ၶဝ် တီႈၼႂ်းလၢႆႉသူတ်း ၵူႈၵေႃႉၵေႃႉ မႂ်ႇသုင်ၶႃႈ။ ယဝ်ႉၵေႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ ဝႃႈဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ မင်ႇၵလႃႇပႃႇၶႃႈ။ ပဵၼ်ၸိူင်ႉႁိုဝ်ၽွင်ႈၶႃႈ ၽႅဝ်ၶဝ်ႈမႃးတီႈၼႂ်းႁွင်ႈပၢင်သွၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၸွင်ႇၸႂ်တိုၼ်ႇတဵၼ်ႈၶႃႈႁိုဝ်။ တိုၼ်ႇတဵၼ်ႈ ၸွင်ႇၸႂ်ႈၶႃႈ။ ယဝ်ႉၵေႃႈ မႃးဝၼ်းမိူဝ်ႈၼႆႉၼႆႉ ၸႂ်မိူၼ်ႁိုဝ်ၽွင်ႈၶႃႈ။ တိုၼ်ႇတဵၼ်ႈ တိုၼ်ႇတဵၼ်ႈ။ ယဝ်ႉၵေႃႈ ႁဝ်းဝၼ်းမိူဝ်ႈၼႆႉ ပဵၼ်ပၢင်သွၼ်ၽၢႆႇသင်ၶႃႈ။ ၽၢႆႇတႆး။ ႁဝ်းၶႃႈတေသပ်းလႅင်းပဵၼ်ၽၢႆႇတႆးၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈတၢင်းလၢႆႉသူတ်းၼႆႉၵေႃႈၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈသပ်းလႅင်းၽၢႆႇတႆး သိုဝ်ႈတဵၼ်ႈဝႃႈ တၢင်းလၢႆးႁဝ်းၶႃႈႁႃႉ ဢူၺ်းၵေႃႉႁဝ်းၶႃႈႁႃႉၼႆၵေႃႈ ၶိုၼ်းတိုၵ်းသူၼ်းႁွင်ႉၵၼ် ႁႂ်ႈႁူၼ်ၼပ်ႉၵူၼ်းၶိုၼ်ႈမႃးထႅင်ႈ ၼမ်လိူဝ်သေၼႆႉၶႃႈၼေႃႈ။ ယဝ်ႉၵေႃႈၼႆႉ ပီႈၼွင်ႉၶဝ် သိုဝ်ႈတဵၼ်ႈယူႇတီႈၼႂ်းႁွင်ႈပၢင်သွၼ်ၼႆႉၵေႃႈ ႁဝ်းၶႃႈတင်ႈၸႂ် ယဝ်ႉၵေႃႈ လဵပ်ႈႁဵၼ်းသွၼ်ဢဝ် ႁႂ်ႈလႆႈၵႂႃႇၶေႃႈမုၼ်းမၼ်း တဵမ်တဵမ်ထူၼ်ႈထူၼ်ႈၵူၺ်းသေဢမ်ႇၵႃး ႁႂ်ႈလႆႈၵႂႃႇတၢင်းႁူႉတၢင်းႁၼ်လႄႈ ႁႂ်ႈလႆႈႁႅင်းၸႂ် ႁႂ်ႈလႆႈပၢႆးႁူႉပၢႆးႁၼ် တွၼ်ႈတႃႇတေဢဝ်ၸႂ်ႉတိုဝ်း လူင်းမိုဝ်းႁဵတ်းသၢင်ႈၶႃႈၼေႃႈ။ ၸွင်ႇၽွမ်ႉ ၽွမ်ႉၶႃႈ။ ယႃႇပေသုတ်းလပ်းသုတ်းၼွၼ်းၶႃႈၼႃႈ။ ပေႃးၼွၼ်းလပ်းတႄႉ ၶႃႈတေတူၺ်းဝႆႉၵူႈၵေႃႉၵေႃႉ ၽႂ်ၼွၼ်းလပ်းလဵဝ် တေယၵ်ႉႁႂ်ႈ ယၵ်ႉႁႂ်ႈ ယၵ်ႉတူၺ်းၶႃႈၼႃႈ ယၵ်ႉတူၺ်း ဢမ်ႇၸႂ်ႈယၵ်ႉၶႃႈၼႃႈ ယၵ်ႉတူၺ်း။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ ႁၢမ်ႈၶႃႈၼေႃႈ ႁၢမ်ႈလၢႆႉသူတ်း ႁၢမ်ႈတူၺ်းၽူၼ်း ႁၢမ်ႈလၢတ်ႈတေႃႇတွင်ႉလၢႆးၶႃႈ။ ဢထိၵမၼ်း ဝၼ်းမိူဝ်ႈၼႆႉ ႁဝ်းလူဝ်ႇႁွင်ႉတွင်ႉလၢႆးႁဝ်းၶႃႈ ၶဝ်ႈပၢင်သွၼ် ၸွင်ႇၸႂ်ႈၶႃႈ။ ႁဝ်းပဵၼ်ၽူႈၼမ်းၼိုင်ႈၵေႃႉ ပေႃးဝႃႈႁဝ်းဢမ်ႇၶဝ်ႈ ၸွင်ႇတွင်ႉလၢႆးႁဝ်းတေၶဝ်ႈၶႃႈ။ ၸႂ်ႈ ဢမ်ႇၶဝ်ႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ ပေႃးဝႃႈႁဝ်းဢမ်ႇလဵပ်ႈႁဵၼ်း တွင်ႉလၢႆးႁဝ်းၶႃႈၵေႃႈ ဢမ်ႇမေႃလဵပ်ႈႁဵၼ်း။ ပေႃးဝႃႈႁဝ်းဢမ်ႇႁူႉ တွင်ႉလၢႆးႁဝ်းၸွင်ႇတေႁူႉၶႃႈ။ ၼၼ်ႉလႄႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼေႃႈ ႁဝ်းၶႃႈတင်ႈၸႂ်လဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈ။ ၸိုဝ်ႈၶႃႈႁွင်ႉ ၼၢင်းဢွမ်သႅင်ၶႃႈဢေႃႈ ယူႇဝႆႉလၢႆးၶႃႈ မိူင်းတႆးပွတ်းၸၢၼ်းၶႃႈ။ ၵေႃႈတေမႃးယိုၼ်ႈမႅင်ႇပၼ်တိုဝ်ႉတၢင်းၶႃႈ ႁႂ်ႈႁူႉၸၵ်းႁူင်းၵၢၼ် သၵ်ႉသႅတ်ႉမူဝ်းၼႆႉၵေႃႈၼႆ တေပဵၼ်ႁူဝ်ၼႃႈလူင်ႁဝ်းၶႃႈ ၸၼ်ႉၽိုဝ်း ႁူဝ်ၼႃႈလူင်ႁဝ်းၶႃႈ ၸၢႆးမူၼ်း ဢၼ်မီးလၢႆးလႆႈ 1 လိူၼ် 80,000 ဝၢတ်ႇ ၶိုၼ်ႈၼႂ်းတေႃႇလိူၼ်ငိုၼ်းထႆးၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႈလၢႆးၶဝ် တႄႉတႄႉဝႃႈဝႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၼႆႉၵေႃႈ မီးဢၢပ်ႈလၢႆး ၽူႈယိုၼ်ႈမႅင်ႇပၼ်တိုဝ်ႉတၢင်း ၽႅဝ်ၶဝ်ႈမႃးတီႈၼႆႈလႆႈၼႆႉ ယႃႇလိုမ်းယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႈလၢႆးၽႂ်မၼ်းၶႃႈၼေႃႈ။ ယွၼ်းသဵင်တူပ်းမိုဝ်းပၼ်ႁႅင်း ဢၢပ်ႈလၢႆးတူဝ်ၸဝ်ႈၵဝ်ႇ မႃးပၼ်တၢင်းတႂ်ႈၼႆႉၶႃႈ။ ဢူဝ်ႇၶေႇၶႃႈၼေႃႈ။ ယဝ်ႉၵေႃႈ တီႈၼႂ်းဝၼ်းမိူဝ်ႈၼႆႉၵေႃႈၼႆႉ ပီႈၼွင်ႉၶဝ် ၽႅဝ်ၶဝ်ႈမႃးၼႂ်း သိုဝ်ႈပၢင်ႁွင်ႈပၢင်သွၼ် လႄႈ ပၢင်လဵပ်ႈႁဵၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ႁွင်ႉဝႃႈ ရီႇသတၢတ်ႉ ၼႆၶႃႈဢေႃႈ။ တီႈပွင်ႇ ရီႇသတၢတ်ႉ ၼႆႉဝႃႈ မၢႆထိုင် เริ่มต้นจากที่ใหม่ๆ တီႈဢၼ်ႁဝ်းၶႃႈ ဢမ်ႇယၢမ်ႈလဵပ်ႈႁဵၼ်း တီႈဢၼ်ႁဝ်းၶႃႈ ဢမ်ႇယၢမ်ႈႁူႉ တီႈဢၼ်ႁဝ်းၶႃႈ ဢမ်ႇယၢမ်ႈႁဵၼ်းမႃးမိူၼ်တၢင်း တီႈဢၼ်ႁဝ်းၶႃႈ ဢမ်ႇယၢမ်ႈလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ ရီႇသတၢတ်ႉ မႃးၸဵမ်မိူဝ်ႈတၢင်းၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ မၢႆထိုင်လွင်ႈ เริ่มต้นที่ใหม่ๆ မိူၼ်ပီႈၼွင်ႉၶဝ် ဢမ်ႇပႆႇယၢမ်ႈႁဵၼ်းမႃးလႄႈ ၼႂ်းႁွင်ႈပၢင်သွၼ်ၼႆႉ တွၼ်ႈတႃႇတေႁႂ်ႈပီႈၼွင်ႉႁဝ်းၶဝ်ႁူႉ ယဝ်ႉၵေႃႈ တွၼ်ႈတႃႇႁႂ်ႈပီႈၼွင်ႉၶဝ် လႆႈပၢႆးႁူႉပၢႆးႁၼ် ဢၼ်မႂ်ႇမႂ်ႇ ၼႂ်းဢွၵ်းဢေႃၶွင်တူဝ်ၸဝ်ႈၵဝ်ႇလူၺ်ႈ ဢမ်ႇယၢမ်ႈႁဵၼ်းမႃးမိူၼ်တၢင်းၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶဝ် တီႈတၢင်းလၢႆႉသူတ်းၼႆႉၵေႃႈၼႆႉ ၸွႆႈဢွၼ်ၵၼ်သူင်ႇမႃး မၢၵ်ႇႁူဝ်ၸႂ် တွၼ်ႈတႃႇတေႁပ်ႉတွၼ်ႈ ႁူဝ်ၼႃႈၶဝ် တေမႃးသပ်းလႅင်းဝၼ်းမိူဝ်ႈၼႆႉၶႃႈၼေႃႈ။ ၸိူဝ်းမီးတၢင်းလၢႆႉဝႆႉၼႆၵေႃႈၼႆႉ ၶိုၼ်းတိုၵ်းသူၼ်းႁွင်ႉၵၼ်ၶဝ်ႈမႃးၶႃႈ၊ တိုၵ်းသူၼ်းဝႆးဝႆးၶႃႈၼေႃႈ။ ယဝ်ႉၵေႃႈ တီႈၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမီးဝႆႉ ႁၢင်ႈႁႅၼ်းမႃးဝႆႉယူႇ သၢမ်ၶၵ်ႉတွၼ်ႈၶႃႈ။ တီႈၼႂ်းသၢမ်ၶၵ်ႉတွၼ်ႈၼႆႉၵေႃႈၼႆႉ ၽိတ်ႈမွၵ်ႇဝႆႉ ႁူဝ်ၼႃႈလူင် ဢၼ်မီးလၢႆးလႆႈငိုၼ်း ၵူႈၵေႃႉၵေႃႉၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ႁူဝ်ၼႃႈၵေႃႉတီႈဢၼ်တေမႃးသပ်းလႅင်းပၼ်ပီႈၼွင်ႉၶဝ် ၶၵ်ႉတွၼ်ႈမၢႆထီႉၼိုင်ႈ ႁၢင်ႈႁႅၼ်းဝႆႉလွင်ႈႁူင်းၵၢၼ်ၶႃႈ။ ႁူင်းၵၢၼ်သၵ်ႉသႅတ်ႉမူဝ်းၼႆႉ တႄႇတင်ႈမႃး ၸိူင်ႉၼင်ႇႁိုဝ် ယိူင်းဢၢၼ်းဢီႈသင်လႄႈ တႄႇတင်ႈမႃး ယွၼ်ႉသင်လႄႈ ႁဝ်းႁၢမ်ႈလႆႈမႃးလဵပ်ႈႁဵၼ်း သၵ်ႉသႅတ်ႉမူဝ်း ၶေႃႈမုၼ်းမၼ်းမီးၸိူင်ႉႁိုဝ်ၼႆ ၽိတ်ႈမွၵ်ႇဝႆႉ ႁူဝ်ၼႃႈလူင်ႁဝ်းၶႃႈ ဢၢပ်ႈလၢႆးၶႃႈ ႁူဝ်ၼႃႈလူင် ၸၢႆးမူၼ်း ၸၼ်ႉတမ်ႇၼႅင်ႇၽိူဝ်း တီႈမီးလၢႆးလႆႈ 1 လိူၼ် 80,000 ဝၢတ်ႇ ငိုၼ်းထႆးၶႃႈ။ ယူႇတီႈတၢင်တူဝ်ႁူဝ်ၼႃႈလူင်ႁဝ်းၶႃႈၼႆႉၵေႃႈၼႆႉ ပဵၼ်ၵူၼ်းၵေႃႉတီႈဝႃႈ လဵပ်ႈႁဵၼ်းလူင်ႉလႅၼ်ႇ ၶႃႈပွင်ႇၸႂ် တွၼ်ႈတီႈၼႂ်းႁူင်းၵၢၼ်ဝႃႈ မၼ်ႈၵိုမ်းၸိူင်ႉႁိုဝ် ယိုၼ်းယၢဝ်းၸိူင်ႉႁိုဝ် ၶႅမ်ႉၸိူင်ႉႁိုဝ် လီၸိူင်ႉႁိုဝ် ၶေႃႈမုၼ်းမၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈၼႆႉ တေမႃးသပ်းလႅင်းၼႄ ၵူႈၵေႃႉၵႂႃႇၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် တီႈတၢင်းလၢႆႉသူတ်းၼႆႉၵေႃႈၼႆႉ ၶိုၼ်းၸွႆႈသူင်ႇမၢၵ်ႇႁူဝ်ၸႂ် ႁပ်ႉတွၼ်ႈ ႁူဝ်ၼႃႈလူင်ႁဝ်းၶႃႈ ၸၢႆးမူၼ်း မႃးပၼ်တၢင်းတႂ်ႈၼႆႉ ၼမ်ၼမ်ၶႃႈ။ ယဝ်ႉၵေႃႈ ၶၵ်ႉတွၼ်ႈမၢႆထီႉသွင်ၶႃႈ။ ၶၵ်ႉတွၼ်ႈမၢႆထီႉသွင်ၶႃႈၼေႃႈ ၽိတ်ႈမွၵ်ႇဝႆႉ ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးမွင်ႇၶႃႈ။ ၼႆႉၵေႃႈၼႆႉ ပဵၼ်ၵူၼ်းတီႈဝႃႈ လႆႈၸၼ်ႉလႆႈငိုၼ်း မိူဝ်ႈလဵဝ် ပိူင်ဝႆႉၸၼ်ႉတမ်ႇၼႅင်ႇၵူႈ တီႈမီးလၢႆးလႆႈ 1 လိူၼ် 30,000 ဝၢတ်ႇ ၶိုၼ်ႈၼႂ်းတေႃႇလိူၼ် ငိုၼ်းထႆးၶႃႈဢေႃႈ။ ယဝ်ႉၵေႃႈ ပဵၼ်ၵူၼ်းၵေႃႉတီႈဢၼ်ဝႃႈ ဢမ်ႇယၢမ်ႈႁူႉ ဢမ်ႇယၢမ်ႈလူင်ႉလႅၼ်ႇလႄႈ ဢမ်ႇယၢမ်ႈပွင်ႇၸႂ် တွၼ်ႈတီႈသၵ်ႉသႅတ်ႉမူဝ်းမႃး ၸဵမ်မိူဝ်ႈတႄႇ ပႆႇယၢမ်ႈၸႂ်ႉတိုဝ်းၶူဝ်းၶွင် သၵ်ႉသႅတ်ႉမူဝ်းမႃးမိူၼ်တၢင်းၶႃႈ။ ၵူၺ်းၵႃႈ မႃးၸႂ်ႉတိုဝ်းၶူဝ်းၶွင် သၵ်ႉသႅတ်ႉမူဝ်းယဝ်ႉၵေႃႈၼႆႉ ၵျိူၵ်ႈၸႂ် လႆႈၸႂ်ႁႅင်းၼႃႇလႄႈ ထိုင်တီႈမႃးႁဵတ်းသၢင်ႈ လႆႈၸၼ်ႉတမ်ႇၼႅင်ႇၵူႈ တီႈမီးလၢႆးလႆႈ 1 လိူၼ် 30,000 ဝၢတ်ႇ ငိုၼ်းထႆးၶႃႈဢေႃႈ။ ပဵၼ်ၵူၼ်းၸႃႇတိတၢင်ႉယၢၼ်းၶႃႈ။ ၽႂ်ယူႇတၢင်ႉယၢၼ်းၽွင်ႈ ယုၵ်ႉမိုဝ်းၽူၺ်ၶႃႈ။ ဢူဝ်းႁူဝ်း တၢင်ႉယၢၼ်း။ ဢူဝ်ႈ တၢင်းလင်ၵေႃႈမီးၶႃႈၼေႃႈ။ တီႈၼႂ်းလၢႆႉသူတ်းၶႃႈ လူဝ်ႇၸွင်ႇမီးပီႈၼွင်ႉတၢင်ႉယၢၼ်းၶႃႈႁိုဝ်။ ပေႃးဝႃႈမီးၼႆ ၸွႆႈယုၵ်ႉမိုဝ်းမႃးပႃးဢေႃႈ။ သူင်ႇမၢၵ်ႇႁူဝ်ၸႂ် သူင်ႇမၢၵ်ႇႁူဝ်ၸႂ်မႃးပၼ်ၽွင်ႈၶႃႈၼေႃႈ။ ယဝ်ႉၵေႃႈ ၶၵ်ႉတွၼ်ႈၵမ်းလိုၼ်းသုတ်းၶႃႈ။ ၶၵ်ႉတွၼ်ႈဢၼ်ၼႆႉၵေႃႈၼႆ တေပဵၼ်ဝႃႈ လွင်ႈငိုၼ်းၶဝ်ႈၶႃႈ။ ငိုၼ်းၶဝ်ႈၼႆႉၵေႃႈၼႆ လုၵ်ႉၸၢၵ်ႇတီႈတၢင်တူဝ်ႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးဢွင်ႇယုၼ်ႉ ၵေႃႉတီႈဝႃႈပွင်ႇၸႂ်ငိုၼ်းၶဝ်ႈ ၵေႃႉတီႈဝႃႈႁဵတ်းသၢင်ႈႁႅဝ်ၵေႃႈလႆႈငိုၼ်းၶဝ်ႈၸၢၵ်ႇတီႈၼႂ်းသတ်းသတ်းမူဝ်း ၵေႃႉတီႈမီးလၢႆးလႆႈငိုၼ်းတီႈၼႂ်းႁူင်းၵၢၼ်သတ်းသတ်းမူဝ်းၼႆႉႁႅဝ်ၵေႃႈၼႆ တေၶိုၼ်းမႃးပိုၼ်ၽႄႈပၼ်ၵူႈၵေႃႉလႄႈ တေၶိုၼ်းမႃးယိုၼ်ႈမႅင်ႇပၼ်ၵူႈၵေႃႉ ႁႂ်ႈမီးလၢႆးလႆႈငိုၼ်းမိူၼ်ၸိူင်ႉၼင်ႇႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးဢွင်ႇယုၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈၼႆ ႁူဝ်ၼႃႈလွင်ႈႁဝ်းၶႃႈၼႆႉၵေႃႈ ပဵၼ်ၵူၼ်းၸႃႇတိတၢင်းထုင်ႉၼမ်ႉပွင်ႈ ယဝ်ႉၵေႃႈၼႆ တူင်ႇဝဵင်းလႃႈသဵဝ်ႈၶႃႈၼေႃႈ။ ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈ မီးၽႂ်ယူႇဝဵင်းလႃႈသဵဝ်ႈၽွင်ႈၶႃႈ။ ဢူဝ်ႈ လႃႈသဵဝ်ႈၶႃႈၼေႃႈ။ တၢင်းလင်ၵေႃႈမီးလႃႈသဵဝ်ႈ တၢင်းၼႃႈၵေႃႈမီးလႃႈသဵဝ်ႈ။ ပီႈၼွင်ႉၶဝ်တီႈၼႂ်းလၢႆႉသူတ်းၶႃႈ လူဝ်ႇၸွင်ႇမီး ဢၼ်ပီႈၼွင်ႉၶဝ်ယူႇတၢင်းလႃႈသဵဝ်ႈ ၸွင်ႇမီး မီးၶႃႈၼေႃႈ။ ပေႃးမီးၼႆ သူင်ႇမႃးပၼ်မၢၵ်ႇႁူဝ်ၸႂ်ၽွင်ႈၶႃႈ။ ဢေႃႈၶႃႈ ယဝ်ႉၵေႃႈၼႆ ၶႃႈၵေႃႈတေဢမ်ႇသၼ်ႇၶၢဝ်းယၢမ်းယဝ်ႉၼႆ တီႈၼႂ်းသၢမ်ၶၵ်ႉတွၼ်ႈၼႆႉၵေႃႈၼႆ တွၼ်ႈတႃႇဢၼ်ၽိသဵတ်ႇမၼ်း ၵမ်းလိုၼ်းသုတ်းၼႆႉ ၽိတ်ႈမွၵ်ႇဝႆႉ ႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးၵျႃႇ ယူႇဝႆႉဝဵင်းၼမ်ႉလၼ်ႈ ၼႆႉၵေႃႈ တၢင်တူဝ်ၵေႃႉတီႈဝႃႈ ႁဵတ်းသၢင်ႈသတ်းသတ်းမူဝ်းႁႅဝ်ၵေႃႈၼႆ ၼႃႈၵၢၼ်လီယူႇယဝ်ႉ။ ၵူၺ်းၵႃႈ မႃးႁဵတ်းသၢင်ႈသတ်းသတ်းမူဝ်းႁႅဝ်ၵေႃႈၼႆ မိူဝ်ႈလဵဝ် ပိူင်ႇဝႆႉၸၼ်ႉတမ်ႇၼႅင်ႇၵူႈ တိုၵ်ႉႁႃၶိုၼ်ႈၸၼ်ႉမႂ်ႇမႂ်ႇၼႂ်းလိူၼ်ၼႆႉ လၢႆးလႆႈ ၼိုင်ႈလိူၼ် 30,000 ဝၢတ်ႇငိုၼ်းထႆးၶႃႈဢေႃႈ။ ၶိုၵ်ႉတွၼ်းပေႇၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆ ဢၼ်ၼႆႉပဵၼ်ၽိသဵတ်ႇဝၢႆးပၢင်သပ်းလႅင်းယဝ်ႉၶႃႈ။ ပီႈၼွင်ႉႁဝ်းၶဝ် တီႈၼႂ်းလၢႆႉသူတ်းၵေႃႈ ယႃႇပေၽူမ်ႇလူင်း ၼင်ႇႁိုဝ်ႁဝ်းၶႃႈတေလႆႈပင်းႁူႉတၢင်းႁၼ် ၸၢၵ်ႇတီႈႁူဝ်ၼႃႈလွင်ႈႁဝ်းၶႃႈၵေႃႉၼႆႉၶႃႈ။ ပၢႆးဝူၼ်ႉၶိုၵ်ႉပေႇၸႂ်ၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၶႃႈၵေႃႈ ဢမ်ႇသၼ်ႇၶၢဝ်းယၢမ်းယဝ်ႉလႄႈၼႆ တေၶိုၼ်းၽိတ်ႈမွၵ်ႇဢဝ် ႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးမူၼ်းယဝ်ႉလႄႈၼႆ ႁူဝ်ၼႃႈလွင်ႈႁဝ်းၶႃႈၼႆႉၵေႃႈ ပဵၼ်ၵူၼ်းတီႈဝႃႈ ၸႃႇတိတၢင်းၼမ်ႉလၼ်ႈ မိူင်းတႆးပွတ်းႁွင်ႇၶႃႈ။ ၽႂ်ယူႇၼမ်ႉလၼ်ႈၽွင်ႈၶႃႈ။ ဝၢႆးၼႆႉၶႃႈ တေမိူဝ်းယူႇၼမ်ႉလၼ်ႈၵေႃႈ ဢမ်ႇၸၢင်ႈဝၢင်းၵွၼ်ႇၼႃႈ။ ဢူဝ်ႇၶေႇ ယဝ်ႉၵေႃႈ ပီႈၼွင်ႉၶဝ် ဢၼ်ယူႇတၢင်းၼႃႈၸိူဝ်းၼႆႉ ယွမ်းမိူဝ်းယူႇၸွမ်းၼမ်ႉလၼ်ႈၵေႃႈ ဢမ်ႇၸၢင်ႈဝၢင်းၵွၼ်ႇၼႃႈ။ ဢၼ်ၼႆႉ ႁဝ်းဝႃႈ ႁဝ်းမႃးၶွၵ်ႈႁူင်းၵၢၼ်ၶႃႈၼေႃႈ ၽိသဵတ်ႇ။ ဢူဝ်ႇၶေႇ ယဝ်ႉၵေႃႈ ၶႃႈဢမ်ႇသၼ်ႇၶၢဝ်းယၢမ်းယဝ်ႉလႄႈၼႆ ၶႃႈၵေႃႈတေယွၼ်းယူႇတီႈၼႆႈႁေ ယွၼ်းၽိတ်ႈမွၵ်ႇႁေၵေႃႈၼႆ ၼမ်ၼမ်ယမ်ယမ် ဢၢပ်ႈမႅၵ်ႉပၼ် ႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးမူၼ်းယူႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူဝ်ၼႃႈလူင် MC ႁဝ်းၶႃႈ ၸွင်ႇၵတ်ႉၶႅၼ်ႇၶႃႈ။ ယွၼ်းသဵင်တူပ်းမိုဝ်းလင်လင် ပၼ်ႁူဝ်ၼႃႈလူင် MC ႁဝ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈ ၼႂ်းဝၼ်းၽတ်း ပၢင်သပ်းလႅင်း လီသတၢတ်ႈတႆး။ ၵွပ်ႈၼႆ ၸိူဝ်းတီႈႁဝ်းၶႃႈ မီးတၢင်းလၢႆး ပႆႇလႆႈၶိုၼ်ႈႁွတ်ႈမႃးၼႆၵေႃႈ ၶိုၼ်းသိုပ်ႇႁွင်ႉဢဝ်တၢင်းလၢႆးႁဝ်းၶႃႈ ၶိုၼ်ႈမႃး တီႈတၢင်းၼႂ်းလၢႆႉသူတ်းၵေႃႈ ပေႃးတၢင်းလၢႆးႁဝ်းၶႃႈ ပႆႇၶိုၼ်ႈႁွတ်ႈမႃးၼႆၵေႃႈ ၶိုၼ်းသိုပ်ႇႁွင်ႉဢဝ်တၢင်းလၢႆးႁဝ်းၶႃႈ ၶဝ်ႈမႃးၶႃႈ။ ဝၼ်းမိူဝ်ႈၼႆႉ တၢင်တူဝ်ၶႃႈႁဝ်း တေမႃးသပ်းလႅင်းၼႄၵႂႃႇပၼ် ပီႈၼွင်ႉၶဝ် ၶၵ်ႉတွၼ်ႈလွင်ႈႁူင်းၵၢၼ် ဝႃႈႁူင်းၵၢၼ်သၵ်းသတ်းမေႃးၼႆႉ မၼ်ႈၵိုမ်းၸိူင်ႉႁိုဝ် ယဝ်ႉၵေႃႈ မီးၶေႃႈလီၸိူင်ႉႁိုဝ်လၢႆလၢႆ။ သုၼ်ႇတူဝ်ၶႃႈ လႆႈလဵပ်ႈႁဵၼ်းယဝ်ႉ တေမႃးသပ်းလႅင်းပၼ် ပီႈၼွင်ႉၶဝ်ၵႂႃႇၶႃႈဢေႃႈ။ ၸိုဝ်ႈၶႃႈတႄႉၵေႃႈ ႁွင်ႉၸၢႆးမူၼ်းၶႃႈ။ ဢပ်ႉလၢႆးၵေႃႉတီႈပၼ်တိုဝ်ႉတၢင်းၶႃႈတႄႉၵေႃႈ ပဵၼ်ၸၢႆးငိုၼ်းၸၢမ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးၶႃႈ ၸၢႆးငိုၼ်းၸၢမ်ႇတႄႉတႄႉၶႃႈ။ ယဝ်ႉၵေႃႈ ၶွပ်ႈၸႂ်ထိုင် ႁူဝ်ၼႃႈၵူႈၸၼ်ႉၸၼ်ႉ တီႈၸွႆႈလၢတ်ႈၸွႆႈသွၼ်ၸွႆႈထႅမ်မႃးၵူႈၶၢဝ်းယၢမ်း။ ၶွပ်ႈၸႂ်ထိုင် ႁူဝ်ၼႃႈႁဝ်းၶႃႈ ပီႈၼွင်ႉထူၺ်ႈလူႇ တီႈလႆႈၸၼ်ႉတမ်ႇၼႅင်ႇ ၼိဝ်းတၢႆးမူၼ်း တီႈမီးလၢႆးလႆႈ ၼိုင်ႈလိူၼ် 300,000 ၸွႆႈထႅမ်ၸီႉၼႄပၼ်သဵၼ်ႈတၢင်းမႃးၵူႈၶၢဝ်းယၢမ်း။ ၶွပ်ႈၸႂ်တႄႉတႄႉၶႃႈ။ မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃး 2 ပီ ၶႃႈၵေႃႈ ပဵၼ်ၵူၼ်းႁဵတ်းၵၢၼ်ႁႆႈၼႃးၼိုင်ႈၵေႃႉၵူၺ်းၶႃႈ။ ၵေႃႈမႃးထွမ်ႇလဵပ်ႈႁဵၼ်း ထွမ်ႇတူၺ်းလွင်ႈႁူင်းၵၢၼ်သၵ်းသတ်းမေႃးယဝ်ႉ မီးၶေႃႈတႅၼ်းဝႃႈ ၶႃႈၵျိူၵ်ႈၸႂ် ၵျိူၵ်ႈၸႂ်ၵႂႃႇတီႈ ၽဝၸူဝ်ႈပၢၼ် သွင်ၸူဝ်ႈပၢၼ်ၼၼ်ႉလႄႈ တႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈဢေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉ ၸွင်ႇပႃးၽွမ်ႉ တွၼ်ႈတႃႇတေဢဝ်တိုဝ်ႉတၢင်းလီၸွမ်းၵၼ်ၶႃႈ။ ဢေႃႈၶႃႈ ပေႃးၽွမ်ႉယဝ်ႉၵေႃႈ ႁဝ်းၶႃႈတႄႇၶႃႈၼေႃႈ။ ၵွၼ်ႇၶႃႈပႆႇသပ်းလႅင်းၼႄလွင်ႈၼႃႈၵၢၼ်ၼႆႉ ၶႂ်ႈထၢမ်တူၺ်းပီႈၼွင်ႉၶဝ် ဝၼ်းမိူဝ်ႈၼႆႉ ႁဝ်းၶႃႈပိၼ်ႇပႅင်ႈတၢင်းႁူႉၵၼ်ၵေႃႈဝႃႈ ၶႂ်ႈထၢမ်တူၺ်းပီႈၼွင်ႉၶဝ်ဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼႃႈၵၢၼ်တီႈဢၼ်ၶိုၼ်ႈယႂ်ႇယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၵၢၼ်ၵၢပ်ႈပၢၼ်မႂ်ႇၶႃႈႁႃႉ ၵၢၼ်မိူဝ်ႈၵူႈပွၵ်ႈၶႃႈ။ ၵၢပ်ႈပၢၼ်မႂ်ႇၶႃႈဢေႃႈ။ သင်ဝႃႈပီႈၼွင်ႉၶဝ်မီးသုၼ်ႇတိုဝ်ႉတၢင်းလိူၵ်ႈလႆႈ တေၶႂ်ႈႁဵတ်းသၢင်ႈၵၢၼ်ၵၢပ်ႈပၢၼ်မႂ်ႇၶႃႈႁႃႉ ဢမ်ႇၼၼ်ၵေႃႈ ၵၢၼ်ၵူႈပွၵ်ႈၶႃႈ။ ၼႃႈၵၢၼ်ၵၢပ်ႈပၢၼ်မႂ်ႇ ၼႄႉၼွၼ်းယဝ်ႉၶႃႈ။ ၽႂ်ၽႂ်ၵေႃႈၶႂ်ႈလိူၵ်ႈၼႃႈၵၢၼ်ၵၢပ်ႈပၢၼ်မႂ်ႇ။ ပိူင်တႅၵ်ႈမိူၼ်ၸိူင်ႉၼင်ႇ ၾဵတ်ႉပုၵ်ႉၶႃႈ။ ၾဵတ်ႉပုၵ်ႉၼႆႉ မိူဝ်ႈပူၼ်ႉမႃး 10 ပီ ၸွင်ႇႁူႉၸၵ်းၶႃႈႁႃႉ။ ဢမ်ႇႁူႉၸၵ်းၶႃႈ။ တိုၵ်ႉဢွၵ်ႇမႃးမႂ်ႇမႂ်ႇ ၸူဝ်ႈဝၢႆးလင် 4-5 ပီၼႆႉၵူၺ်းၶႃႈၼႃႈ။ ၵူၺ်းၵႃႈ ၾဵတ်ႉပုၵ်ႉ ပီႈၼွင်ႉၶဝ် ၸွင်ႇၸႂ်ႉသုင်းၵၼ်ၵူႈၵေႃႉၶႃႈ။ ၸႂ်ႉသုင်းၶႃႈဢေႃႈ။ ၸႂ်ႉသုင်းၾဵတ်ႉပုၵ်ႉ ၸွင်ႇလႆႈငိုၼ်းၶႃႈ။ ဢမ်ႇလႆႈ။ ၵူၺ်းၵႃႈ ပၼ်ၽွၼ်းလီ ၸိူဝ်းႁဝ်းၶႃႈၵူၼ်းၸႂ်ႉသုင်း ႁဵတ်းႁႂ်ႈႁဝ်းၶႃႈ ၵပ်းသိုပ်ႇၵွင်ႉသၢၼ်ၵၼ်တင်း ၵူၼ်းတီႈဢၼ်ႁဝ်းၶႃႈယူႇတီႈၵႆၵႆၵၼ်။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇမိူင်းထႆး ၵေႃႈတိတ်းတေႃႇ ပေႃႈမႄႈပီႈၼွင်ႉႁဝ်းၶႃႈ ဢၼ်ယူႇတၢင်းမိူင်းတႆးၼၼ်ႉ လႆႈငၢႆႈ ၸွင်ႇမႅၼ်ႈၶႃႈ။ မႅၼ်ႈၶႃႈဢေႃႈ။ ပွင်ႇဝႃႈ ၾဵတ်ႉပုၵ်ႉၼႆႉ ၵပ်းသိုပ်ႇၵွင်ႉသၢၼ်ပၼ်ၸိူဝ်းႁဝ်းၶႃႈ ႁႂ်ႈႁဝ်းၶႃႈလႆႈလၢတ်ႈတေႃႇပေႃႈမႄႈပီႈၼွင်ႉလႆႈငၢႆႈ ၸွႆႈထႅမ်ပၼ်ႁဝ်းၶႃႈ ပဵၼ်မဵဝ်းၶိူင်ႈတႅၼ်းဝႃႈ ၵမ်ႉထႅမ်ပၼ်ႁဝ်းၶႃႈၼႆၵေႃႈဝႃႈလႆႈၶႃႈဢေႃႈ။ ၵွပ်ႈၼႆ ၾဵတ်ႉပုၵ်ႉၼႆႉ ယွၼ်ႉဝႃႈပဵၼ် ၸွႆႈထႅမ်ၵူၼ်းတင်းၼမ်လႄႈ ၸဝ်ႈၶွင်ၾဵတ်ႉပုၵ်ႉ ပဵၼ်ၵူၼ်းတႅၼ်းဝႃႈ ၶိုၼ်ႈယႂ်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝႃႈလႆႈၵမ်းသိုဝ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉ သင်ဝႃႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်းတႅၼ်းဝႃႈ ၶိုၼ်ႈယႂ်ႇမႂ်ႇသုင်ၼိုင်ႈၵေႃႉ ၼႂ်းၵၢပ်ႈပၢၼ်ယၢမ်းလဵဝ်ၼႆႉၼႆ ပီႈၼွင်ႉၶဝ်ၵေႃႈ ၸမ်ပဵၼ်တေလႆႈႁဵတ်း ၼႃႈၵၢၼ်တီႈဢၼ်ၸွႆႈထႅမ်ၵူၼ်းတင်းၼမ်လႆႈမိူၼ်ၵၼ်ၶႃႈ။ ၸွင်ႇၶႂ်ႈႁဵတ်းသၢင်ႈၶႃႈ၊ ၶႂ်ႈႁဵတ်းၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပိူင်တႅၵ်ႈၾဵတ်ႉပုၵ်ႉၶႃႈ၊ ၵေႃႈမီးလၢႆလၢႆမဵဝ်း။ ၵွၼ်ႇပီႈၼွင်ႉၶဝ် ပႆႇႁဵတ်းသၢင်ႈၼႃႈၵၢၼ် ဢၼ်တေၸွႆႈထႅမ်ၵူၼ်းတင်းၼမ်လႆႈၼႆႉၼႆ ႁဝ်းၶႃႈၵႂႃႇလဵပ်ႈႁဵၼ်းတူၺ်း ၽဝသွင်ၸူဝ်ႈပၢၼ် တီႈပဵၼ် တၢင်တူဝ်ၽူႈဢွင်ႇမၢၼ်ၶဝ် တႅမ်ႈဝႆႉၶႃႈ၊ ပၢႆးဝူၼ်ႉၽူႈဢွင်ႇမၢၼ်ၶဝ်ၶႃႈ။ ဢၼ်ပဵၼ် တမ်ႇမတလူင်မိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လႄႈတင်း ရေႃးပၢတ်ႉ ၵီႇရူဝ်ႇသႃႇၵီႇ တႅမ်ႈဝႆႉၶႃႈၼႃႈ။ တင်ႈၸႂ်ထွမ်ႇလီလီၶႃႈ ဝႃႈ ၽဝၸူဝ်ႈပၢၼ်ႁဝ်း တေမိူၼ်ၸိူင်ႉႁိုဝ်ၽွင်ႈ၊ ၸွင်ႇမၼ်း ၸၢတ်ႈပၢၼ်ႁဝ်းတႄႉ ၸွင်ႇမၼ်းပႃးၼႆၼႆႁႃႉ ၼႆၶႃႈဢေႃႈ။ ၽဝၸူဝ်ႈပၢၼ် မၢႆထီႉၼိုင်ႈၶႃႈ၊ ၶိုၼ်ႈႁဵၼ်းသွၼ်ဢဝ် ပၢႆးပိင်ႇၺႃႇ ၶၢဝ်းတၢင်း 20 ပီ၊ ယဝ်ႉၵေႃႈ ပေႃးသုတ်းႁူင်းႁဵၼ်းယဝ်ႉ ၶိုၼ်ႈႁဵတ်းၵၢၼ် လူင်ပွင်ၸိုင်ႈ ၵၢၼ်ဢသူဝ်းယႃႉ ၶၢဝ်းတၢင်း 40 ပီ မိူင်းၵုၼ်း၊ ယဝ်ႉၵေႃႈ လႆႈပႂ်ႉၵိၼ်ပိၼ်ႇၸိၼ်ႇ ၶၢဝ်းတၢင်း 5 ပီ။ ဢၼ်ၼႆႉပဵၼ် ၽဝၸူဝ်ႈပၢၼ် မၢႆထီႉၼိုင်ႈ ၸူဝ်ႈပၢၼ်မၢႆထီႉၼိုင်ႈၶႃႈ။ ၽဝၸူဝ်ႈပၢၼ် မၢႆထီႉသွင် ၶိုၼ်ႈႁဵၼ်းသွၼ်ဢဝ် ပိင်ႇၺႃႇ ၶၢဝ်းတၢင်း 20 ပီ မိူၼ်ၵၼ်၊ ယဝ်ႉၵေႃႈ ၶိုၼ်းႁႃၼႃႈၵၢၼ် တီႈဢၼ်ဝႃႈ ႁဵတ်းၸွမ်းလွၵ်းၽႅၼ်ၵၢၼ် ႁဵတ်းၸွမ်းသၢင်ႈ ၶၢဝ်းတၢင်း 5 ပီ၊ ယဝ်ႉၵေႃႈ မီးသုၼ်ႇတိုဝ်ႉတၢင်း လႆႈလိုဝ်ႈႁိူဝ်ႉ ပႂ်ႉၵိၼ်ပိၼ်ႇၸိၼ်ႇ ၶၢဝ်းတၢင်း 40 ပီ မိူင်းၵုၼ်းၶႃႈဢေႃႈ။ တီႈၼႂ်းၽဝသွင်ၸူဝ်ႈပၢၼ်ၼႆႉ ဝူၼ်ႉဝႃႈ ပီႈၼွင်ႉၶဝ် ပႃးၼႂ်းမၢႆလႂ်ၽွင်ႈၶႃႈ။ ဢူဝ်ႈ ဢမ်ႇပႃးသေမၢႆၶႃႈ။ ဢမ်ႇပႃးၶႃႈၼေႃႈ။ ပေႃးလၢတ်ႈငၢႆႈငၢႆႈၵေႃႈ ၸၢတ်ႈပၢၼ်ႁဝ်းၶႃႈၼႆႉ တေလႆႈႁဵတ်းၵၢၼ်ၵႂႃႇတိၵ်းတိၵ်း တေႃႇထိုင်ပေႃးထဝ်ႈပေႃးတၢႆ မိူၼ်ၸိူင်ႉၼင်ႇ ၸိူဝ်းႁဝ်းၶႃႈႁၼ် ၸႄႈႁိမ်းႁွမ်းႁဝ်းၶႃႈၼၼ်ႉၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပီႈၼွင်ႉၶဝ် ပဵၼ်ၸၢတ်ႈပၢၼ်ၸိူင်ႉႁိုဝ် ဢၼ်ဝႃႈၼႆႉ ဢမ်ႇလွင်ႈယႂ်ႇၶႃႈ။ သင်ဝႃႈ မီးသုၼ်ႇတိုဝ်ႉတၢင်းလိူၵ်ႈလႆႈ ၼႂ်းၽဝသွင်ၸူဝ်ႈပၢၼ်ၼႆႉ တေၶႂ်ႈလိူၵ်ႈၸူဝ်ႈပၢၼ်မၢႆလႂ်ၶႃႈ။ မၢႆထီႉသွင်။ တွၼ်ႈတႃႇပီႈၼွင်ႉၶဝ် တေလႆႈၸူဝ်ႈပၢၼ်မၢႆထီႉသွင်ၼႆႉ လူဝ်ႇလႆႈလဵပ်ႈႁဵၼ်းပႃးထႅင်ႈ လၢႆးတၢင်းသၢင်ႈငိုၼ်းၶဝ်ႈၶွင် ၼႂ်းလူၵ်ႈၵမ်ႇၽႃႇၼႆႉထႅင်ႈၵွၼ်ႇၶႃႈ။ လၢႆးတၢင်းသၢင်ႈငိုၼ်းၶဝ်ႈ ၼႂ်းလူၵ်ႈၵမ်ႇၽႃႇၼႆႉ ၼႃႈၵၢၼ်တႄႉၵေႃႈ မီးတင်းၼမ်တင်းလၢႆ မီးဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၼ်း။ ၵူၺ်းၵႃႈ လၢႆးတၢင်းငိုၼ်းၶဝ်ႈ ၼႂ်းလူၵ်ႈၵမ်ႇၽႃႇ ပေႃးမႃးၸႅၵ်ႇဢွၵ်ႇတႄႉတႄႉ ၶႄႈမီးသွင်မဵဝ်းၵူၺ်းၶႃႈ။ လၢႆးတၢင်းငိုၼ်းၶဝ်ႈ active income လႄႈ passive income။ Active income ၼႆႉ ES လႄႈ PI ပေႃးမႃးၸႅၵ်ႇဢွၵ်ႇပဵၼ်ၵုမ်ႇၵေႃႈ တေမီးသီႇၵုမ်ႇၶႃႈ။ တင်ႈၸႂ်ထွမ်ႇတူၺ်းဝႃႈ ပီႈၼွင်ႉၶဝ် တေပႃးတီႈၼႂ်းၵုမ်ႇလႂ် လႄႈ ၸဝ်ႈၵဝ်ႇသမ်ႉ ၵျိူၵ်ႈၶႂ်ႈလႆႈလၢႆးတၢင်းငိုၼ်းၶဝ်ႈၵုမ်ႇလႂ်ၶႃႈ။ Active income E and flow လၢတ်ႈငၢႆႈငၢႆႈၵေႃႈ ပဵၼ်ၵၢၼ်လၢႆးလိူၼ်လၢႆးဝၼ်း မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းၵၢၼ် ၸွမ်းပေႃႈလဵင်ႉမႄႈလဵင်ႉ ၸႃႉၵႂႃႇၸိူဝ်းၼႆႉ ပေႃးႁဵတ်းၵၢၼ်လႆႈၵေႃႈ မီးငိုၼ်းၶဝ်ႈ၊ ပေႃးဢမ်ႇႁဵတ်းၵၢၼ်လႆႈၵေႃႈ ဢမ်ႇမီးငိုၼ်းၶဝ်ႈ။ ပေႃးဝႃႈ ၸဝ်ႈၵဝ်ႇယူႇဢမ်ႇလီၵိၼ်ဝၢၼ် ဢမ်ႇႁဵတ်းလႆႈၵေႃႈ ဢမ်ႇမီးငိုၼ်းၶဝ်ႈယဝ်ႉၶႃႈ။ ပွင်ႇဝႃႈ တေလႆႈၸႂ်ႉဢဵၼ်ႁႅင်း ၸႂ်ႉၶၢဝ်းယၢမ်းၸဝ်ႈၵဝ်ႇသေၵေႃႈ ၶတ်းၸႂ်ႁဵတ်းၵၢၼ် တွၼ်ႈတႃႇတေလႆႈငိုၼ်းမႃးၶႃႈဢေႃႈ။ ဢၼ်ၼႆႉပဵၼ် E and flow ၶႃႈ ၵုမ်ႇမၢႆထီႉၼိုင်ႈ။ ယဝ်ႉၵေႃႈ active and flow ဢၼ်ၼႆႉသမ်ႉ ပဵၼ်ၵၢၼ်သုၼ်ႇတူဝ် ပဵၼ်ၵၢၼ်သုၼ်ႇတူဝ်သေတႃႉ လႆႈၸႂ်ႉဢဵၼ်ႁႅင်း ၸႂ်ႉငိုၼ်းတိုၼ်းလၢင်း ယဝ်ႉၵေႃႈ ႁဵတ်းသၢင်ႈၼႃႈၵၢၼ်။ လၢတ်ႈငၢႆႈငၢႆႈၵေႃႈ မိူၼ်ၸိူင်ႉၼင်ႇ မေႃယႃၶဝ်ႁႃႉ ၵူၼ်းယဵပ်ႉၶူဝ်းႁႃႉ ၸႃႉၵႂႃႇၸိူဝ်းၼႆႉ သျႄးၼေႇ ၸိူဝ်းၼႆႉ ၽူႈၸတ်းၵၢၼ်ၶႃႈၼေႃႈ။ ၸိူဝ်းၼႆႉ ၶဝ်ၵေႃႈလႆႈၸႂ်ႉၶၢဝ်းယၢမ်းၶဝ် ၸႂ်ႉဢဵၼ်ႁႅင်းၶဝ်သေၵေႃႈ ႁဵတ်းၵၢၼ်။ မိူဝ်ႈၶဝ်ႁဵတ်းလႆႈ ၶဝ်ၵေႃႈတေမီးလၢႆးလႆႈငိုၼ်း၊ ပေႃးဝႃႈဢမ်ႇႁဵတ်းလႆႈၵေႃႈ ဢမ်ႇမီးလၢႆးလႆႈငိုၼ်း။ လၢႆးတၢင်းသၢင်ႈငိုၼ်းၶဝ်ႈ ၽၢႆႇတၢင်းၼႆႉၼႆႉ ပွင်ႇဝႃႈ တေလႆႈၸႂ်ႉဢဵၼ်ႁႅင်း ၸႂ်ႉၶၢဝ်းယၢမ်းၸဝ်ႈၵဝ်ႇသေၵေႃႈ ႁဵတ်းသၢင်ႈတွၼ်ႈတႃႇမီးလၢႆးလႆႈငိုၼ်းၶဝ်။ ယဝ်ႉၵေႃႈ လၢႆးတၢင်းသၢင်ႈငိုၼ်းၶဝ်ႈ ထႅင်ႈၽၢႆႇၶႃႈ business owner ဢၼ်ၼႆႉပဵၼ်ၸဝ်ႈၵၢၼ် ပၢႆးမၢၵ်ႈမီးၶဝ် တီႈဢၼ်ၶဝ်ႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် ပိူင်တႅၵ်ႈ မိူၼ်ၸိူင်ႉၼင်ႇ ၾဵတ်ႉပုၵ်ႉၶႃႈ။ ၾဵတ်ႉပုၵ်ႉၼႆႉ မိူဝ်ႈၽွင်းယၢမ်းၶဝ်တႄႇၸႃႉၶူင်သၢင်ႈ ဢၸႃႇ ဢမ်ႇမီးၽႂ်ႁူႉၸၵ်း။ တွၼ်ႈတႃႇၾဵတ်ႉပုၵ်ႉၼႆႉ ပေႃးတေယဝ်ႉၶႅမ်ႉလႅပ်ႈၼႆႉ ၶဝ်တေလႆႈၸႂ်ႉၶၢဝ်းယၢမ်း 3 ပီ 5 ပီ။ မိူဝ်ႈၽွင်းၼၼ်ႉ ဢမ်ႇမီးၽႂ်ႁူႉၸၵ်းသေတႃႉ ၵူၺ်းၵႃႈ မိူဝ်ႈလဵဝ် ၶဝ်ၶူင်သၢင်ႈယဝ်ႉ လဵပ်ႈလွႆႉၵႂႃႇယဝ်ႉ။ လူၺ်ႈတီႈၸဝ်ႈၶွင်ၾဵတ်ႉပုၵ်ႉၼႆႉ ၶဝ်ဢမ်ႇၸမ်ပဵၼ်ႁဵတ်းၵၢၼ်ယၢင်ႇၵေႃႈ မီးငိုၼ်းၶဝ်လႆႈၵူႈဝၼ်းၵူႈဝၼ်းၶဝ်။ ဢၼ်ၼႆႉပွင်ႇဝႃႈ ၶဝ်ႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် ဢမ်ႇလႆႈႁဵတ်းၵၢၼ်ၵႂႃႇတေႃႇၸူဝ်ႈၶႃႈ။ ယဝ်ႉၵေႃႈ I business ဢၼ်ၼႆႉသမ်ႉပဵၼ် ၽူႈမၢၵ်ႈမီးလူင် ၵူၼ်းတီႈဢၼ်ဝႃႈမီးငိုၼ်းတင်းၼမ်တင်းလၢႆ ၶဝ်ဢဝ်ငိုၼ်းလူင်းတိုၼ်း သၢင်ႈၵုၼ်ႇတူဝ်ႇႁူဝ်ႇတႄႇ မိူၼ်ၸိူင်ႉၼင်ႇ ႁဝ်းၶႃႈမႃးယူႇမိူင်းထႆးၼႆႉ တီႈဢၼ်ပိူၼ်ႈႁဵတ်းႁိူၼ်း ၸိူဝ်းတီႈဢၼ်ႁဝ်းၶႃႈၶၢတ်ႈယူႇၸိူဝ်းၼႆႉ ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးၶဝ်သၢင်ႈဝႆႉ။ မိူဝ်ႈၽွင်းယၢမ်းသၢင်ႈၼၼ်ႉတႄႉၵေႃႈ ဢမ်ႇမီးငိုၼ်းၶဝ်ၵမ်းလဵဝ်ၶႃႈ။ လႆႈၸႂ်ႉၶၢဝ်းယၢမ်း 3 ပီ 5 ပီ ယဝ်ႉသၢင်ႈ ၸင်ႇၵွႆႈတေယဝ်ႉတူဝ်ႈ။ ဝၢႆးလင်သေယဝ်ႉတူဝ်ႈၼၼ်ႉ ၶဝ်ဢမ်ႇၸမ်ပဵၼ်တေလႆႈႁဵတ်းၵၢၼ်ၵေႃႈ မီးငိုၼ်းၶဝ်ႈလႆႈၵူႈတႃႇသေႇၶဝ်။ လႆႈတင်းသၢင်ႈငိုၼ်းၶဝ်ႈၽၢႆႇၼႆႉတႄႉၵေႃႈ ပဵၼ်လႆႈတင်းငိုၼ်းၶဝ်ႈ passive income ပွင်ႇဝႃႈ ဢမ်ႇလႆႈၸႂ်ႉဢဵၼ်ႁႅင်းၸဝ်ႈၵဝ်ႇ ႁဵတ်းၵၢၼ်တေႃႇၸူဝ်ႈ၊ ယဝ်ႉၵေႃႈ ဢမ်ႇၸႂ်ႈဝႃႈ တေလႆႈႁဵတ်းၵၢၼ်တေႃႇၸူဝ်ႈ၊ ၶတ်းၸႂ်ႁဵတ်းၼႂ်းၽၢႆႇၼႂ်း 3 ပီ 5 ပီၵူၺ်းၵေႃႈ မီးတိုဝ်ႉတၢင်းပႂ်ႉၵိၼ်ၵႂႃႇလႆႈတေႃႇၸူဝ်ႈယဝ်ႉၶႃႈ။ တီႈၼႂ်းလၢႆးတၢင်းငိုၼ်းၶဝ်ႈသွင်တၢင်းၼႆႉ ဝူၼ်ႉဝႃႈ ပီႈၼွင်ႉၶဝ်ယူႇဝႆႉၼႂ်းမၢႆလႂ်ၶႃႈ။ မိူဝ်ႈလဵဝ်ၶႃႈၼေႃႈ ယူႇဝႆႉၼႂ်းမၢႆလႂ်ၽွင်ႈၶႃႈ။ ဢူဝ်ႈ ၼႂ်း E သုၼ်ႇၼမ်ၵေႃႈ တေပဵၼ်ၼႂ်း ES ၶႃႈၼေႃႈ။ မၢင်ၸိူဝ်းၵေႃႈ ဢၢတ်ႇၸႃႇတေယူႇၼႂ်း PI ၵေႃႈတေမီး။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ယူႇဝႆႉၼႂ်းမၢႆလႂ်ၼႆႉ ဢမ်ႇလွင်ႈယႂ်ႇၶႃႈ။ သင်ဝႃႈမီးသုၼ်ႇတိုဝ်ႉတၢင်းလိူၵ်ႈလႆႈ ပီႈၼွင်ႉၶဝ်တေၶႂ်ႈပိုင်ႈ လၢႆးတၢင်းသၢင်ႈငိုၼ်းၶဝ်ႈမၢႆလႂ်ၶႃႈ။ မၢႆ 2။ တွၼ်ႈတႃႇတေလႆႈလၢႆးတၢင်းငိုၼ်းၶဝ်ႈမၢႆထီႉ 2 ၼႆႉ ဢၼ်ၼႆႉတႄႉၵေႃႈ ထၢမ်တူၺ်းၵႂႃႇၶႃႈၼေႃႈ။ ဝူၼ်ႉဝႃႈ ၸွင်ႇႁဝ်းၶႃႈမီးဢၢႆႇတီႇယႃႇလီလီ တွၼ်ႈတႃႇတေၶူင်သၢင်ႈဢႅပ်ႉ ဢႅပ်ႉပလီႇၶေးသျိၼ်း တွၼ်ႈတႃႇၼႂ်းလုၵ်ႈၵမ်ႇၽႃႇၼႆႉ ႁူႉၸၵ်းတင်းမူတ်းၶႃႈ။ မီးၶႃႈၼေႃႈ။ သုၼ်ႇတူဝ်ၶႃႈတႄႉၶႃႈ မီးၶႃႈၼႃႇ။ ယဝ်ႉၵေႃႈ ၸွင်ႇႁဝ်းၶႃႈမီးငိုၼ်းတိုၼ်းလၢင်း တင်းၼမ်တင်းလၢႆ တွၼ်ႈတႃႇတေလူင်းတိုၼ်းႁဵတ်းၵုၼ်ႇတူဝ်ႇႁေႃႇတႄႇ တွၼ်ႈတႃႇတေသၢင်ႈတိုၵ်းယႂ်ႇယႂ်ႇၸိူင်ႉၼၼ် ၸွင်ႇမီးၶႃႈ။ မီးၶႃႈ။ ၵွပ်ႈၼႆ တွၼ်ႈတႃႇတေလႆႈလၢႆးတၢင်းငိုၼ်းၶဝ်ႈ passive income ဢၼ်ဝႃႈၼႆႉ ဢမ်ႇငၢႆႈၶႃႈ။ ၵူၺ်းၵႃႈ ပီႈၼွင်ႉၶဝ် တီႈဢၼ်ၶဝ်ႈမႃးၼႂ်းႁွင်ႈ ဝၼ်းမိူဝ်ႈၼႆႉ လႄႈ တီႈၼင်ႈၼႂ်းလၢႆႉသူတ်းၼႆႉ လႆႈဝႃႈ ၵၢမ်ႇလီပဵၼ်ၸႂ်ၶႃႈ။ ဢမ်ႇၸမ်ပဵၼ်တေလႆႈမီး ဢၢႆႇတီႇယႃႇလီလီ ထိုင်တီႈၶူင်သၢင်ႈဢႅပ်ႉ ဢႅပ်ႉပလီႇၶေးသျိၼ်း လႄႈ ဢမ်ႇၸမ်ပဵၼ်တေလႆႈမီးငိုၼ်းတိုၼ်းလၢင်း တင်းၼမ်တင်းလၢႆၵေႃႈ ပီႈၼွင်ႉၶဝ် မီးတိုဝ်ႉတၢင်းတႃႇတေသၢင်ႈလႆႈ လၢႆးတၢင်းသၢင်ႈငိုၼ်းၶဝ်ႈ passive income လႆႈၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵၢၼ် network marketing ၼႆၶႃႈ။ ပဵၼ်ၼႃႈၵၢၼ်ပၢႆးမၢၵ်ႈမီး Success More ၼႆႉယဝ်ႉၶႃႈ။ တွၼ်ႈတႃႇတေလႆႈလၢႆးတၢင်းငိုၼ်းၶဝ်ႈ passive income ၼႆႉ တင်ႈၸႂ်ထွမ်ႇလီလီၶႃႈၼႃႈ။ ဢမ်ႇၸမ်ပဵၼ်လူဝ်ႇလႆႈၸႂ်ႉငိုၼ်းတိုၼ်းလၢင်းၼမ်ၼမ်ၶႃႈ။ ဢမ်ႇၸႂ်ႈဝႃႈတေႃႇတေႃႇၺႃးၶႃႈၼေႃႈ။ ဢူဝ်ႇၶေႇ ၵွၼ်ႇပႆႇလၢတ်ႈလွင်ႈၼႃႈၵၢၼ် network marketing ၼႆႉၼႆႉ ႁဝ်းၶႃႈမႃးတူၺ်း marketing ဢွၼ်တၢင်းၵွၼ်ႇၶႃႈ။ ၵူႈဝၼ်းဝၼ်းၼႆႉ ပီႈၼွင်ႉၶဝ် သိုဝ်ႉၸႂ်ႉသုင်းၼမ်ႉယႃႈသီၶဵဝ် သပ်းပျႃႇလွႆးၶူဝ်းၵၼ် ၵူႈဝၼ်း ၸွင်ႇမႅၼ်ႈၶႃႈ။ ဝူၼ်ႉဝႃႈ ဢၼ်ႁဝ်းၶႃႈသိုဝ်ႉၸႂ်ႉသုင်းၵူႈဝၼ်းၼႆႉ ဝူၼ်ႉဝႃႈႁဝ်းၶႃႈလႆႈသိုဝ်ႉၶၼ်ငဝ်ႈတိုၼ်းမၼ်းယူႇၶႃႈႁႃႉ။ ဢမ်ႇလႆႈသိုဝ်ႉၶႃႈ။ လႆႈပၼ်ပႃးၵႃႈဢီႈသင်မၼ်းလၢႆလၢႆၼႆ ၸွင်ႇႁူႉၶႃႈ။ ဢမ်ႇႁူႉၶႃႈ။ ၸွင်ႇယၢမ်ႈဝူၼ်ႉၶႃႈႁႃႉ ဝႃႈႁဝ်းလႆႈပၼ်ၵႃႈဢီႈသင်လၢႆလၢႆၽွင်ႈ ၸိူင်ႉၼႆ။ ဢမ်ႇယၢမ်ႈဝူၼ်ႉၶႃႈ။ မိူဝ်ႈတၢင်းၶႃႈၵေႃႈ ဢမ်ႇယၢမ်ႈဝူၼ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းထွမ်ႇၵႂႃႇၸွမ်းၵၼ်ဝႃႈ တီႈဢၼ်ႁဝ်းၵႂႃႇသိုဝ်ႉၶူဝ်းၶွင်တၢင်းၼွၵ်ႈၼႆႉ ႁဝ်းလႆႈပၼ်ပႃးၵႃႈဢီႈသင်မၼ်းလၢႆလၢႆၼႆၶႃႈ။ တီႈတႄႉမၼ်း ၶူဝ်းၶွင်ၼိုင်ႈဢၼ် ဢၼ်ၶူင်သၢင်ႈဢွၵ်ႇမႃးၼႆႉ ၵႃႈၶၼ်မၼ်း ဢမ်ႇထိုင် 100% ၶႃႈ။ တီႈႁူင်းၵၢၼ်ၶူင်သၢင်ႈဢွၵ်ႇမႃးမၼ်းၼႆႉ တေမီးၶႄႈ 40% ထိုင် 50% ၶႃႈ။ တွၼ်ႈတႃႇၶူဝ်းၶွင်ၼိုင်ႈဢၼ် ပေႃးတေၶၢႆဢွၵ်ႇလႆႈၼမ် ပေႃးတေၸိုဝ်ႈသဵင်ယႂ်ႇၼႆႉ ၶဝ်လႆႈၸၢင်ႈမွင်းသႃးၼၢင်းသမီးပိုၼ်ၽၢဝ်ႇၶႃႈ။ မွင်းသႃးၼၢင်းသမီးပိုၼ်ၽၢဝ်ႇပၼ်ၵေႃႈ ဢမ်ႇၸႂ်ႈဝႃႈပိုၼ်ၽၢဝ်ႇလၢႆလၢႆ ၶဝ်ၵေႃႈ လႆႈပၼ်ၵႃႈပိုၼ်ၽၢဝ်ႇမၼ်းမိူၼ်ၵၼ်။ ပီႈၼွင်ႉၶဝ်ၵေႃႈ ၵႂႃႇမႃးၸွမ်းတၢင်း ၸွင်ႇႁၼ်ပၢႆႉဢၼ်ယႂ်ႇယႂ်ႇ ၸွမ်းၵၢင်တၢင်းၶႃႈ။ ႁၼ်ၶဝ် ဢၼ်ၼၼ်ႉၸဝ်ႈမႃးပႃးလၢႆလၢႆၶႃႈၼႃႇ လႆႈပၼ်ငိုၼ်းသေၶဝ်။ ၵွပ်ႈၼႆ ၵႃႈပိုၼ်ၽၢဝ်ႇ 20% ယဝ်ႉၵေႃႈ ပိုၼ်ၽၢဝ်ႇယဝ်ႉ ဢမ်ႇၸႂ်ႈၶူဝ်းၶွင်ၵႂႃႇႁင်းၵူၺ်းမၼ်းၶႃႈၼႃႇ လႆႈပၼ်ၸၢင်ႈၵႃးတေႃႉသူင်ႇထႅင်ႈ 10%။ တေႃႉသူင်ႇလၢႆလၢႆယဝ်ႉ ၵႂႃႇထိုင်တီႈလၢၼ်ႉၶႃးလၢၼ်ႉယွႆႈယဝ်ႉ ဝူၼ်ႉဝႃႈ ၸဝ်ႈလၢၼ်ႉၶႃးလၢၼ်ႉယွႆႈၶဝ် ၸွင်ႇၶဝ်ဢဝ်ၼမ်ႉမႅၼ်ႈၶႃႈ။ ဢဝ်ၶႃႈ။ ၸဝ်ႈလၢၼ်ႉၶႃးလၢၼ်ႉယွႆႈၶဝ်ၵေႃႈ ဢဝ်ၼမ်ႉမႅၼ်ႈမၼ်းထႅင်ႈ 20% ႁူမ်ႈပွင်းၵၼ်ၵေႃႈ ပဵၼ်ၵႂႃႇ 100% ယဝ်ႉၶႃႈ။ ၵူၺ်းၵႃႈ တီႈဢၼ်လႆႈၸၢႆႇ 100% ၼႆႉ ပဵၼ်ၸိူဝ်းႁဝ်းႁႃး ဢၼ်သိုဝ်ႉၸႂ်ႉသုင်းယူႇ ၵူႈဝၼ်းၵူႈဝၼ်းၼႆႉၶႃႈ။ ဝၼ်းမိူဝ်ႈၼႆႉ ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလႆႈပၼ်ပႃး ၵႃႈပိုၼ်ၽၢဝ်ႇ ၵႃႈတေႃႉသူင်ႇ ယဝ်ႉၵေႃႈ ၵႃႈလၢၼ်ႉၶႃးလၢၼ်ႉယွႆႈ ၸိူဝ်းၼႆႉ ၶူဝ်းၶွင်တီႈဢၼ်ပီႈၼွင်ႉၶဝ် သိုဝ်ႉၸႂ်ႉသုင်းယူႇ ၵူႈဝၼ်းၵူႈဝၼ်းၼႆႉ ပိၼ်ႇတီႈၸၢႆႇၶၢႆႉတီႈသိုဝ်ႉမၼ်းၵူၺ်းၶႃႈ။ ၶိုၼ်းမႃးသိုဝ်ႉတီႈၼႂ်းႁူင်းၵၢၼ် Success More ယဝ်ႉ ပီႈၼွင်ႉၶဝ်တေမီးသုၼ်ႇတိုဝ်ႉတၢင်း သၢင်ႈဢဝ်ငိုၼ်းၶဝ်ႈလႆႈ ၸွမ်းၼင်ႇတီႈၼႂ်းလၢႆးတၢင်းသၢင်ႈငိုၼ်းၶဝ်ၼၼ်ႉ 50% ထိုင် 60% ၶႃႈ။ ဢူဝ်ႇၶေႇ ပေႃးဝႃႈၵႂႃႇသိုဝ်ႉတၢင်းၼွၵ်ႈလႆႈၵေႃႈ ပဵၼ်ၽူႈတီႈသိုဝ်ႉၸႂ်ႉတိုဝ်း။ ပေႃးဝႃႈပီႈၼွင်ႉၶဝ်လႅၵ်ႈလၢႆႈ ၶိုၼ်းမႃးသိုဝ်ႉၼႂ်းႁူင်းၵၢၼ် Success More ပဵၼ်ၽူႈႁူမ်ႈၵူၼ်းသုၼ်ႇတႅၼ်းဝႃႈ ႁဵတ်းၵၢၼ်ပၢႆးမၢၵ်ႈမီးလႆႈၼႆ ႁၢင်ႈသွင်ဢၼ်ၼႆႉ ၶႂ်ႈပဵၼ်ၽၢႆႇလႂ်ၶႃႈ။ ၽၢၵ်ႇၼႆႉၶႃႈၼေႃႈ။ ၼႄႈၼွၼ်း ပေႃးပီႈၼွင်ႉၶဝ်သိုဝ်ႉၸႂ်ႉသုင်းၶူဝ်းၶွင်ၼႂ်းႁူင်းၵၢၼ် Success More ၼႆႉ ပဵၼ်လႆႈၵူႈၵေႃႉၶႃႈ။ ဢူဝ်ႇၶေႇ သိုပ်ႇၵႂႃႇထႅင်ႈဢၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶူဝ်းၶွင်တီႈဢၼ်ၼႂ်းႁူင်းၵၢၼ်သၵ်းသၼ်ႇမေႃးမီးဝႆႉၵေႃႈ ပဵၼ်မဵဝ်းတီႈဢၼ်ႁဝ်းၶႃႈလူဝ်ႇၸႂ်ႉလူဝ်ႇသုင်းၵူႈဝၼ်း။ ၼမ်ႉယႃႈသီၶဵဝ်ႈ သပ်ႉပျႃႇဢၢပ်ႇၼမ်ႉ သပ်ႉပျႃႇလၢင်ႉဝၢၼ်ႇ ၸိူဝ်းၼႆႉ ၸွင်ႇၸႂ်ႉသုင်းၵၼ်ၵူႈဝၼ်းၶႃႈ။ တီႈဢၼ်ဝႃႈၶႃႈလၢင်ႉဝၢၼ်ႇ ဢမ်ႇၸႂ်ႈသပ်ႉပျႃႇၼႆ မီးၶႃႈ။ မီးၶႃႈ။ ၵွပ်ႈၼႆ ၼႂ်းႁူင်းၵၢၼ်သၵ်းသၼ်ႇမေႃးၼႆႉ မီးၶူဝ်းၶွင်ၵုမ်ႇထူၼ်ႈၸဵမ်မဵဝ်းၶႃႈ။ ယဝ်ႉၵေႃႈ ယွၼ်ႉသင်လႄႈ ၵူၼ်းတင်းၼမ် လိူၵ်ႈႁဵတ်းႁူင်းၵၢၼ်သၵ်းသၼ်ႇမေႃး၊ ႁူင်းၵၢၼ်တီႈဢၼ်ဝႃႈပဵၼ် network marketing ၼႆႉ မီးတင်းၼမ်တင်းလၢႆ ပဵၼ်သင်လႄႈ လိူၵ်ႈႁူင်းၵၢၼ်သၵ်းသၼ်ႇမေႃးၼႆ မီးၶေႃႈလီယူႇသၢမ်ၶေႃႈၶႃႈ။ ၶေႃႈလီမၢႆထီႉၼိုင်ႈၼႆႉ ႁူင်းၵၢၼ်သၵ်းသၼ်ႇမေႃးၼႆႉ မီးပလႅၼ်းၶွင် CEO ယဝ်ႉၵေႃႈ ပလႅၼ်းၶွင်ႁူင်းၵၢၼ် ယဝ်ႉၵေႃႈ ပလႅၼ်းၶွင်ၶူဝ်းၶွင် လႄႈ ပလႅၼ်းၶွင်လွၵ်းၽႅၼ်ၵၢၼ် ယဝ်ႉၵေႃႈ ပလႅၼ်းၶွင်ႁူဝ်ၼႃႈၵူႈၸၼ်ႉၸၼ်ႉၶႃႈ။ ယဝ်ႉၵေႃႈ ၶေႃႈလီ ၸဝ်ႈၶွင်ႁူင်းၵၢၼ်သၵ်းသၼ်ႇမေႃးၶႃႈ။ ၸဝ်ႈၶွင်ႁူင်းၵၢၼ်သၵ်းသၼ်ႇမေႃးၼႆႉ မီးသွင်ၵေႃႉ။ ၵေႃႉထီႉၼိုင်ႈ ပဵၼ်ၶုၼ်မေႃ တွၵ်ႇတိူဝ်ႇ သီႇထဝီႇ ၵီႇရတ်ႉသဝၼၼ်ႇၶႃႈ၊ ပဵၼ်မေႃယႃလူင် တီႈႁူင်းယႃရတ်ႉသီႇရိရတ်ႉ ႁူင်းယႃလူင်ၶုၼ်ႁေႃၶမ်းထႆး သီႇရိရတ်ႉ၊ ပဵၼ်မေႃယႃ တီႈဢၼ်ဝႃႈလႆႈႁပ်ႉၸုမ်ႈၶူးပႃႇရၵူႇၶႃႈဢေႃႈ။ ယဝ်ႉၵေႃႈ ပဵၼ်ၽူႈၸတ်းၵၢၼ် တီႈႁူင်းယႃရတ်ႉၶျပူႇရီႇ ဢၼ်ၵဵဝ်ႇၵပ်းလူၺ်ႈ ၶေႃး ၶူႈလင် ႁူ ထႅင်ႈၵွၼ်ႇၶႃႈ။ ယဝ်ႉၵေႃႈ ပဵၼ်ၶုၼ်မေႃ တီႈဢၼ်ဝႃႈ ပိူင်ဝႆႉႁူင်းယႃ ၽၢႆႇပၢႆးႁၢင်ႈၶိူင်ႈၼႆႉ ပဵၼ်ပႅတ်ႇႁူင်းယႃၶႃႈ။ ပဵၼ်ၶုၼ်မေႃ တီႈဢၼ်ဝႃႈ မီးတူဝ်ထူပ်း ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ် network marketing ၼႆႉ 16 ပီၶိုၼ်ႈၼိူဝ်ၶႃႈ။ ယၢမ်ႈဢွင်ႇမၢၼ် တီႈၼႂ်းၼႃႈၵၢၼ် network marketing ၼႆႉယဝ်ႉ မီးလၢႆးလႆႈငိုၼ်း သုင်သုတ်း ထိုင်ပဵၼ် 2,700,000 ဝၢတ်ႇ ငိုၼ်းထႆးၶႃႈ။ ယဝ်ႉၵေႃႈ ႁူမ်ႈပွင်ၵၼ်တင်း ပိုတ်ႇႁူင်းၵၢၼ်သၵ်းသၼ်ႇမေႃးၼႆႉမႃး 10 ပီ လႄႈတင်း တူဝ်ထူပ်း 16 ပီ ပွင်ၵၼ်ၵေႃႈ 26 ပီယဝ်ႉၶႃႈ။ တူဝ်ထူပ်းၶုၼ်မေႃၼႆႉ ယႂ်ႇလိူဝ်သေ ဢႃႇယုၶႃႈႁဝ်းၵွၼ်ႇၶႃႈဢေႃႈ။ ၵွပ်ႈၼႆ ပိုတ်ႇမႃးႁူင်းၵၢၼ်သၵ်းသၼ်ႇမေႃး ၶၢဝ်းတၢင်း 10 ပီၼႆႉ ၸဝ်ႈၶွင်ႁူင်းၵၢၼ်သၵ်းသၼ်ႇမေႃးၼႆႉ သွၼ်ပၼ်လႄႈ ၵိူတ်ႇဢွၵ်ႇလႆႈ ၽူႈဢွင်ႇမၢၼ် ၽူႈဢွၼ်ႁူဝ် တင်းၼမ်တင်းလၢႆယဝ်ႉၶႃႈ။ ယဝ်ႉၵေႃႈ ၸဝ်ႈၶွင်ႁူင်းၵၢၼ် ၵေႃႉထီႉသွင်ၶႃႈ ပဵၼ်ဢူၺ်းၵေႃႉလီၵၼ်တင်း ၶုၼ်မေႃ တွၵ်ႇတိူဝ်ႇ သီႇထဝီႇ ၵီႇရတ်ႉသဝၼၼ်ႇ ၸိုဝ်ႈႁွင်ႉဝႃႈ CEO ၶုၼ်ၼူပ်ႉၽၵိတ်ႉ ၼိထိရဝိၸိၶႃႈ။ CEO ၼႆႉ ပဵၼ်ၵူၼ်းတီႈဢၼ်ဝႃႈ လူင်းလႅၼ်ႇၵတ်ႉၶႅၼ်ႇ ၽၢႆႇဝၢင်းၽႅၼ်သေဢမ်ႇၵႃး သွၼ်ပၼ်ႁႂ်ႈၵူၼ်းၵတ်ႉၶႅၼ်ႇ ၵဵဝ်ႇၵပ်းလူၺ်ႈလွၵ်းလၢႆးႁဵတ်းသၢင်ႈၵၢၼ်ပၢႆးမၢၵ်ႈမီးထႅင်ႈၵွၼ်ႇၶႃႈ။ တၢင်တူဝ် CEO ၼႆႉ ပိုတ်ႇဝႆႉပၼ်ပၢင်သွၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ဢၼ်ၸိုဝ်ႈႁွင်ႉဝႃႈ SLA သၵ်းသၼ်ႇမေႃး လီးတႃးသျိပ်ႉ ဢၶႅတ်ႉတမီႇ ၼႆၶႃႈ။ ဢမ်ႇဝႃႈပီႈၼွင်ႉၶဝ် တေယၢမ်ႈမီးတူဝ်ထူပ်း ႁဵတ်းသၢင်ႈၼႃႈၵၢၼ် network marketing ယဝ်ႉ ဢမ်ႇဢွင်ႇမၢၼ်မႃးၵေႃႈလီ၊ ဢမ်ႇယၢမ်ႈမီးတူဝ်ထူပ်း ဢမ်ႇယၢမ်ႈႁဵတ်းသၢင်ႈမႃးၵေႃႈလီ၊ သင်ဝႃႈပီႈၼွင်ႉၶဝ် လႆႈၶဝ်ႈတီႈၼႂ်းပၢင်သွၼ် SLA သၵ်းသၼ်ႇမေႃး လီးတႃးသျိပ်ႉ ဢၶႅတ်ႉတမီႇ ၼႆႉ မီးတိုဝ်ႉတၢင်းဢွင်ႇမၢၼ်လႆႈ မိူၼ်ၵၼ်ၵူႈၵေႃႉၶႃႈ။ ယဝ်ႉၵေႃႈ CEO ၼႆႉ ယၢမ်ႈပဵၼ်ၽူႈၸတ်းၵၢၼ် တီႈၼႂ်းႁူင်းၵၢၼ် A1 ၼႆႉ လႆႈၸၼ်ႉၶျႅမ်ႇပီႇယၼ်ႇ သုင်သုတ်း ထပ်းၵၼ် 2 ပီၵွၼ်ႇၶႃႈ။ ယဝ်ႉၵေႃႈ မိူဝ်ႈပီ 2020 ၼၼ်ႉၵေႃႈ သွၼ်ပႆႁႂ်ႈၵူၼ်းၼႂ်းၵုၼ်ဢီးသႃႇၼႆႉ လႆႈလွင်ႈဢွင်ႇမၢၼ်လႄႈ လႆႈႁပ်ႉၸုမ်ႈၶူး ဢၼ်ၸႅတ်ႈၸၢင်ႇ ဢၼ်ၸိုဝ်ႈႁွင်ႉဝႃႈ ၵရတိပသိတ်ႉ ဢွပ်ႉတႁိယႃး ၼႆၵွၼ်ႇၶႃႈ။ ယဝ်ႉၵေႃႈ ၶေႃႈလီမၢႆထီႉသွင်ၶႃႈ။ ၶေႃႈလီမၢႆထီႉသွင်ၼႆႉ မီးၶူဝ်းၶွင်ၸဵမ်မဵဝ်းလႄႈ မီးလၢၼ်ႉလုမ်းယွႆႈၵုမ်ႇထူၼ်ႈၶႃႈ။ မိူဝ်ႈလဵဝ် သႃၶႃသၵ်းသၼ်ႇမေႃး ပိုတ်ႇမႃးၶၢဝ်းတၢင်း 10 ပီၼႆႉ ၽႄႈဢွၵ်ႇလႆႈထိုင်ပႅတ်ႇမိူင်း သႃၶႃယွႆႈမီး 37 သႃၶႃယဝ်ႉၶႃႈ။ ၼိုင်ႈၵေႃႈ မိူင်းထႆး၊ သွင် မိူင်းမၢၼ်ႈ၊ သၢမ် မိူင်းမလေးသျႃး၊ သီႇ မိူင်းၵမ်ႇပူးၶျႃး၊ မိူင်းသိင်ႇၵပူဝ်ႇ၊ ႁႃႈ မိူင်းဝႅတ်ႉၼၢမ်း၊ ႁူၵ်း မိူင်းလၢဝ်း၊ ၸဵတ်း မိူင်းဝႅတ်ႉၼၢမ်း၊ ပႅတ်ႇၵေႃႈ မိူင်းၽိလိပ်ႉပိၼ်းၶႃႈ။ ယဝ်ႉၵေႃႈ မီးထႅင်ႈ ႁွင်ႈႁပ်ႉၸွႆႈထႅမ် မိူၼ်ၸိူင်ႉၼင်ႇဝႃႈ ႁွင်ႈပၢင်သွၼ် မိူၼ်ၸိူင်ႉၼင်ႇ ပီႈၼွင်ႉၶဝ်မႃးဝၼ်းမိူဝ်ႈၼႆႉ လႆႈၼင်ႈၶူင်ႇလီလီ ယဝ်ႉၵေႃႈ မီးဢႄးပိုတ်ႇပၼ်ထႅင်ႈၸိူင်ႉၼႆ ပီႈၼွင်ႉၶဝ် ၸွင်ႇလႆႈသဵင်ႈၵႃႈဢႄး ၵႃႈၶူင်ႇၸိူင်ႉၼႆၶႃႈ။ သဵင်ႈၶႃႈ။ ၸဝ်ႈၶွင်ႁူင်းၵၢၼ် လူင်းတိုၼ်းဝႆႉပၼ် တဵမ်တဵမ်ထူၼ်ႈထူၼ်ႈၶႃႈ။ ယဝ်ႉၵေႃႈ မီးႁွင်ႈသိုဝ်ႉၶူဝ်းၶွင် ႁွင်ႈပၢင်ၵုမ် တွၼ်ႈတႃႇၵူၼ်းတီႈႁဵတ်းသၢင်ႈၵၢၼ်ပၢႆးမၢၵ်ႈမီးထႅင်ႈၵွၼ်ႇၶႃႈ။ ဢူဝ်ႇၶေႇ ယဝ်ႉၵေႃႈ တွၼ်ႈတႃႇပီႈၼွင်ႉၶဝ် ပေႃးတေမေႃႁဵတ်းသၢင်ႈၼႃႈၵၢၼ် ဢမ်ႇဝႃႈယၢမ်ႈမီးတူဝ်ထူပ်းၵေႃႈလီ ဢမ်ႇမီးတူဝ်ထူပ်းၵေႃႈလီ မီးပၼ်ပၢင်သွၼ် ပၢင်သပ်းလႅင်း ၵူႈပၢင်ပၢင် တွၼ်ႈတႃႇတေယုၵ်ႉမိုဝ်းၼမ်းၵတ်ႉပီႈၼွင်ႉၶဝ် လုၵ်ႉၸၢၵ်ႇတီႈၽဝသုၼ် ႁဵတ်းႁႂ်ႈပီႈၼွင်ႉၶဝ် ပေႃးပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး တဵမ်တူဝ်ၼိုင်ႈၵေႃႉၶႃႈ။ ၶေႃႈလီမၢႆထီႉသၢမ်ၶႃႈ ၸဝ်ႈၶွင်ႁူင်းၵၢၼ်သၵ်းသၼ်ႇမေႃးၼႆႉ ပဵၼ်ၵူၼ်းထႆးသေတႃႉ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်လႄႈ ဝႆႉမဵတ်ႉတႃႇၽဵင်ႇပဵင်း ဢမ်ႇဝႃႈပဵၼ်ၵူၼ်းၽႃႇသႃႇၸၢဝ်းၶိူဝ်းလႂ်ၵေႃႈလီ ဢမ်ႇၸႅၵ်ႇၽႄ မီးသုၼ်ႇတိုဝ်ႉတၢင်း ႁဵတ်းသၢင်ႈၵၢၼ်ပၢႆးမၢၵ်ႈမီးလႆႈ ၵူႈၽႃႇသႃႇၵူႈၸၢဝ်းၶိူဝ်း လႄႈ ပၼ်တိုဝ်ႉတၢင်းဢွင်ႇမၢၼ်မိူၼ်ၵၼ်ၵူႈၵေႃႉၶႃႈ။ ယဝ်ႉၵေႃႈ ၸဝ်ႈၶွင်ႁူင်းၵၢၼ်သၵ်းသၼ်ႇမေႃးၼႆႉ 1 ပီ သွင်ပွၵ်ႈ လူင်းမိုဝ်းၸွႆႈထႅမ်ပၼ် ၵူၼ်းတီႈဢၼ်ဝႃႈ တုၵ်ႉယၢၵ်ႈၵိၼ်းၽၢၼ်ၶဝ် ဢမ်ႇၸႂ်ႈဝႃႈ ၸွႆႈထႅမ်တင်းငိုၼ်းၵူၺ်းၶႃႈ။ ငိုၼ်းၵေႃႈၸွႆႈထႅမ် တူဝ်ၸဝ်ႈၵဝ်ႇၵေႃႈ လူင်းမိုဝ်းၸွႆႈထႅမ်ပႃးထႅင်ႈ။ ၶုၼ်မေႃ တွၵ်ႇတိူဝ်ႇ သီႇထဝီႇၼႆႉ ယၢမ်ႈပဵၼ်ၽူႈၶဝ်ႈၸုမ်းပရႁိတ တီႈၼႂ်းႁူင်းယႃၶုၼ်ႁေႃၶမ်းထႆးၼၼ်ႉ တီႈပႃးထီႉၵဝ်ႈၼၼ်ႉ 20 ပီတဵမ်တဵမ်ၵွၼ်ႇၶႃႈ။ ဝၼ်းမိူဝ်ႈၼႆႉ သင်ဝႃႈပီႈၼွင်ႉၶဝ် တေႁဵတ်းၵၢၼ်ၸွမ်းၸဝ်ႈၶွင်ႁူင်းၵၢၼ် တီႈဢၼ်မီးၼမ်ႉၸႂ်လီ ၼမ်ႉၸႂ်ၵေႃႈလီ ၼမ်ႉၵတ်ႉၵေႃႈတဵမ်ထူၼ်ႈၼႆ ၸွင်ႇယုမ်ႇယမ်တမ်းၸႂ်လႆႈၶႃႈ။ ယုမ်ႇယမ်လႆႈၶႃႈ။ ၵွပ်ႈၼႆ ပီႈၼွင်ႉၶဝ် ၽၢၵ်ႇၸၢတ်ႈပၼ်ဝႆႉလႆႈၶႃႈ။ ယဝ်ႉၵေႃႈ လႆႈဝႆႉပႃးထႅင်ႈ ဝႂ်သၢၵ်ႈသေႇ ၼႄဝႃႈ ႁူင်းၵၢၼ်ၼႆႉ ပဵၼ်ႁူင်းၵၢၼ်ဢၼ်ၸွမ်းပၵ်းပိူင်ၼႆထႅင်ႈၵွၼ်ႇၶႃႈ။ ပေႃးဝႃႈပဵၼ်တၢင်းဢင်းၵိတ်ႉၵေႃႈ ၶဝ်တေႁွင်ႉဝႃႈ TDSA ၶႃႈဢေႃႈ။ ဢူဝ်ႇၶေႇ ယဝ်ႉၵေႃႈ မီးပႃးထႅင်ႈ ဝႂ်သၢၵ်ႈသေႇ ႁူင်းၵၢၼ်ၵူၼ်းတင်းၼမ်ပိူင်။ ႁူင်းၵၢၼ်သၢၵ်ႈသၼ်ႇမေႃးၼႆႉ ဢမ်ႇၸႂ်ႈပဵၼ်ႁူင်းၵၢၼ်ၵေႃႉလဵဝ် ပဵၼ်ႁူင်းၵၢၼ်ၵူၼ်းတင်းၼမ်ပိူင် လႄႈတင်း ဝႂ်သၢၵ်ႈသေႇ ၵူၼ်းတီႈသိုဝ်ႉၸႂ်ႉတိုဝ်းၶူဝ်းၶွင် ဢမ်ႇပဵၼ်ၽေးၶႃႈ။ ႁူင်းၵၢၼ်သၢၵ်ႈသၼ်ႇမေႃးၼႆႉ ပဵၼ်ႁူင်းၵၢၼ်တီႈဢၼ်ၵူၼ်းတင်းၼမ်ပိူင်လႄႈ ပေႃးပဵၼ်တၢင်းထႆးၵေႃႈ ၶဝ်တေႁွင်ႉဝႃႈ မႁႃႇၶျူၼ်းၼႆၶႃႈဢေႃႈ။ ပဵၼ်ႁူင်းၵၢၼ်တီႈဢၼ်ဝႃႈ မၼ်ႈၵိုမ်းၵႂႃႇလႆႈၶၢဝ်းယၢဝ်းၼႆၵေႃႈ လၢတ်ႈလႆႈၵမ်းသိုဝ်ႈယဝ်ႉၶႃႈ။ ဢေႃႈၶႃႈ ၶေႃႈလီ ႁူင်းၵၢၼ်သၢၵ်ႈသၼ်ႇမေႃးလႄႈ လွင်ႈမၼ်ႈၵိုမ်း ႁူင်းၵၢၼ်သၢၵ်ႈသၼ်ႇမေႃး တီႈဢၼ်ၶႃႈမႃးသပ်းလႅင်းၼႄတႄႉၵေႃႈ တေသုတ်းယဝ်ႉၵႂႃႇတီႈၼႆႈၶႃႈ။ လွင်ႈႁူင်းၵၢၼ်ယဝ်ႉ ၸွင်ႇပၢႆယဝ်ႉၶႃႈ။ ပႆႇယဝ်ႉၶႃႈ။ မီးထႅင်ႈလွင်ႈၶူဝ်းၶွင်ထႅင်ႈၵွၼ်ႇၶႃႈ။ လွင်ႈၶူဝ်းၶွင်တီႈၼႂ်းႁူင်းၵၢၼ်သၢၵ်ႈသၼ်ႇမေႃး ၵွပ်ႈၼႆ တွၼ်ႈတႃႇတေသပ်းလႅင်းၼႄလွင်ႈၶူဝ်းၶွင်ၼႆႉ ၶႃႈလႆႈၽိတ်ႈမွၵ်ႇဝႆႉ ႁူဝ်ၼႃႈလွင်ႈႁဝ်းၶႃႈ ထႅင်ႈၵေႃႉၼိုင်ႈ တေမႃးသပ်းလႅင်းၼႄပၼ်ပီႈၼွင်ႉၶဝ် ဝႃႈၶူဝ်းၶွင်ႁူင်းၵၢၼ်သၢၵ်ႈသၼ်ႇမေႃးၼႆႉ မီးဢီႈသင်လၢႆလၢႆ ၸႂ်ႉသုင်းယဝ်ႉ လႆႈၽွၼ်းလီၸိူင်ႉႁိုဝ် တၢင်တူဝ်ႁူဝ်ၼႃႈလွင်ႈႁဝ်းၶႃႈ ၸႂ်ႉသုင်းယဝ်ႉ ႁၼ်ၼမ်ႉတွၼ်းၽွၼ်းလီမၼ်းယဝ်ႉ တေၶိုၼ်းမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ်ၵႂႃႇၶႃႈ။ ႁူဝ်ၼႃႈၵေႃႉၼႆႉတႄႉၵေႃႈ ပဵၼ်ပီႈၼွင်ႉတၢင်းမိူင်းတႆးပွတ်းၸၢၼ်းၶႃႈၼေႃႈ။ မိူင်းတႆးပွတ်းၸၢၼ်းၶႃႈ။ ၸိုဝ်ႈတေႁွင်ႉ ၸၢႆးမွင်ႇၼႆၶႃႈ။ မိူဝ်ႈလဵဝ်ၵေႃႈ သိုဝ်ႉၸႂ်ႉတိုဝ်းၶူဝ်းၶွင်ယဝ်ႉ မီးလၢႆးလႆႈငိုၼ်း 1 လိူၼ်ၼႆႉ 30,000 ငိုၼ်းထႆးၶႃႈ။ ယူႇတီႈၶႃႈၵေႃႈ ဢမ်ႇၸၼ်ၶႃႈယၢမ်းယဝ်ႉၶႃႈ။ တေၽိတ်ႈမွၵ်ႇ ႁူဝ်ၼႃႈလွင်ႈႁဝ်းၶႃႈ ပီႈၸၢႆးမွင်ႇ တၼ်းၼႆႉ တေသပ်းလႅင်းၼႄပၼ်လွင်ႈၶူဝ်းၶွင်ယူႇၶႃႈ။ ယွၼ်းၽိတ်ႈမွၵ်ႇ ႁူဝ်ၼႃႈလွင်ႈႁဝ်းယူႇၶႃႈ။ မႂ်ႇသုင်ပီႈၼွင်ႉၶႃႈ တီႈၼႂ်းႁွင်ႈၼႆႉ ၵူႈၵေႃႉၶႃႈ။ ယဝ်ႉ မႂ်ႇသုင်ပႃးပီႈၼွင်ႉၶႃႈ တီႈၼႂ်းလၢႆႉသူတ်း ၵူႈၵေႃႉၶႃႈၼေႃႈ။ ဢူဝ်ႈ ပဵၼ်ႁိုဝ်ပွင်ႇၶႃႈ ပီႈၼွင်ႉၶဝ်။ ႁူဝ်ၼႃႈလွင်ႈၶႃႈ ပီႈၸၢႆးမူၼ်း မႃးသပ်းလႅင်းၼႄၵႂႃႇ လွင်ႈႁူင်းၵၢၼ် ၸွင်ႇၶိုၵ်ႉတွၼ်းၶႃႈ။ ၸွင်ႇပွင်ႇၸႂ်ၶႃႈ ပီႈၼွင်ႉၶဝ်။ ႁူင်းၵၢၼ်ပိုတ်ႇမႃးလၢႆလၢႆပီၶႃႈၵေႃႈ ၽႄဝႆႉလၢႆမိူင်းၶႃႈ။ ဢေႃႈ ဢူဝ်ႇၶေႇ တူပ်းမိုဝ်းပၼ်ႁူဝ်ၼႃႈလွင်ႈၶႃႈ ပီႈၸၢႆးမူၼ်းလင်လင်ၶႃႈ။ ဢူဝ်ႇၶေႇ ၵေႃႈ ဢွၼ်တၢင်းသုတ်း ယိၼ်းၸူမ်းၶွပ်ႈၸႂ်ပႃး ႁူဝ်ၼႃႈလွင်ႈၶႃႈ ပီႈၼၢင်းဢွမ်သႅင်ၶႃႈၼေႃႈ။ ယဝ်ႉၵေႃႈ မႃးႁဵတ်းပၼ် ၽူႈၼမ်းပၢင်ႁဝ်းၶႃႈၵေႃႈ ပုၼ်ႈၼႆႉ တူပ်းမိုဝ်းပၼ်ႁူဝ်ၼႃႈလွင်ႈၶႃႈ တင်းသွင်ၵေႃႉၼမ်ၼမ်ၶႃႈ။ ဢေႃႈၶႃႈ ၸိုဝ်ႈၶႃႈတႄႉ တေႁွင်ႉၸၢႆးမွင်ႇၶႃႈ ပီႈၼွင်ႉၶဝ် ၵေႃႉမႃးပၼ်တိုဝ်ႉတၢင်းၶႃႈတႄႉ ပဵၼ်ၸၢႆးသႅင်ႁၢၼ်ၶႃႈ။ ယဝ်ႉၵေႃႈ ပဵၼ်ၵူၼ်းၸႃႇတိတၢင်းတၢင်ႉယၢၼ်းၶႃႈ။ မိူင်းတႆးပွတ်းႁွင်ႇၶႃႈၼႃႇ ဢမ်ႇၸႂ်ႈမိူင်းတႆးပွတ်းၸၢၼ်းၶႃႈၼေႃႈ။ ပဵၼ်ၵူၼ်းတၢင်းမိူင်းတႆး တၢင်းပွတ်းႁွင်ႇၶႃႈ။ ပီႈၼွင်ႉၶဝ် တီႈၼႂ်းလၢႆးသူတ်းၶႃႈလူး ယူႇတၢင်းမိူင်းလႂ် ၵေႃႈတႅမ်ႈမႃးပၼ်တၢင်းတႂ်ႈၼႆႉလႆႈၶႃႈၼေႃႈ။ ၵေႃႈဝႃႈ မိူၼ်တၢင်း ဢမ်ႇၸႂ်ႈဝႃႈ မီးၵေႃႉပၼ် ဢၼ်ပဵၼ်ၵေႃႉပၼ်တိုဝ်ႉတၢင်းမႃးယဝ်ႉ ၵေႃႈမီးႁူဝ်ၼႃႈလူင်ၶဝ် ၵူႈၵၼ် ၵူႈၸၼ်ႉၸၼ်ႉ ၸွမ်းၸွႆႈၸွမ်းသွၼ်ပၼ် ဝၼ်းၼႆႉၵေႃႈ ၸင်ႇလႆႈမႃးထိုင်ဝၼ်းမိူဝ်ႈၼႆႉၶႃႈ။ ၵေႃႈ ၶႃႈၵေႃႈပဵၼ်ၵူၼ်းတီႈဝႃႈ ဢမ်ႇၸႂ်ႈၵတ်ႉၶႅၼ်ႇလူင်းလႅၼ်ႇၶႃႈၼႃႇ ၵေႃႈပဵၼ်ၵူၼ်းတီႈဝႃႈ ႁဵတ်းႁႆႈႁဵတ်းၼႃးမႃးမိူၼ်ၵၼ်ၶႃႈၼေႃႈ။ ၵေႃႈ တူၺ်းတီႈဝႃႈ ၸၢတ်ႈပၢၼ်ဢမ်ႇလႅၵ်ႈလၢႆႈၶႃႈ ပီႈၼွင်ႉၶဝ် လႄႈဝႃႈ ၶိုၼ်းၵႂႃႇႁဵတ်းၵၢၼ်တၢင်းမိူင်းၶႄႇၶဝ် ၵူၺ်းၵႃႈ ႁဵတ်းၵၢၼ်တၢင်းမိူင်းၶႄႇယဝ်ႉ ၸၢတ်ႈပၢၼ်ၵေႃႈဢမ်ႇလႅၵ်ႈလၢႆႈ။ ယွၼ်ႉပိူဝ်ႈၼႆ တၢင်ႇသွၵ်ႈႁႃတိုဝ်ႉတၢင်းလီလီ ၵေႃႈၶဝ်ႈမႃးလဵပ်ႈႁဵၼ်း တီႈၼႂ်းႁူင်းၵၢၼ်သမေႃး ပွင်ႇၸႂ်လွင်ႈႁူင်းၵၢၼ်သမေႃး ယဝ်ႉၵေႃႈ သိုဝ်ႉၸႂ်ႉတိုဝ်းၶူဝ်းၶွင် ယဝ်ႉၵေႃႈ မိူဝ်ႈလဵဝ် သင်မီးလၢႆးလိူၼ်လိူၼ် 30,000 ဝၢတ်ႇၶႃႈ။ ၸွင်ႇၶႂ်ႈလႆႈၶႃႈ။ ဢူဝ်ႇၶေႇ ၵေႃႈ မိူဝ်ႈၵႆႈ ႁူဝ်ၼႃႈလူင်ၶႃႈ မႃးသပ်းလႅင်းၼႄၵႂႃႇဝႃႈ လွင်ႈႁူင်းၵၢၼ် မၼ်းၵမ်ႉယိၼ်းယၢပ်ႇၸိူင်ႉႁိုဝ်ယဝ်ႉ ဝႃႈႁူင်းၵၢၼ်သမေႃးၼႆႉ ၸုၵ်းမၼ်ႈတီႈၼႂ်းတလၢတ်ႇၸိူင်ႉႁိုဝ် ၸၢၵ်ႈၵႃႈတီႈၼႂ်း ပွင်ႇၸႂ်ၵႂႃႇယဝ်ႉ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈႁူင်းၵၢၼ်သမေႃးၼႆႉ မီးဢီႈသင်လၢႆလၢႆ ယဝ်ႉၵေႃႈ ၼႂ်းႁူးၶွင်သမေႃးၼႆႉ ယဝ်ႉၵေႃႈ ဢၼ်ပီႈၼွင်ႉၶဝ် ၸႂ်ႉတိုဝ်းၵူႈဝၼ်း ၸွင်ႇမၼ်းမီးတီႈၼႂ်းႁူင်းၵၢၼ်သမေႃးၼႆႉႁႃႉ ယဝ်ႉၵေႃႈ ၼႂ်းႁူးၶွင် ၸုၵ်းမၼ်ႈတီႈၼႂ်းတလၢတ်ႇၸိူင်ႉႁိုဝ်ၼႆႉ ၸွင်ႇပႃးၽွမ်ႉလႆႈၼႆႉ ၸွမ်းၵၼ်ၶႃႈ။ ဢူဝ်ႇၶေႇ။ ဢူဝ်ႇၶေႇ ႁဝ်းဝႃႈတူၺ်းၸွမ်းၵၼ်ၶႃႈၼေႃႈ။ ဢူဝ်ႇၶေႇ ၶူဝ်းၶွင်တီႈၼႂ်းႁူင်းၵၢၼ်သမေႃးၼႆႉ ၼင်ႇႁိုဝ်ပေႃးတေမၼ်ႈၵိုမ်းယဝ်ႉယဝ်ႉ ၼင်ႇႁိုဝ်ပေႃးတေၸုၵ်းမၼ်ႈတီႈၼႂ်းတလၢတ်ႇၼႆႉၼႆ ၶုၼ်မေႃၸင်ႇၶူင်သၢင်ႈဢွၵ်ႇမႃး ဢၼ်ပဵၼ်လွၵ်းၽႅၼ်ၵၢၼ် သၢမ်လွၵ်းၶႃႈ ပီႈၼွင်ႉၶဝ်။ လွၵ်းၽႅၼ်ၵၢၼ်ဝႆႉတီႈၼိုင်ႈၶႃႈ။ လွၵ်းၽႅၼ်ၵၢၼ်ဝႆႉတီႈၼိုင်ႈ ၶူင်သၢင်ႈဢွၵ်ႇမႃး ၶူဝ်းၶွင်ၵုမ်ႇထူၼ်ႈၸႄႈမဵဝ်းၶႃႈ။ ပိူင်တႅၵ်ႈၼေႃႈၶႃႈ ပီႈၼွင်ႉၶဝ် သင်ၸိူဝ်ႉ ၶူဝ်းၶွင်တီႈၼႂ်းႁူင်းၵၢၼ်သမေႃးၼႆႉ မီးယႃႈၵမ်ႉထႅမ်ပႃးယူႇလီမီးလူၺ်ႈ ၸွင်ႇပီႈၼွင်ႉၶဝ် သူၼ်ၸႂ်တီႈၵႄႈၶႃႈ။ ယွၼ်ႉပိူဝ်ႈၼၼ်ၼေႃႈၶႃႈ ပီႈၼွင်ႉၶဝ် ၶုၼ်မေႃၸင်ႇလႆႈဝူၼ်ႉပွင်ႇတီႈၼႆႈသေၵေႃႈ ၶူင်သၢင်ႈဢွၵ်ႇမႃး ၶူဝ်းၶွင်ၵုမ်ႇထုၼ်ႈၸဵမ်မဵဝ်း ဢမ်ႇၸႂ်ႈဝႃႈ ၵူၼ်းႁဝ်း ဢမ်ႇယူႇလီၵူႈဝၼ်း မိူဝ်ႈယူႇလီၵေႃႈတေမီး မိူဝ်ႈဢမ်ႇယူႇလီၵေႃႈတေမီး ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼႆ ၶုၼ်ႁေႃဝူၼ်ႉဢွၵ်ႇၼႆႉ ၶူင်သၢင်ႈဢွၵ်ႇမႃး ၶူဝ်းၶွင်ၵုမ်ႇထုၼ်ႈမဵဝ်း ဢၼ်ပီႈၼွင်ႉၶဝ်ၸႂ်ႉတိုဝ်းၵူႈၼၼ်ႉ မီးပၼ်တီႈၼႂ်းႁူင်းၵၢၼ်သတ်ႉသမူဝ်းၼႆႉၶႃႈ။ ႁဝ်းၶႃႈၵေႃႈ တူၺ်းၸွမ်းၵၼ် လွၵ်းၽႅၼ်ၵၢၼ်မၢႆထီႉသွင်ၶႃႈ။ လွၵ်းၽႅၼ်ၵၢၼ်မၢႆထီႉသွင်ၼႆႉ ၶူင်သၢင်ႈဢွၵ်ႇမႃး ၶူဝ်းၶွင်ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၼႆၶႃႈဢေႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ် ၶဝ်ႈမႃးၼႂ်းႁွင်ႈမၼ်းၼႆႉ ဢသၢၵ်ႈ 17 တေႃႇထိုင် 20 ၶိုၼ်ႈလိူဝ်တင်းၼမ် ၸွင်ႇၵႃႈၶႃႈ။ ၵေႃႈပဵၼ်ၵူၼ်းတီႈဝႃႈ ၵူၼ်းၼုမ်ႇတီႈဢၼ်ၶိုတ်းၵၢပ်ႈၶိုတ်းပၢၼ် ၶႂ်ႈၸႂ်ႉတိုဝ်းၶူဝ်းၶွင် တီႈဢၼ်ဢွၵ်ႇမႃးမႂ်ႇမႂ်ႇလႄႈ ဢွၵ်ႇမႃး ဢၼ်ပဵၼ်ၶိုတ်းၵၢပ်ႈမၼ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼႆ မိူၼ်ၼၼ်ၼေႃႈၶႃႈ ၶူဝ်းၶွင်ၼႂ်းႁူင်းၵၢၼ်သတ်ႉသမူဝ်းၼႆႉၵေႃႈ ၶူင်သၢင်ႈဢွၵ်ႇမႃး ႁႂ်ႈၶိုတ်းၵၢပ်ႈၶိုတ်းပၢၼ် မိူၼ်ၸိူင်ႉ ၶူင်သၢင်ႈဢွၵ်ႇမႃး တီႈဢၼ်ႁူင်းၵၢၼ်တၢင်ႇဢၼ် ဢမ်ႇယၢမ်ႈၶူင်သၢင်ႈ မိူၼ်ၸိူင်ႉ SOD မေႃးၶႃႈ ပီႈၼွင်ႉၶဝ်။ ၶူင်သၢင်ႈမႃး မိူၼ်ၸိူင်ႉ SOD မေႃးၼႆႉ ပီႈၼွင်ႉၵေႃႈ ႁႃတီႈလႂ်ဢမ်ႇႁၼ်ၶႃႈၼႃႇ၊ မီးတီႈၼႂ်းႁူင်းၵၢၼ်သတ်ႉသမူဝ်း ယၢင်ႇလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ႁဝ်းၶႃႈ တူၺ်းၸွမ်းၵၼ် လွၵ်းၽႅၼ်ၵၢၼ်မၢႆထီႉသၢမ်ၶႃႈ။ လွၵ်းၽႅၼ်ၵၢၼ်မၢႆထီႉသၢမ်ၼႆႉၼႆ ၼမ်ႉလီႁႂ်ႈၵိုင်ႇငိုၼ်းၶႃႈ ပီႈၼွင်ႉၶဝ်။ ပေႃးဝႃႈ ပီႈၼွင်ႉၵႂႃႇသိုဝ်ႉတၢင်းၼွၵ်ႈၶႃႈၼေႃႈ၊ ၵႂႃႇသိုဝ်ႉယႃႈသီၶဵဝ်ႈ ယဝ်ႉၵေႃႈ မႃးသီ သူပ်းၸဵပ်း ယဝ်ႉၵေႃႈ ပဵၼ်လိၼ်ႉၸဵပ်း ႁိူၵ်ႇၵႆႇၸိူဝ်းၼႆႉ ၸွင်ႇပီႈၼွင်ႉၶဝ် တေၶႂ်ႈသိုဝ်ႉထႅင်ႈၶႃႈ။ ယဝ်ႉၶႃႈ ပီႈၼွင်ႉၶဝ် ပေႃးမၼ်းပဵၼ်ၸိူင်ႉၼၼ် ပေႃးမၼ်းပဵၼ်ၸိူင်ႉၼၼ် တေဢမ်ႇၶႂ်ႈသိုဝ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈၼႆ ပေႃးၼၼ်ၼၼ်ႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပဵၼ်တီႈၸၢႆႇၶႂ်ႈလႆႈသိုဝ်ႉ မႃးသိုဝ်ႉတီႈၼွင်ႉၵွၼ်ႇသမေႃးဢႃႈ သိုဝ်ႉယႃႈသီၶဵဝ်ႈၼိုင်ႈဢၼ်ၼႃႇ သီယဝ်ႉၵေႃႈ ၼႆ ၶဵဝ်ပီႈၼွင်ႉၶဝ်ၵေႃႈ ၶဵဝ်ပီႈၼွင်ႉၶဝ်ၶၢဝ်ၶိုၼ်ႈမႃး ဢၢႆပၢၵ်ႇဢၢႆသင်ၵေႃႈမီးယဝ်ႉ ၸွင်ႇပီႈၼွင်ႉၶဝ် တေၶႂ်ႈသိုဝ်ႉၸႂ်ႉတိုဝ်းထႅင်ႈၶႃႈ။ ၼၼ်ႉယဝ်ႉၶႃႈ ၼမ်ႉလီႁႂ်ႈၵိုင်ႇငိုၼ်းၶႃႈ ပီႈၼွင်ႉၶဝ်။ ႁဝ်းတေၸၵ်းပၼ် သလၢႆး ဢူဝ်ႇၶေႇ ဢူဝ်ႇၶေႇ ၸွင်ႇၶႂ်ႈႁူႉၶႃႈဝႃႈ ၶူဝ်းၶွင်တီႈႁူင်းၵၢၼ်သမေႃးၼႆႉဝႃႈ ပဵၼ်ၽႂ်ၵေႃႉၶူင်သၢင်ႈဢွၵ်ႇမႃးၶႃႈ ပီႈၼွင်ႉၶဝ်။ ဢေႃႈ ၶူဝ်းၶွင်တီႈႁူင်းၵၢၼ်သမေႃးၼႆႉၵေႃႈ ပဵၼ်တၢင်တူဝ်ၶုၼ်မေႃ တွၵ်ႇတိူဝ်ႇသရီ တွၵ်ႇတိူဝ်ႇသရီၵီႇလိသဝ်းၼၼ်ႉၵေႃႈ ၶူင်သၢင်ႈဢွၵ်ႇမႃးၶႃႈ ပီႈၼွင်ႉၶဝ်။ ယဝ်ႉၵေႃႈၼႆ ဢဝ်ဢၼ်ပဵၼ်ႁၢၵ်ႈမႆႉ ႁၢၵ်ႈတွၵ်ႇမၢၵ်ႇမႆႉ ႁၢၵ်ႈၵႂႃႇသဝ်း မဵဝ်းသေၵေႃႈ ၶူင်သၢင်ႈဢွၵ်ႇမႃးၶႃႈ ပီႈၼွင်ႉၶဝ်။ ယဝ်ႉၵေႃႈၼႆ ဢမ်ႇၸႂ်ႈဝႃႈ ၵႂႃႇဢဝ်တူဝ်သၢႆၸႂ် ဢၼ်သီမႃးႁဵတ်းၶႃႈၼႃႇ၊ ဢဝ်ဢၼ်ပဵၼ်ႁၢၵ်ႈမႆႉႁၢၵ်ႈတွၵ်ႇသေၵေႃႈ ႁဵတ်းဢွၵ်ႇမႃးၶႃႈဢေႃႈ။ ယဝ်ႉၵေႃႈၼႆ ၶူဝ်းၶွင်ၵေႃႈ မီးတင်းၼမ်တင်းလၢႆ မီးယူႇ 80 မဵဝ်းပၢႆပၢႆၶႃႈ ပီႈၼွင်ႉၶဝ်။ ၶူဝ်းၶွင်ၼႆႉၼႆ လွင်ႈၵူၼ်းၸႂ်ႉတိုဝ်းၶူဝ်းၶွင်ၵေႃႈၼႆ လႆႈဝႃႈ ၸႂ်ႉတိုဝ်းလႆႈၵူႈၽႃႇသႃႇ ၵူႈၸၢဝ်းၶိူဝ်း ဢမ်ႇပၼ်ၽေးႁၢႆႉၸၢဝ်းၶိူဝ်းလႂ်ၶႃႈ ပီႈၼွင်ႉၶဝ်။ ၸႂ်ႉတိုဝ်းလႆႈ မိူၼ်ၸိူင်ႉၵူၼ်းတီႈဝႃႈ မိူင်းတီႈဢၼ်ၵူၼ်းဢၼ်လမ်လမ်ၶႃႈၼႃႇ ၶူဝ်းၶွင်ၵေႃႈ ၽႅဝ်ၵႂႃႇလႆႈၶႃႈ။ ၸႂ်ႉတိုဝ်းလႆႈၵူႈၽႃႇသႃႇ ၵူႈၸၢဝ်းၶိူဝ်းၶႃႈဢေႃႈ။ ၸႂ်ႉတိုဝ်းယဝ်ႉ ဢမ်ႇမီးမိူဝ်ႈဢိမ်ႇမိူဝ်ႈၶႃႈၼႃႇ၊ ၸႂ်ႉတိုဝ်းယဝ်ႉၵေႃႈ ၶႂ်ႈသိုပ်ႇၸႂ်ႉတိုဝ်းထႅင်ႈၶႃႈဢေႃႈ။ ႁဝ်းတေၸွမ်းၵၼ်ထႅင်ႈၶႃႈၼေႃႈ။ ၽၢႆႇတႂ်ႈလွင်ႈၽႅၼ်ၵၢၼ်ၼႆႉၵေႃႈမီးယူႇ။ ဢေႃႈ ဢူဝ်ႇၶေႇ သလၢႆး ဢူဝ်ႇၶေႇ ၽၢႆႇတႂ်ႈလွင်ႈၽႅၼ်ၵၢၼ်ၼၼ်ႉၵေႃႈ ၶူဝ်းၶွင်ၵေႃႈမီးယူႇ ႁူၵ်းၵုမ်ႇၶႃႈ ပီႈၼွင်ႉၶဝ်။ ၵုမ်ႇမၢႆထီႉၼိုင်ႈ ပီႈၼွင်ႉ ၼူထီႇၼႄႇ ယႃႈယမ်ၵမ်းထႅမ်ပၢႆးယူႇလီၼႆၶႃႈဢေႃႈ။ ၵုမ်ႇမၢႆထီႉသွင်ၶႃႈၼႃႇ ယဝ်ႉၵေႃႈ ပူဝ်ႇတႅတ်ႉသီးယႃး ၶူဝ်းၶွင်ၸႂ်ႉတီႈၼႂ်းႁွင်ႈၼမ်ႉၶႃႈ။ ယဝ်ႉၵေႃႈ ၵုမ်ႇမၢႆထီႉသၢမ်ၶႃႈ ဢႅၼ်ႇမႃႇလီႇ ၶူဝ်းၶွင်တွၼ်ႈၼႃႈၽၢႆႇႁၢင်ႈၶိူင်ႈၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၵုမ်ႇမၢႆထီႉသီႇၶႃႈ ပီႈၼွင်ႉၶဝ် ၼီႇလီႇႁူမ်ႇ ၶူဝ်းၶွင်ၸႂ်ႉတီႈၼႂ်းၼႃႈႁိူၼ်းၶႃႈဢေႃႈ။ ယဝ်ႉၵေႃႈ ၵုမ်ႇမၢႆထီႉႁႃႈၶႃႈ ပီႈၼွင်ႉ ၶူဝ်းလူးမီႇၼူဝ်ႇ တွၼ်ႈတႃႇၽုၼ်သႂ်ႇသႂ်ႇၼႃးၼႆၶႃႈဢေႃႈ။ ယဝ်ႉၵေႃႈ ၵုမ်ႇမၢႆထီႉႁူၵ်းၶႃႈ ပီႈၼွင်ႉၶဝ် ၶိူင်ႈၸႅတ်ႈၼမ်ႉ သမ်ႇမႃႇၶလီႇ ၶိူင်ႈၸႅတ်ႈၼမ်ႉၸိုၼ်ႈသႂ်ၼႆၶႃႈဢေႃႈ။ ဢူဝ်ႇၶေႇ ယဝ်ႉၵေႃႈ ၵုမ်ႇမၢႆထီႉၼိုင်ႈၶႃႈ ပီႈၼွင်ႉၶဝ် ယႃႈယႃၵမ်းထႅမ်ပၢႆးယူႇလီၶႃႈ။ မိူဝ်ႈတၢင်းပၢႆးယူႇလီၶႃႈၵေႃႈ ဢမ်ႇတဵမ်ထူၼ်ႈၶႃႈ။ ၵေႃႈမိူဝ်ႈၶႃႈၵေႃႈ ႁဵတ်းၵၢၼ်တၢင်းမိူင်းၶႄႇ လူၺ်ႈတီႈဝႃႈ ၸၢတ်ႈပၢၼ်ၶႃႈ လူၺ်ႈတီႈဝႃႈ ၸၢတ်ႈ လူၺ်ႈတီႈဝႃႈ ပၢႆးယူႇလီ ဢမ်ႇတဵမ်ထူၼ်ႈ ႁဵတ်းၵၢၼ်ၵၢင်ၶိုၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ပၢႆးယူႇလီတူၵ်း ပၢႆးယူႇလီတူၵ်းၼၼ်ႉၶႃႈၼေႃႈ။ ၶႃႈၵေႃႈ လႆႈမႃးသိုဝ်ႉၸႂ်ႉတိုဝ်း ဢၼ်ပဵၼ် SOD ႁႃၼမ်ႉတွၼ်းၽွၼ်းလီမၼ်း ၸိူင်ႉႁိုဝ်ယဝ်ႉၵေႃႈၼႆၵေႃႈ မႃးၶိုၼ်းမွၵ်ႇတေႃႇ ဢၼ်ပဵၼ် ၼႃႈၶႃႈၶႃႈၼေႃႈ။ ၼႃႈၶႃႈ တေပဵၼ်ၵူၼ်းတီႈဢၼ်ပဵၼ်လိၶႃႈ ပီႈၼွင်ႉၶဝ်၊ ပဵၼ်ၵူၼ်းမီးလူမ်းလိ ၸဵမ်မိူဝ်ႈဢသၢၵ်ႈၶႃႈ တိုၵ်ႉမီး 13 ၶႃႈၼႃႇ ပဵၼ်လိ လူၺ်ႈတီႈဝႃႈ ပဵၼ်လႆႈၵႂႃႇႁႃမေႃ ၵူႈလိူၼ်ၵူႈလိူၼ်ၶႃႈ။ ၵူၺ်းၵႃႈ ၶႃႈမႃးသိုဝ်ႉၸႂ်ႉတိုဝ်း ဢၼ်ပဵၼ် SOD လႄႈ ၼမ်ႉမႃးလႄႈ ငိုၵ်းပၼ် ၵေႃႈ မၢၵ်ႇလိၵေႃႈ ဢွၵ်ႇမႃးၶႃႈၼေႃႈ။ ၼၼ်ႉပဵၼ်မၢၵ်ႇလိၶဝ်ၵိၼ် ဢၼ်ၼႆႉ ဢွၵ်ႇမႃးၶႃႈ။ မိူဝ်ႈလဵဝ်ၵိၼ်ယဝ်ႉၵေႃႈၼႆ လႄႈသေ ပၢႆးယူႇလီၵေႃႈ ပၢႆးယူႇလီၶိုၼ်ႈမႃးသေဢမ်ႇၵႃး မိူဝ်ႈလဵဝ် ဢမ်ႇလႆႈၵႂႃႇႁႃလိူၼ် ဢမ်ႇလႆႈၵႂႃႇႁႃမေႃသေပွၵ်ႈဢေႃႈၶႃႈၼေႃႈ။ မိူဝ်ႈလဵဝ်ၵေႃႈ သိုဝ်ႉၸႂ်ႉတိုဝ်းၶူဝ်းၶွင်ၸိူဝ်းၼႆႉ ပၢႆး ယႃႈယႃၵမ်းထႅမ်ပၢႆးယူႇလီသေဢမ်ႇၵႃး သၢင်ႈလႆႈႁူဝ်ၽၼ်းမၼ်းဢေႃႈၶႃႈဢေႃႈ။ ႁိုင်သင်လႆႈၵေႃႈ တေသၢင်ႈလႆႈႁူဝ်မိုၼ်ႇမၼ်းယဝ်ႉၶႃႈ။ ဢူဝ်ႇၶေႇ ႁဝ်းတေၸွမ်းၵၼ်ထႅင်ႈၶႃႈၼေႃႈ။ ၵေႃႈလႆႈ ၵုမ်ႇမၢႆထီႉသွင်ၶႃႈ ပီႈၼွင်ႉၶဝ် ပတႅတ်ႉသီးယႃးၶႃႈ။ ၶူဝ်းၶွင်ၸႂ်ႉတိုဝ်းၼႂ်းႁွင်ႈၼမ်ႉၶႃႈ ပီႈၼွင်ႉၶဝ်။ ပီႈၼွင်ႉၶဝ် သီၶဵဝ်ႈဢၢပ်ႇၼမ်ႉၵၼ်ၵူႈၵေႃႉ ၸွင်ႇမႅၼ်ႈၶႃႈ။ ၶႃႈၵေႃႈ သီၶဵဝ်ႈဢၢပ်ႇၼမ်ႉ၊ ပီႈၼွင်ႉၶဝ်ၵေႃႈ သီၶဵဝ်ႈဢၢပ်ႇၼမ်ႉ။ ယွၼ်ႉသင် ပီႈၼွင်ႉၶဝ် ပႆႇသၢင်ႈလိၼ် လိၼ်သမုတ်ႉဢႃႈ၊ ပီႈၼွင်ႉၶဝ် ပႆႇလႅၵ်ႈလၢႆႈတၢၵ်ႈသိၵ်ႈမၼ်းၶႃႈဢေႃႈ။ ဢၼ်ၼႆႉ ၸွင်ႇၽႂ်လႆႈၸႂ်ႉတိုဝ်းၶႃႈ။ ဢၼ်ၼႆႉတႄႉပဵၼ် ဢၼ်ၼႆႉၵေႃႈ လွင်ႈယႂ်ႇပဵၼ်ၸႂ်ၶႃႈ ပီႈၼွင်ႉၶဝ်။ သင်ၸိူဝ်ႉဝႃႈ ႁဝ်းဢမ်ႇၸႂ်ႉတိုဝ်းဢၼ်ၼႆႉၶႃႈၼႃႇ ပိူင်တႅၵ်ႈမၼ်းၶႃႈ ၵူၼ်းႁဝ်း ပေႃးဢမ်ႇဢၢပ်ႇၼမ်ႉ ပေႃးဢမ်ႇသီႇသပႄႇ ၸွင်ႇလီယူႇၶႃႈ။ တေယၢင်ႈယိူဝ်ႉယိူဝ်ႉၶႃႈၼႃႇ ပေႃးႁဝ်းၶႃႈ ဢမ်ႇသီႇသပႄႇ မၼ်းၵေႃႈမိူၼ်ၼၼ်ၶႃႈ။ ယႂ်ႇ ဢၼ်ၼႆႉၶႃႈၼႃႇ မၼ်းတေလၢင်ႉပၼ် ဢမ်ႇၸႂ်ႈဝႃႈ မၼ်းတေလၢင်ႉပၼ် တီႈၼႂ်းမူင်ႈမႅင်း ဢမ်ႇၼၼ်ၵေႃႈ ၶွင်ၵူၼ်းယိင်းၵူၼ်းၸၢႆးမႃးၶႃႈၼေႃႈ။ ပေႃးႁဝ်းၶႃႈၸႂ်ႉတိုဝ်းဢၼ်ၼႆႉယဝ်ႉၼႆ မၼ်းတေႁဵတ်းႁႂ်ႈ ယႃႇႁႂ်ႈမူင်ႈမႅင်းမႃးၸပ်း ယဝ်ႉၵေႃႈၼႆ ပေႃးဝႃႈမူင်ႈမႅင်းၸပ်းၵႂႃႇ ပဵၼ်ၵႂႃႇ ၸိူဝ်ႉသီလူင်ႉၼႆ ႁဝ်းၶႃႈၵႂႃႇႁႃမေႃ ၸွင်ႇတေၶဵင်ႈၼမ်ၶႃႈ။ ယၢမ်းပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶိုၼ်းမႃးၸႂ်ႉ သိုဝ်ႉၸႂ်ႉတိုဝ်းယႃႈၸိူဝ်းၼႆႉၵေႃႈ ပႆလဵဝ်သေ ၶိုၵ်ႉသေဢမ်ႇၵႃးၼႆ ၶိုၼ်းမီးသုၼ်ႇသၢင်ႈလႆႈ ၼိုင်ႈလိူၼ် 30,000 ဝၢတ်ႇ မိူၼ်ၸိူင်ႉၼင်ႇၶႃႈၶႃႈ။ ဢူဝ်ႇၶေႇ ႁဝ်းတေၸပ်းၵၼ် ၵုမ်ႇမၢႆထီႉသၢမ်ၶႃႈ ပီႈၼွင်ႉၶဝ်။ ၵုမ်ႇမၢႆထီႉသၢမ်ၶႃႈ ပီႈၼွင်ႉၶဝ် ဢႅတ်ႉမၼီႇၶႃႈၼေႃႈ။ ဢၼ်ၶူဝ်းၶွင်ဢၼ်ၼႆႉၵေႃႈၼႆ လွင်ႈယႂ်ႇပဵၼ်ၸႂ် ပီႈၼွင်ႉၶဝ်ၵူႈၵေႃႉ တိုၼ်းႁၢင်ႈၶိူင်ႈၵၼ်ၵူႈၵေႃႉ ၸွင်ႇမႅၼ်ႈၶႃႈ။ ၸွင်ႇၶႃႈလဝ်ႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈမီးၶူဝ်းၶွင်တီႈၼႂ်းၵၢၼ်သတ်းသဝႃႇၶႃႈ။ ဢူဝ်ႇၶေႇ ၼႆၶႃႈ မီးၽႂ်ၸွင်ႇၸႂ်ႉတိုဝ်းလႆႈၶႃႈ ပီႈၼွင်ႉၶဝ်။ မၢင်ၵူၼ်းၸၢႆးမၢင်ၵေႃႉၶႃႈၼႃႇ ဢမ်ႇလႆႈၸႂ်ႉတိုဝ်း ဢမ်ႇလႆႈတိုဝ်းမူတ်းၵူၺ်း။ ၼၼ်ႉၼႃႇၼေႃႈ။ ၵူၺ်းၵႃႈ ၶႃႈလႆႈၸႂ်ႉတိုဝ်းၵွၼ်ႇၶႃႈ ပီႈၼွင်ႉၶဝ်။ ပေႃးပီႈၼွင်ႉၶဝ် ၸႂ်ႉတိုဝ်းၵူႈလႂ် သၢင်ႈလႆႈ ၼိုင်ႈလိူၼ် 30,000 ဝၢတ်ႇ မိူၼ်ၸိူင်ႉၼင်ႇၵႃႈၶႃႈ။ ၸႂ်ႉတိုဝ်းၸိူဝ်းၼႆႉ သိုပ်ႇၵႃႈ ၼႃႈၸိုၼ်ႈသႂ်ၶိုၼ်ႈမႃးၶႃႈၼႃႇ။ ပေႃးႁဝ်းၶႃႈ ပဵၼ်မိူၼ်တၢင်းပဵၼ်မၢဝ်ႇ မီးၼႃႈသိဝ်ၶိုၼ်ႈမႃး ႁဵတ်းႁႂ်ႈၼႃႈႁဝ်းၶႃႈ ပဵၼ်ႁွႆးသိဝ်ၸိူင်ႉၼႆ မႃးၸႂ်ႉတိုဝ်းမႃးၼႆ မၼ်းတဵမ်ႁၼ်ၼေႃႈၶႃႈ။ ၼႃႈမီးဢဝ်ၶႃႈၼေႃႈ။ ဢူဝ်ႇၶေႇ ႁဝ်းၸင်ႇဝႃႈ ၵုမ်ႇမၢႆထီႉသီႇၶႃႈ။ ၵုမ်ႇမၢႆထီႉသီႇ ၼီႈလီႁူမ်ႈ ၼီႈလီႁူမ်ႈၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ၼႂ်းတွၼ်ႈတႃႇၶူဝ်းတီႈၸႂ်ႉ တီႈၼႂ်းၼႃႈႁိူၼ်းၼႆၶႃႈ ပီႈၼွင်ႉၶဝ်။ ဢူဝ်ႇၶေႇ ဢၼ်ၼႆႉတေပဵၼ် သပႄႇလၢင်ႉဝၢၼ်ၶႃႈၼေႃႈ။ သပႄႇလၢင်ႉဝၢၼ်ၶႃႈ ပီႈၼွင်ႉၶဝ်။ ဢၼ်ၼႆႉ ၶိုၵ်ႉတွၼ်းပဵၼ်ၸႂ်ၶႃႈၼႃႇ။ ၶႃႈမႃးမိူင်းထႆးၼႆႉ တေမီး 5 လိူၼ် 6 လိူၼ်ၼႃႇၶႃႈ။ ၶႃႈသိုဝ်ႉၸႂ်ႉတိုဝ်း ဢမ်ႇပႆႇမူတ်းတင်းၶိုင်ႈၶႃႈ။ ယဝ်ႉၵေႃႈ တေလႆႈၽေႃႇလေႃး ဢၼ်ၼႆႉၶႃႈၼႃႇ။ ႁူဝ်ႈ ၼႆႉတွင်ႈတဝ်ႈယႂ်ႇၶႃႈ ပီႈၼွင်ႉၶဝ်။ ဢၼ်ၼၼ်ႉ လဵၵ်ႉလဵၵ်ႉဝႆႉၵေႃႈ ၽေႃႇလႆႈၼႆႉ ၼမ်ပဵၼ်ၸႂ်ၶႃႈ။ ယဝ်ႉၵေႃႈ လၢင်ႉလႆႈၽၵ်းယိူဝ်ႈၼၢင်းၶဵဝ်သေဢမ်ႇၵႃး လၢင်ႉလႆႈႁိူၼ်း လၢင်ႉလႆႈယေး ႁဝ်းၶႃႈမီးလူတ်ႉမီးၵႃး ဢဝ်လၢင်ႉလႆႈၵႃးထႅင်ႈၶႃႈဢေႃႈ။ ပေႃးပဵၼ်တၢင်းမိူင်းႁဝ်းၶႃႈၼႃႇ ဢဝ်သိတ်ႉပႃး ဢၼ်ပဵၼ်ထူႇၼဝ်ႈဝႃႈ ဢမ်ႇၼၼ် ပီႇၵီႇ ၸိူဝ်းၼႆႉ ၶႃႈသိုဝ်ႉမိူဝ်း မိူဝ်ႈၶႃႈယူႇတီႈမိူင်းမိတ်ႈၶႃႈၼႃႇ သိုဝ်ႉမိူဝ်းသၢမ်တဝ်ႈ ပိူၼ်ႈဢဝ်မႃး သူတေဢဝ်ၵႂႃႇသင် ဢဝ်ၵႂႃႇႁူတ်း ဢၼ်ပဵၼ်ၽၵ်းယိူဝ်ႈၼၢင်းၶဵဝ် ၸိူဝ်းၼႆႉ ဢၼ်ပဵၼ်ၶူဝ်းၶွင် ဢၼ်ၸႂ်ႉတိုဝ်းၼႂ်းၼႃႈႁိူၼ်း ၸိူဝ်းၼႆႉ ပဵၼ်ၽၵ်းယိူဝ်ႈၼၢင်းၶဵဝ် မိူၼ်ၸိူင်ႉဝႃႈ တီႈၼႂ်းသူၼ်ႁဝ်းၸိူဝ်းၼၼ်ႉၶႃႈ ၸႂ်ႉတိုဝ်းလႆႈ ႁၼ်ၼမ်ႉတွၼ်းၽွၼ်းလီမၼ်းမႃးထႅင်ႈၶႃႈ။ ဢူဝ်ႈ ပီႈၼွင်ႉၶဝ် မႃးဝၼ်းတူၺ်း ဢၼ်ၼႆႉ ဢၼ်တဝ်ႈလဵဝ်ၵူၺ်းၼႃႇ ၸႂ်ႉလႆႈတင်းၼမ်တင်းလၢႆသေဢမ်ႇၵႃး သင်ၸိူဝ်ႉပီႈၼွင်ႉၶဝ် မႃးသိုဝ်ႉၸႂ်ႉတိုဝ်းသေၵေႃႈ လၢင်ႉမေႃႈလၢင်ႉဝၢၼ်ႇသေဢမ်ႇၵႃး လၢင်ႉဢၼ်ပဵၼ်တီႈၼႂ်းႁိူၼ်းၼႂ်းယေး ပီႈၼွင်ႉၶဝ်သေဢမ်ႇၵႃး မီးသုၼ်ႇသၢင်ႈလႆႈ ၼိုင်ႈလိူၼ် 30,000 ဝၢတ်ႇ မိူၼ်ၸိူင်ႉၼင်ႇၵႃႈၶႃႈဢေႃႈ။ ၵႂႃႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၵုမ်ႇမၢႆထီႉႁူၵ်း ၵုမ်ႇမၢႆထီႉႁႃႈၶႃႈ ပီႈၼွင်ႉၶဝ် ၶလေႃးဝိၼ်းမူဝ်းၶႃႈၼေႃႈ။ ၼႆႉတွၼ်ႈတႃႇ ၽုၼ်ႇသႂ်ႇ သႂ်ႇၼႃႈ တွၼ်ႈတႃႇပေႃႈၸဝ်ႈႁႆႈ ၸဝ်ႈၼႃးၶႃႈ ပီႈၼွင်ႉၶဝ်။ ဢၼ်ၼႆႉ လွင်ႈယႂ်ႇပဵၼ်ၸႂ်ၶႃႈ ပီႈၼွင်ႉၶဝ်။ မိူင်းႁဝ်းတေၽုၵ်ႇ တေထိုင်ၶၢဝ်းၽုၵ်ႇယဝ်ႉ မၼ်းတေမၢၵ်ႇယဝ်ႉၶႃႈၼႃႇ၊ မၼ်းတေၼၵ်း မၼ်းတေမၢၵ်ႇယဝ်ႉ ၸိူင်ႉၼႆ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လူၺ်ႈတီႈမီးပၼ်ႁႃ ၶႂ်ႈမၢၵ်ႇပူင်ႇႁူင်းၵွၼ်ႇၼႆ ပီႈၼွင်ႉၶဝ် မႃးသိုဝ်ႉၸႂ်ႉတိုဝ်း ဢၼ်ပဵၼ်ၸိူင်ႉၼႆၶႃႈၼေႃႈ။ တေမီးၽုၼ်ႇသႂ်ႇၼႃႈ ယဝ်ႉၵေႃႈ ႁႅင်းတူၼ်ႈႁႅင်းမၢၵ်ႇၶႃႈ ပီႈၼွင်ႉၶဝ်။ ဢူဝ်ႈ ၶိုၵ်ႉတွၼ်းပဵၼ်ၸႂ်ၶႃႈ ပီႈၼွင်ႉၶဝ်။ ႁူင်းလူင်ႁူင်းယႂ်ႇ ပီႈၼွင်ႉ မၢၵ်ႇပူင်ႇႁူင်းၵွၼ်ႇ ဝႃႈ 3 မဵတ်ႉၵေႃႈ ပေႃးၶႂ်ႈပဵၼ်တင်းၵမ်းဢဝ်ၶႃႈ ပီႈၼွင်ႉၶဝ် ႁူင်းၶဝ်ၶႃႈၼႃႇ။ လွင်ႈယႂ်ႇပဵၼ်ၸႂ်ၶႃႈ ပီႈၼွင်ႉ ႁူင်းယႂ်ႇပဵၼ်ၸႂ်ၶႃႈ ပီႈၼွင်ႉၶဝ်။ ဢူဝ်ႇၶေႇ ႁဝ်းတေၸၢင်ႈမၼ်း ၵုမ်ႇမၢႆထီႉႁူၵ်းၶႃႈ ပီႈၼွင်ႉၶဝ် သမ်ႇမႃႇၶလီႇသဵၼ်ႇ ၶိူင်ႈၸႅတ်ႈၼမ်ႉၸိုၼ်ႈသႂ်ၶႃႈ။ ၼမ်ႉဝႃႈၼႆ ပီႈၼွင်ႉၶဝ်ဝူၼ်ႉဝႃႈ ၸွင်ႇမၼ်းလွင်ႈယႂ်ႇၶႃႈ။ ၵူႈဝၼ်းႁဝ်းၶႃႈ ၼမ်ႉတီႈၼႂ်းတူဝ်ၵူၼ်း ၼမ်ႉၼႂ်းတီႈၼႂ်းတူဝ်ႁဝ်း ႁဵတ်းၵၢၼ်လႆႈၼမ်သိုပ်ႇၸူၼ်ႈၶႃႈ ပီႈၼွင်ႉၶဝ်။ ၵိၼ်ယဝ်ႉလူင်း ၵိၼ်ယဝ်ႉလူင်း ၵိၼ်ယဝ်ႉလူင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈႁဝ်းၶႃႈၵိၼ်ၼမ်ႉတီႈဢမ်ႇၸိုၼ်ႈသႂ်ၼႆ ၸၢင်ႈပဵၼ်မိူၼ်ၸိူင်ႉဢၼ်ပဵၼ်ၼႃႈၶႃႈ မိူဝ်ႈၵႆႈ မၼ်းတေၵႂႃႇၶမ်တီႈၼႂ်းႁူင်း မၼ်းၸဝ်ႈႁူင်းၸႅတ်ႈယဵဝ်ႈႁဝ်းၸိူင်ႉၼၼ်ၶႃႈၼေႃႈ။ မၼ်းတေၵႂႃႇပႆၶေႃယဝ်ႉ ၸပ်းယဝ်ႉၼႆ ပေႃးဝႃႈမၼ်းယႂ်ႇမႃး ပေႃးဝႃႈမၼ်းဢွၵ်ႇလႆႈ ၸၢင်ႈၽႃႇယဝ်ႉ ၸၢင်ႈထိုင်ဢသၢၵ်ႈၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈပဵၼ်ၸိူင်ႉၼၼ်လႄႈ ပီႈၼွင်ႉၶဝ်မႃးသိုဝ်ႉၸႂ်ႉတိုဝ်း ပဵၼ်ၶိူင်ႈၸႅတ်ႈၼမ်ႉၸိုၼ်ႈသႂ်ၼႆၶႃႈ။ ယဝ်ႉၵေႃႈ ၸႅတ်ႈလႆႈထိုင်ၵဝ်ႈၸၼ်ႉၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ၸႅတ်ႈလႆႈတီႈမူႇမႅင်း ဢၼ်ပီႈၼွင်ႉၶဝ် ဢမ်ႇႁၼ်လႆႈၶႃႈဢေႃႈ။ ဢမ်ႇလႆႈဝႃႈ ၸႅတ်ႈႁႂ်ႈမၼ်းမိူၼ်ၸိူင်ႉၼမ်ႉယႂ်ႇတၢၼ်ႈၶႃႈၼႃႇ။ ပေႃးပီႈၼွင်ႉၶဝ် ယၢမ်ႈၵိၼ်ၼမ်ႉဢၼ်ၼၼ်ႉၼႆ မၼ်းၵေႃႈၸႅတ်ႈ မၼ်းမီးထၢတ်ႈ။ ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈဝႃႈ ၸႅတ်ႈမၼ်းမီးထၢတ်ႈ။ ထိုင်ပႃးထၢတ်ႈမၼ်းၵိၼ်ၼႆၵေႃႈ ပႆယူႇလီၶိုၵ်ႉ ၵိၼ်ၼမ်ႉၵေႃႈ မီးငိုၼ်းၶဝ်ႈၶႃႈ။ ပီႈၼွင်ႉၶဝ် ပေႃးလႆႈၵိၼ်ၼမ်ႉၵေႃႈ သၢင်ႈငိုၼ်းၶဝ်ႈလႆႈ 1 လိူၼ် 30,000 ဝၢတ်ႇၼႆ ၸွင်ႇၶႂ်ႈဢဝ်ၶႃႈ။ ပေႃးဢဝ်ၵႂႃႇတူၺ်းၼမ်ႉၶႃႈ မီးပရူဝ်ႇမူဝ်းသျိၼ်းမၼ်းၶႃႈၼႃႇ။ ၼႆၶႃႈၼႃႇ။ ဢူဝ်ႈ ၶိုၵ်ႉတွၼ်းပဵၼ်ၸႂ်ၶႃႈ ပီႈၼွင်ႉၶဝ်။ ၼႂ်းလိူၼ်ၼႆႉ မီးပရူဝ်ႇမူဝ်းသျိၼ်းမၼ်းၶႃႈ။ ယွၼ်ႉပိူဝ်ႈၼၼ်လႄႈ သင်ပိူဝ်ႈပီႈၼွင်ႉၶဝ် မီးတွင်ႉလႆႈၼႆၵေႃႈ ပိုၼ်ၽႄႈဝႆးဝႆးၶႃႈ ပီႈၼွင်ႉၶဝ်။ မီးယဝ်ႉၵေႃႈ ထႅမ်ပႃးသႂ်ႇမၼ်းထႅင်ႈၶွၼ်ႇၶႃႈဢေႃႈ။ ၼႆၶႃႈ ပီႈၼွင်ႉၶဝ် ထႅမ်ပႃးဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၶဝ် ပေႃးဝႃႈပီႈၼွင်ႉၶဝ် ပေႃးဝႃႈမၼ်းမီးပရူဝ်ႇမူဝ်းသျိၼ်းၼႆ ပီႈၼွင်ႉၶဝ် သိုဝ်ႉလႆႈၶိုင်ႈၼမ်ႉမၼ်းၵေႃႈ ဢမ်ႇထႅမ်ပႃးၼႆၶႃႈ ပီႈၼွင်ႉၶဝ်။ တီႈၼႂ်းလိူၼ်ၼႆႉၶႃႈ ပီႈၼွင်ႉၶဝ် လိူၼ်ၵဝ်ႈၸမ်သုတ်းၶႃႈ ၶတ်းၸႂ်ၸႂ်ၵေႃႈ သိုဝ်ႉၵေႃႈ တေလႆႈၶွင်ပႃးၶွင်ထႅမ်ဝၼ်းၼႆႉၶႃႈဢေႃႈ။ ဢူဝ်ႇၶေႇ ၼႆႉၵေႃႈ မီးပၼ်ပရူဝ်ႇမူဝ်းသျိၼ်းၶႃႈ ပီႈၼွင်ႉၶဝ်။ မိူၼ်ၸိူင်ႉၶဝ် ထိုင်တီႈ ႁဝ်းၶႃႈ ၽုၵ်ႇၶဝ်ႈၵၢပ်ႇမႃး ထိုင်ၼႆႉ ထိုင်ၶၢဝ်းတီႈဢၼ်တေမွၵ်ႇတေမၢၵ်ႇၶႃႈ ပီႈၼွင်ႉ။ ပီႈၼွင်ႉၶဝ်ၵေႃႈ သိုဝ်ႉတိုဝ်းၸိူင်ႉၼႆသေဢမ်ႇၵႃး လိူၼ်ၼႆႉၵေႃႈ မီးပၼ်ပရူဝ်ႇမူဝ်းသျိၼ်းၶႃႈၼေႃႈ။ ၼႆႉၵေႃႈ မီးပၼ်ပရူဝ်ႇမူဝ်းသျိၼ်းၶႃႈ ၼႆႉၵေႃႈ ပီႈၼွင်ႉၶဝ် ၶိုၵ်ႉတွၼ်းပဵၼ်ၸႂ်။ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈ ပီႈၼွင်ႉၶဝ် သိုဝ်ႉႁူၵ်းထႅမ်ၼိုင်ႈၶႃႈၼေႃႈ။ သိုဝ်ႉႁူၵ်းထႅမ်ၼိုင်ႈ။ ဢူဝ်ႇၶေႇ ဢၼ်ၼႆႉၵေႃႈ မီးပၼ်ပရူဝ်ႇမူဝ်းသျိၼ်း တူဝ်ၼႃႇ ယႃႈယႃႁႅင်းႁူဝ်ၸႂ်ၶႃႈ ပီႈၼွင်ႉၶဝ်။ သင်ၸိူဝ်ႉပီႈၼွင်ႉၶဝ် မီးလူမ်းႁူဝ်ၸႂ်သေဢမ်ႇၵႃး သိုဝ်ႉၸႂ်ႉတိုဝ်း ဢၼ်ပဵၼ်ယႃႈၼႆႉသေၵေႃႈၼႆ ပီႈၼွင်ႉၶဝ် သၢင်ႈလႆႈ 1 လိူၼ် 30,000 ဝၢတ်ႇၶႃႈ။ ဢူဝ်ႇၶေႇ ၼႆႉၵေႃႈ မီးပၼ်ပရူဝ်ႇမူဝ်းသျိၼ်းမၼ်းၶႃႈၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ၼွၼ်းဢမ်ႇလပ်း ၸၵ်းၵႃႈလႆႈမီးတီႈဝႃႈ ပၼ်ႁႃၵၢင်ၶိုၼ်းမႃး လုၵ်ႉမႃး ယဝ်ႉၵေႃႈ ၼွၼ်းၶိုၼ်းလပ်းၼၼ်ႉၶႃႈၼႆ ယဝ်ႉၵေႃႈ ပိူၼ်ႈဢမ်ႇၸႂ်ႈၼႆမႃး ပီႈၼွင်ႉၶဝ် မႃးသိုဝ်ႉၸႂ်ႉတိုဝ်းပဵၼ်ဢၼ်ၼႆႉၶႃႈ ပီႈၼွင်ႉၶဝ် ၶိုၵ်ႉတွၼ်းပဵၼ်ၸႂ်ၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ၼႂ်းၶူဝ်းၶွင် တင်းၼမ်တင်းလၢႆ တီႈဢၼ်ၶႃႈသပ်းလႅင်းၼႄ ပီႈၼွင်ႉၶဝ်ဝႃႈ မီးပၼ်ဝႂ်လပ်းလွင်းမၼ်း တဵမ်တဵမ်ထုၵ်ႇတွၼ်းၶႃႈ။ ပီႈၼွင်ႉၶဝ်ၵေႃႈၼႆ သမ်ႉ ၸႂ်ႉတိုဝ်းလႆႈ ၵူႈၽႃႇသႃႇ ၵူႈၸၢဝ်းၶိူဝ်းၶႃႈ၊ ဢမ်ႇပၼ်ၽိတ်းႁႂ်ႈၶႃႈ၊ လႆႈဝႆႉ လႆႈလပ်း တင်းၼမ်တင်းလၢႆၶႃႈ။ ဢူဝ်ႇၶေႇ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼႃႈ။ ၶူဝ်းၶွင်ၼၼ်ႉၵေႃႈ သမ်ႉမႃးၼႆႉ ဢမ်ႇဝႃႈၵူၼ်းလဵၵ်ႉ ဢမ်ႇဝႃႈၵေႃႉယႂ်ႇၶႃႈ ပီႈၼွင်ႉၶဝ်၊ ဢမ်ႇဝႃႈမႄႈႁၢင်ႉမႄႈမၢႆႈ ဢမ်ႇဝႃႈသၢဝ် ဢမ်ႇဝႃႈလူတ်ႇ ၵူၼ်းယိင်းၵူၼ်းၸၢႆးၵေႃႈ ၸႂ်ႉတိုဝ်းလႆႈ ၵူႈၽႃႇသႃႇ ၵူႈၸၢဝ်းၶိူဝ်း။ ႁဝ်းမႃးတူၺ်းၸွမ်းၵၼ် ဝီႇတီႇဢူဝ်ႇမၼ်းၶႃႈ။ ปกปิดแต่เป็นธรรมชาติ เบลอผิว คุมมัน เพราะความสวยและความมั่นใจ รองพื้นที่กลืนกับสีผิวได้เนียนสวย สามเฉดสี เทคโนโลยีซอฟต์โฟกัส และแกรมพาวเดอร์ลูมิเอร์ ช่วยเบลอรูขุมขน ผิวสว่าง มีออร่า ผสานสารบำรุงผิว พร้อมปกป้องผิวจากรังสี UVA และ UVB เนียนสวย กระจ่างใส สู่ผิวสวยสมบูรณ์แบบ เอสมอร์เน่ Ultra Perfect Skin สั่งซื้อได้ที่เว็บไซต์ หรือตัวแทนจำหน่าย Success More ทั่วประเทศ ဢူဝ်းႁူဝ်း ၶိုၵ်ႉတွၼ်းပဵၼ်ၸႂ်ၶႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၶဝ်၊ ယွၼ်ႉၸႂ်ႉတိုဝ်းလႆႈၵူႈၵေႃႉမႃး၊ ယွၼ်ႉပိူဝ်ႈဢမ်ႇလိူၵ်ႈၵူၼ်းလမ်ၵူၼ်းၶၢဝ် ၸႂ်ႉတိုဝ်းလႆႈၵူႈဢၼ်ၶႃႈ။ ဢူဝ်ႇၶေႇ လွင်ႈၶူဝ်းၶွင်ၵေႃႈ ဢၼ်ၶႃႈမႃးသပ်းလႅင်းၼႄ ပီႈၼွင်ႉၶဝ်ၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ ၶႃႈဝႃႈ မိူဝ်ႈၵႆႈ သိုဝ်ႉၸႂ်ႉတိုဝ်းၶူဝ်းၶွင်ယဝ်ႉၵေႃႈ သၢင်ႈဢဝ်လႆႈငိုၼ်းၶဝ်ႈၼႆ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ တွၼ်ႈတႃႇတေမႃးသပ်းလႅင်းၼႄ ပီႈၼွင်ႉၶဝ်ဝႃႈ လွၵ်းလၢႆးတၢင်းသၢင်ႈငိုၼ်းၶဝ်ႈၼႆႉၼႆ ၶႃႈၽိတ်ႈမွၵ်ႇဝႆႉႁူဝ်လင်ၶႃႈ ၵေႃႉၼိုင်ႈၶႃႈ ပီႈၼွင်ႉၶဝ်။ မၢဝ်ႇတႆးၼမ်ႉပွင်ႈၶႃႈၼႃႈ။ ဢူဝ်ႇၶေႇ ယဝ်ႉၵေႃႈၼႆ ၶႃႈၵေႃႈ တေဢမ်ႇၸၼ်ၶၢဝ်းယၢမ်းၶႃႈၼေႃႈ။ ၶႃႈၵေႃႈ တေယူႇတီႈၼႆႈသေ ၼမ်ႉတၢင်းယၢဝ်း ယွၼ်းၽိတ်ႈမွၵ်ႇဢဝ်ၼႃႈလွင်ႈၶႃႈ ပီႈၸၢႆးဢွင်ႇငိၼ်းယူႇၶႃႈ။ ၼၼ်ႉၼႃႇၼေႃႈ။ လႄႈ ႁူဝ်ၼႃႈလွင်ႈၶႃႈ ပီႈၸၢႆးမွင်ႇ မႃးသပ်းလႅင်းၵႂႃႇပၼ် လွင်ႈႁူင်းၵၢၼ်ၸိူင်ႉၼႆၼႆ ပီႈၼွင်ႉၶဝ် ၸွင်ႇမီးလွင်ႈပွင်ႇၸႂ်မႃးလိူဝ်သေၵဝ်ႇၶႃႈ။ တူပ်းမိုဝ်းပၼ်လင်လင်ၶႃႈ။ ဢူဝ်ႇၶေႇ ဝၼ်းမိူဝ်ႈၼႆႉၼႆႉၵေႃႈၼႃႇ ဢၼ်ၼွင်ႉသုတ်း ၶႂ်ႈယွၼ်းထၢမ်တူၺ်း ပီႈၼွင်ႉၶဝ်ၶႃႈၼေႃႈ၊ ၸွင်ႇၶႃႈႁဝ်းလဝ်ႈၶႃႈႁိုဝ်။ ယွၼ်ႉဝႃႈ သၢင်ႈဢဝ်ငိုၼ်းၶဝ်ႈၼႂ်းဢူဝ်းၵၢတ်ႇ သၵ်းသမေႃးႁိုဝ်။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈၼႆႉ ဢမ်ႇၶႂ်ႈၸၼ်ၶၢဝ်းယၢမ်းယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်ၼွင်ႉသုတ်း ၸိုဝ်ႈႁွင်ႉ ၸၢႆးဢွင်ႇယုၼ်းၶႃႈ၊ ပဵၼ်ၵူၼ်းၸႃႇတိ တၢင်းထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈၶႃႈ လႄႈ မီးဢပ်ႉလၢႆးမိူၼ်ၵၼ်ၶႃႈ။ ၵေႃႉတီႈမႃးယိုၼ်ႈမႅင်ႇပၼ် တိုဝ်ႉတၢင်းလီၶႃႈတႄႉၵေႃႈၼႆႉ ပဵၼ်ႁူဝ်ၼႃႈလွင်ႈၶႃႈ ပီႈၸၢႆးမွၼ်းၽႃႉ ပိူင်ဝႆႉၸၼ်ႉလႅင်ပလွၼ်းၶႃႈ။ လႄႈ ယိၼ်းၸူမ်းၽူႈၼမ်းၶွင်ၶဝ် ႁူဝ်ၼႃႈလွင်ႈၶႃႈ ပီႈၼၢင်းထူၺ်ႈလူႇ ၵေႃႉတီႈမီးလၢႆးလႆႈ 1 လိူၼ် 300,000 ဝၢတ်ႇတႄႉတႄႉၶႃႈ။ လႄႈ ဝၼ်းမိူဝ်ႈၼႆႉၼႆႉၵေႃႈၼႆႉ တႃႇတေၶႃႈဝႃႈ တေၶိုၼ်းမႃးပိုၼ်ၽႄႈၵႂႃႇပၼ် လၢႆးတၢင်းသၢင်ႈငိုၼ်းၶဝ်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈ ၶႃႈၵေႃႈ မိူဝ်ႈတၢင်းပဵၼ်ၵူၼ်းၵေႃႉၼိုင်ႈ တီႈဝႃႈ ႁဵတ်းၵၢၼ်သူၼ်ႁႆႈၼႃးၵူၺ်းၶႃႈဢေႃႈ။ ယဝ်ႉၵေႃႈၼႆႉ ႁဵတ်းၵၢၼ်ၵေႃႇသၢင်ႈ ၸႃႉၵႂႃႇၸိူင်ႉၼႆၶႃႈၼႃႇ။ ႁဵတ်းၵၢၼ်ၵေႃႇသၢင်ႈၼႆႉၼႆႉ ၵၢင်ၼႂ်မႃးၵႂႃႇၸဝ်ႉမႃးၶမ်ႈ ႁဵတ်းၼႆ ၵူႈၶမ်ႈ ၵူၺ်းၵႃႈဝႃႈ တေဝႃႈ မီးငိုၼ်းလိူၼ်ႁႃႉ မီးၶႃႈ ၵူၺ်းၵႃႈဝႃႈ ဢမ်ႇႁွမ်ငိုၼ်းလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ သွၵ်ႈႁႃတိုဝ်ႉတၢင်း ထူပ်းၺႃးတိုဝ်ႉတၢင်း သၢၵ်ႈသမေႃးၼႆႉသေလႄႈၼႆႉ ၸင်ႇဝႃႈ မႃးလဵပ်ႈႁဵၼ်းၵႂႃႇ ပွင်ႇၸႂ်ၵႂႃႇ တွၼ်ႈၼႆႉ လၢႆးတၢင်းသၢင်ႈငိုၼ်းၶဝ်ႈမၢႆ 4 ၶႃႈ။ လႄႈ လူင်းမိုဝ်းသၢင်ႈမႃး ယၢမ်းမိူဝ်ႈလဵဝ်ၵေႃႈ သၢင်ႈငိုၼ်းၶဝ်ႈလႆႈ 30,000 ဝၢၼ်ႇ ၸၼ်ႉၼမ်ႉလႅင်ၵူႈၶႃႈ။ ယဝ်ႉၵေႃႈၼႆႉ မိူၼ်ၸိူင်ႉၼင်ႇ ႁူဝ်ၼႃႈလွင်ႈၶဝ် ၵူႈၸၼ်ႉၸၼ်ႉၵၼ်ၼႃႇၶႃႈ။ ၸွင်ႇပီႈၼွင်ႉၶဝ် ၶႂ်ႈႁူႉၶႃႈ။ ဢူဝ်း ႁူဝ်ၼႃႈလွင်ႈၶဝ် မီးလၢႆးလႆႈၵႂႃႇ ႁူဝ်မိုၼ်ႇလႄႈ ႁူဝ်သႅၼ်မၼ်းၶိုၼ်ႈၼိူဝ်ၼႆႉ ယွၼ်ႉသင်လႄႈ မီးလၢႆးလႆႈထိုင်ၸုတ်ႇၼၼ်ႉၶႃႈၼေႃႈ။ ၸွင်ႇၶႂ်ႈႁူႉၶႃႈ။ ယွၼ်ႉပိူဝ်ႈဝႃႈ ၼႂ်းလၢႆးတၢင်းသၢင်ႈၶဝ်ၼႆႉ တွင်ႈတေလႆႈတႄႇရိူမ်ႈတူၼ်ႈ သၢမ်ၶေႃႈၼႆၶႃႈၼႃႇ။ သေၸဝ်ႈပီႈၼွင်ႉၶဝ် ပွင်ႇၸႂ် တီႈဝႃႈ တႄႇရိူမ်ႈတူၼ်ႈ သၢမ်ၶေႃႈၼႆႉ ပေႃးၼႆၸိုင်ၼႆ ပီႈၼွင်ႉၶဝ်ၵေႃႈ မီးသုၼ်ႇလႆႈၵူႈၵေႃႉၶႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈ။ တႄႇရိူမ်ႈတူၼ်ႈ သၢမ်ၶေႃႈၶႃႈ။ တႄႇသၢမ်ၶေႃႈ ၶေႃႈမၢႆ 1 ၶႃႈ။ ၶေႃႈမၢႆ 1 သမၵ်ႉၶဝ်ႈပဵၼ်လုၵ်ႈၸုမ်း 300 ၼႆၶႃႈ။ သမၵ်ႉၶဝ်ႈပဵၼ်လုၵ်ႈၸုမ်း 300 ၸွင်ႇၼမ်ၼမ်ၶႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈဝႃႈ မီးငိုၼ်း 1,000 ၵေႃႈ ပႆႇၸၢင်ႈသမၵ်ႉၶႃႈၼႃႇ။ ယွၼ်ႉသင်ၼႃႇ ႁူဝ်ၼႃႈလွင်ႈၶႃႈ တီႈပီႈၸၢႆးမူၼ်း မႃးသပ်းလႅင်းၵႂႃႇ လွင်ႈႁူင်းၵၢၼ်ၶႃႈၼႃႇ။ ႁူင်းၵၢၼ်သၢၵ်ႈသမေႃး ပဵၼ်ႁူင်းၵၢၼ်ဢၼ်ဝႃႈ ၸွမ်းပၵ်းပိူင် ၼႂ်းလုမ်းတြႃးၵမ်ႇၽႃႇလႄႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းတွင်ႈမီးမၢႆၾၢင် ဢမ်ႇၼၼ်ၵေႃႈ မၢတ်ႈၽွင်ႇတိၼ်ၵွၼ်ႇၶႃႈ။ ပၢတ်ႉသပွတ်ႉၶဝ် ၸႃႉၵႂႃႇၸိူင်ႉၼႆၶႃႈၼႃႇ။ မီးငိုၼ်း 300 သမၵ်ႉၶဝ်ႈပဵၼ်လုၵ်ႈၸုမ်း သမ်ႉတေလႆႈဢီႈသင်ၶိုၼ်းလႃႇ ပေႃးၼႆၸိုင် ၸွင်ႇၵိုင်ႇတၢၼ်ႇ ႁႃႉ ဢမ်ႇၵိုင်ႇတၢၼ်ႇ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ။ ဢၼ်ၼႃႈသုတ်း ပီႈၼွင်ႉၶဝ်တေလႆႈၶိုၼ်း တီႈဝႃႈ မီးသုၼ်ႇႁပ်ႉလႆႈ သုၼ်ႇႁူမ်ႇလူမ်ႈ ၽေးၵိုင်ႉၵၢင်ႉ တွၼ်ႈတီႈၵႃႈသၢၵ်ႈတူဝ်ၸဝ်ႈၵဝ်ႇၼႆၶႃႈၼႃႇ။ သင်ဝႃႈ ပီႈၼွင်ႉၶဝ် ၺႃးၽေးၵိုင်ႉၵၢင်ႉလႄႈ ၺႃးလူတ်ႉၽႃႇၵႃးၽႃႇ သဵင်ႈသၢႆၸႂ်ၵႂႃႇ ပေႃးၼႆၸိုင်ၼႆ ႁူင်းၵၢၼ်သၢၵ်ႈသမေႃး မီးငိုၼ်းၵမ်ႉၸွႆႈထႅမ်ပၼ် ၵွၼ်ႇတႃႇၵူၼ်းႁႆႈၼႃးႁိူၼ်း ပီႈၼွင်ႉၶဝ် 100,000 ဝၢတ်ႇၶႃႈ။ ဢေႃႈ ယွၼ်ႉၼၼ်လႄႈ ၸင်ႇဝႃႈ ၵမ်းၼႆႉ ပီႈၼွင်ႉၶဝ် ၶိုၼ်းမီးသုၼ်ႇလႆႈၶိုၼ်း တီႈဝႃႈ ဝႅပ်ႉသၢႆႉသုၼ်ႇတူဝ်ၼႆၶႃႈၼႃႇ။ ဝႅပ်ႉသၢႆႉသုၼ်ႇတူဝ်ၼႆႉ သမ်ႉၼႆ ၸႂ်ႉတိုဝ်းလႆႈၸိူင်ႉႁိုဝ်ၽွင်ႈလႃႇၼႆ ဢမ်ႇဝႃႈပီႈၼွင်ႉၶဝ် ယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ မီးသုၼ်ႇသၢင်ႈငိုၼ်းၶဝ်ႈၼႂ်းၼႃႈၵၢၼ်ၼႆႉ သဵင်ႈၵႃႈႁဵတ်းၵၢၼ်ပၢႆးမၢၵ်ႈမီး သၢၵ်ႈသမေႃးလႄႈ ႁႃငိုၼ်းၶဝ်ႈလႆႈၼႂ်းၼႃႈၵၢၼ် သၢၵ်ႈသမေႃးလႆႈၵူႈတီႈၶႃႈ။ ဢူဝ်ႈ မီးငိုၼ်း မီးၽူင်းၼိုင်ႈလုၵ်ႈသေလႄႈၼႆ ၸႂ်ႉတိုဝ်းဢိၼ်ႇထႃႇၼႅတ်ႉၵူၺ်းၶႃႈ ပီႈၼွင်ႉၶဝ် ၸိူင်ႉၼႆၶႃႈၼႃႇ။ လႄႈထႅင်ႈၼိုင်ႈ ပီႈၼွင်ႉၶဝ် မီးသုၼ်ႇသိုဝ်ႉလႆႈ ၶူဝ်းၶွင်ၵေႃႈ ပဵၼ်ၶၼ်ငဝ်ႈတိုၼ်းမၼ်း ၵမ်းသိုဝ်ႈယဝ်ႉၶႃႈ။ ႁဝ်းၵေႃႈ တေထႅင်ႈ လိူၵ်ႈတွၼ်ႈမူၼ်ႇၼႃႈၵၢၼ် ၶေႃႈထီႉမၢႆ 2 ဢႃႈ။ ၶေႃႈထီႉမၢႆ 2 ၼႆႉသမ်ႉၼႆႉ ပၼ်ဝႆႉလူင်းတိုၼ်း မီးဝႆႉယူႇသွင်တွၼ်ႈၶႃႈ။ လူင်းတိုၼ်းလၢင်း ဢၼ်ဝႃႈၼႆႉ မၢင်ၸိူဝ်းၵေႃႈ တေဝူၼ်ႉဝႃႈ လူင်းတိုၼ်း ဢူဝ်ႈ ဢၢတ်ႇၸႃႇတေၵူဝ်ၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းမိူင်းၶူင်းၵၢင်လူင်ႁဝ်းၼႆႉၼႆႉ မီးၵၢၼ်ပၢႆးမၢၵ်ႈမီးလၢႆၽွင်ႈၶႃႈ တီႈဢၼ်ဝႃႈ ဢမ်ႇလႆႈသဵင်ႈငိုၼ်းၼႆၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးလႆႈ ၸွင်ႇမီးၶႃႈ။ မီးၶႃႈၼႃႇ။ ယွၼ်ႉၼႆလႄႈ ၸွင်ႇ ၵူၺ်းၵႃႈ ၼႂ်းႁူင်းၵၢၼ်သၢၵ်ႈသမေႃးၼႆႉ လၢၵ်ႇလၢႆးၶႃႈ။ ႁဝ်းမႃးတူၺ်းၸွမ်းၵၼ်ၼႃႇ။ ပၼ်ဝႆႉ သူႇပႃႇဝၢႆႇသႃႇ လႄႈ ဢေႇသၵတိတ်ႉၼႆႉၶႃႈ ၵၢၼ်လူင်းတိုၼ်းသွင်ဢၼ်ၶႃႈၼေႃႈ။ ၶႂ်ႈဝႃႈ ပိၼ်ႇၵႂၢမ်းတႆးၵေႃႈ ၶႂ်ႈဝႃႈ လူင်းတိုၼ်းၵေးလဵၵ်ႉ လႄႈ လူင်းတိုၼ်းၵေးယႂ်ႇၼႆႉၶႃႈၼေႃႈ။ လူင်းတိုၼ်းၵေးလဵၵ်ႉ ႁဝ်းမႃးတူၺ်းၸွမ်းၵၼ်လႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶဝ် ၶူဝ်းၶွင်တီႈ ႁူဝ်ၼႃႈႁဝ်းၶႃႈ ပီႈၸၢႆးမွင်ႇ မႃးသပ်းလႅင်းၵႂႃႇ တွၼ်ႈၼႆႉ မိူဝ်ႈၵႆႈၼၼ်ႉ ပီႈၼွင်ႉၶဝ် ပိၼ်ႇတီႈၸၢႆႇၶၢႆႉတီႈသိုဝ်ႉၶႃႈ။ သိုဝ်ႉၸႂ်ႉယႃၵမ်ႉထႅမ် ပၢႆးယူႇလီ ၼႂ်းႁူင်းၵၢၼ်သၢၵ်ႈသမေႃး ဝႃႈၼႆၸိုင် ၶူဝ်းၶွင်ၵူႈဢၼ်ၼႆႉၼႆႉ ပႃးမၢတ်ႈၶၼႅၼ်းမႃးလႄႈ ပီႈၼွင်ႉၶဝ် သိုဝ်ႉၸႂ်ႉမႅၼ်ႈၵႂႃႇ မွၵ်ႈ 4,000 ဝၢတ်ႇ ဝႃႈၼႆၸိုင် ဢမၢတ်ႈၶၼႅၼ်း တီႈၶူဝ်းၶွင်ၼၼ်ႉ ၶိုၼ်ႈမႃးလႆႈ 750။ ပေႃးၼႆၸိုင် ပီႈၼွင်ႉၶဝ်ၵေႃႈ သွၼ်ဝႃႈ မၵ်းမၼ်ႈပၼ် ပီႈၼွင်ႉၶဝ် ပဵၼ်ၽူႈလူင်းတိုၼ်းလၢင်းၵေးလဵၵ်ႉလႄႈ မီးသုၼ်ႇသၢင်ႈငိုၼ်းၶဝ်ႈလႆႈၶႃႈ။ ၽူႈလူင်းတိုၼ်းလၢင်းဢၼ်လဵၵ်ႉၼႆႉၵူၺ်းၵေႃႈ ယႃႇပေထၢင်ႇလဵၵ်ႉၶႃႈ ပီႈၼွင်ႉၶဝ်ၼၼ်ႉၼႃႇၼေႃႈ။ လူင်းတိုၼ်းလၢင်းမွၵ်ႈ 4,000 ၵေႃႈ သၢင်ႈငိုၼ်းၶဝ်ႈ သၢင်ႈၼမ်ႉမႅၼ်ႈမႃးလႆႈ ႁူဝ်သႅၼ်ငိုၼ်းထႆးၶႃႈ။ ဢူဝ်ႈ ၵမ်းၼႆႉ ၶႂ်ႈယွၼ်းထၢမ်ၼႂ်းပီႈၼွင်ႉၶဝ်ဝႃႈ ပေႃးဝႃႈႁဵတ်းၵၢၼ်ပၢႆးမၢၵ်ႈမီးၼႆၼႆႉ ၶႂ်ႈလႆႈၼမ်ႉမႅၼ်ႈမၼ်းၼမ်ၼမ်ၶႃႈ ၶႂ်ႈလႆႈၼမ်ႉမႅၼ်ႈမၼ်းဢေႇဢေႇၶႃႈ။ ၼမ်ၼမ်ၼႄႈၼွၼ်းၶႃႈၼေႃႈ။ ပေႃးဝႃႈၶႂ်ႈလႆႈၼမ်ၼမ်ၵေႃႈ မီးဝႆႉပၼ်မိူၼ်ၵၼ်ၶႃႈၼႃႇ။ ဢေႇသၵတိတ်ႉ ၽူႈလူင်းတိုၼ်းလၢင်းၵေးယႂ်ႇၼႃႇၶႃႈ။ ပီႈၼွင်ႉၶဝ်ဝႃႈ ပိၼ်ႇတီႈၸၢႆႇၶၢႆႉတီႈသိုဝ်ႉ မိူၼ်ၸိူင်ႉၼင်ႇမိူဝ်ႈၵႆႈၼၼ်ႉၵူၺ်းၶႃႈ။ သိုဝ်ႉမႅၼ်ႈၵႂႃႇ မွၵ်ႈပရမၢၼ်း 14,000 ဢမၢတ်ႈၶၼႅၼ်း တီႈၶူဝ်းၶွင်ၼၼ်ႉ ၶိုၼ်ႈမႃး 3,000 PV ပေႃးၼႆၸိုင်ၼႃႇ တၢင်တူဝ်ပီႈၼွင်ႉၶဝ်ၵေႃႈ မၵ်းမၼ်ႈပၼ်ဝႃႈ ၽူႈလူင်းတိုၼ်းလၢင်းၵေးယႂ်ႇလႄႈ ၸဝ်ႈၵၢၼ်ပၢႆးမၢၵ်ႈမီးဢၼ်ယႂ်ႇယဝ်ႉၶႃႈ။ ဢူဝ်ႈ လူင်းတိုၼ်းသွင်တွၼ်ႈၼႆႉၼႃႇ တီႈဝႃႈ ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ လူင်းတိုၼ်းၼိုင်ႈပွၵ်ႈဝႆႉၶႃႈ။ လူင်းတိုၼ်းၵႂႃႇၼိုင်ႈပွၵ်ႈဝႆႉသေလႄႈၼႆႉ ၸင်ႇဝႃႈ ႁဵတ်းသၢင်ႈၵၢၼ်မႃး မီးလႄႈ ႁႃငိုၼ်းၶဝ်ႈလႆႈ တေႃႇၸူဝ်ႈယဝ်ႉၶႃႈ။ ဢူဝ်ႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈၼႆႉ ပီႈၼွင်ႉၶဝ် ပၼ်ဝႆႉၶၢဝ်းယၢမ်း 60 ဝၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ဢူဝ်ႈ သမၵ်ႉယဝ်ႉၵေႃႈ လႆႈလူင်းတိုၼ်းၵေးယႂ်ႇၵမ်းသိုဝ်ႈႁႃႉ ဢမ်ႇၸႂ်ႈၶႃႈၼႃႇ။ သိုဝ်ႉၵႂႃႇၵမ်းဢိတ်းၵမ်းဢိတ်းၼႆၵေႃႈလႆႈၶႃႈ။ ဢူဝ်ႇၶေႇ ၵမ်းၼႆႉ ဢဝ်ၶိုၼ်ႈမႃးတူၺ်းၵႂႃႇထႅင်ႈ တီႈဝႃႈ တႄႇရိူမ်ႈတူၼ်ႈ ၶေႃႈထီႉမၢႆ 3 ၵွၼ်ႇၼႃႇ။ 1 လိူၼ်တေႃႇ 1 လိူၼ်ၼႆႉ ၸႂ်ႉတိုဝ်းၶူဝ်းၶွင် ႁႂ်ႈမၼ်းမႅၼ်ႈၵႂႃႇ 250 မွၵ်ႈ 1,000 ဝၢတ်ႇၼႆၶႃႈ။ မၢင်ၸိူဝ်းၵေႃႈ တေဝူၼ်ႉဝႃႈ ၸွင်ႇဢၢပ်ႈပဵၼ်လႆႈ ၸိူဝ်းၸိူဝ်းၵေႃႈ ၸၢင်ႈတေဝူၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ယွၼ်းထၢမ်ပီႈၼွင်ႉၶဝ်ဝႃႈ ၸွင်ႇတေသိုဝ်ႉၸႂ်ႉလႆႈၵူႈလိူၼ်ၶႃႈ၊ ၼိုင်ႈလိူၼ်ၼေႃႈ မွၵ်ႈ 1,000 ဝၢတ်ႇၶႃႈ။ မၢင်ၸိူဝ်းၵေႃႈ တေဝူၼ်ႉဝႃႈ ဢမ်ႇဢၢပ်ႈသိုဝ်ႉလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽွင်းမိူဝ်ႈႁဝ်းလူင်းတိုၼ်းၵႄႈယႂ်ႇၵႂႃႇယဝ်ႉ သိုဝ်ႉၸႂ်ႉၶူဝ်းၶွင်ၵႂႃႇယဝ်ႉၼၼ်ႉ ၸႂ်ႉတိုဝ်းၸွင်ႇမၼ်းမႃးမူတ်းၶႃႈ။ မႃးမူတ်းၶႃႈ။ ပီႈၼွင်ႉၼႂ်းလၢႆႉသူတ်းၶဝ်ၵေႃႈ တႅမ်ႈတွပ်ႇမႃးလႆႈၶႃႈ ပီႈၼွင်ႉၶဝ်ၼၼ်ႉၼႃႇၼေႃႈ။ ယွၼ်ႉၼႆ ၶူဝ်းၶွင်ၵူႈဢၼ်မၼ်းမႃးမူတ်းလႄႈၼႆ ၸင်ႇဝႃႈ ပေႃးမၼ်းမူတ်းယဝ်ႉ ႁဝ်းတေၵႂႃႇသိုဝ်ႉၸွမ်းသႄႇဝႅၼ်ႇ လၢၼ်ႉဝႃႈ ၸိူဝ်းၸိူဝ်းၼႆႉသေလႄႈ ဢမ်ႇမီးသုၼ်ႇသၢင်ႈငိုၼ်းၶဝ်ႈၶႃႈ။ ၸွင်ႇတေၶႂ်ႈၵႂႃႇသိုဝ်ႉၶႃႈ။ ဢမ်ႇၶႂ်ႈၵႂႃႇသိုဝ်ႉၶႃႈၼေႃႈ။ ယွၼ်ႉလႄႈ ၸင်ႇဝႃႈ ၶိုၼ်းမႃးသိုဝ်ႉၸႂ်ႉတိုဝ်း ၼႂ်းႁူင်းၵၢၼ်သၢၵ်ႈသမေႃးၼႆႉ ၼိုင်ႈလိူၼ် မွၵ်ႈ 1,000 ဝၢတ်ႇၵူၺ်း ပီႈၼွင်ႉၶဝ် မီးသုၼ်ႇသၢင်ႈငိုၼ်းၶဝ်ႈလႆႈ ႁူၵ်းတၢင်းဢပၢင်ႇ တိုဝ်ႉတၢင်းလဵင်ႉၼွင်ႉမိူင်းၼႆႉ ၼိုင်ႈပီသၢမ်ပွၵ်ႈၶႃႈ။ ဢူဝ်ႈ ႁဝ်းၵေႃႈတေထႅင်ႈ လၢႆးတၢင်းသၢင်ႈၶဝ် မၢႆၼိုင်ႈၶႃႈ ၵမ်းၼႆႉၼေႃႈ။ ပေႃးပီႈၼွင်ႉၶဝ် တေႁဵတ်းသၢမ်ၶေႃႈၼႆႉၼႆႉ ၵႂႃႇတေထႅင်ႈ လၢႆးသၢင်ႈၶဝ် မၢႆၼိုင်ႈၶႃႈ။ သလၢႆးၵႂႃႇၶႃႈ ပီႈၼွင်ႉၶဝ်ၼၼ်ႉၼေႃႈ။ ဢူဝ်ႇၶေႇ မႃးတူၺ်းၸွမ်းၵၼ်ၶႃႈ။ ၼမ်ႉမျၢတ်ႈလၢႆးယွႆႈၼႆႉၶႃႈၼေႃႈ၊ ၼမ်ႉမျၢတ်ႈလၢႆးယွႆႈၼႆႉ ပၼ်ဝႆႉ 20% ထိုင် 30% ၶႃႈ။ တူဝ်ယၢင်ႇၽိူင်ႈတႅၵ်ႈမၼ်း ပီႈၼွင်ႉၶဝ်ပဵၼ်ၵူၼ်းသမၢၵ်ႇ 300 သေလႄႈၼႆ သိုဝ်ႉၸႂ်ႉ မေႃႇၶေႃႇလႃႇၵျႅၼ်ႇ။ မေႃႇၶေႃႇလႃႇၵျႅၼ်ႇၼႆႉ သမ်ႉပၼ်ၽွၼ်းလီ ၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ လူၺ်ႈတီႈဝႃႈ လုပ်ႇႁဝ်းဢမ်ႇၶႅင်ႁႅင်းႁႃႉ ဝႃႈၸိူင်ႉၼႆၶႃႈၼေႃႈ၊ ၼိူဝ်ႉၼင်ႁဝ်း ႁဵဝ်ႇႁႅင်ႈ ဝႃႈၸိူင်ႉၼႆၵေႃႈ ယူတ်းယႃပၼ်လႆႈမိူၼ်ၵၼ်ၶႃႈၼႃႈ။ ထႅင်ႈဢၼ်ၼိုင်ႈၵေႃႈ ၵူၼ်းၶူၼ်ႁူဝ်ႁူင်ႈ ၵူၼ်းၶူၼ်ႁူဝ် တီႈဝႃႈဢမ်ႇဢွၵ်ႇ ဝႃႈၸိူင်ႉၼႆၵေႃႈၼႆ တေႁဵတ်းႁႂ်ႈၶူၼ်ႁူဝ်ႁူင်ႈ ၶူၼ်ႁူဝ်ဢွၵ်ႇလီ။ ပေႃးပဵၼ်ၼၢင်းယိင်းၵေႃႈၼႆ ၵၢပ်ႇၼိဝ်ႉတိၼ်ၼိဝ်ႉမိုဝ်း ၸိူင်ႉၼႆၵေႃႈ ၶႅမ်ႉၶႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ် သိုဝ်ႉၸႂ်ႉၼိုင်ႈဢႅပ်ႇ ပဵၼ်ၵူၼ်းသမၢၵ်ႇ 300 ၵေႃႈ သိုဝ်ႉဝႆႉၼႆၸိုင် ၶၼ်ငဝ်ႈတိုၼ်း 1,090 ဝၢတ်ႇၶႃႈ။ ၵူၺ်းၵႃႈဝႃႈ ပေႃးၶိုၼ်းၶႂ်ႈၶၢႆဢွၵ်ႇ ပေႃးၼႆၸိုင်ၼႆ ပီႈၼွင်ႉၶဝ် ၶၢႆဢွၵ်ႇလႆႈ 1,500 ဝၢတ်ႇၶႃႈ။ 1,500 ဝၢတ်ႇၼႆႉ ၼိုင်ႈဢႅပ်ႇၵူၺ်းၵေႃႈ ပီႈၼွင်ႉၶဝ် လႆႈၼမ်ႉမျၢတ်ႈမၼ်း 410 ဝၢတ်ႇယဝ်ႉၶႃႈ။ ၼမ်ႉမျၢတ်ႈၵေႃႈ 40,000 ၵမ်းသေၵေႃႈ ငိုၼ်းမၢၼ်ႈၶႃႈ ပီႈၼွင်ႉၶဝ်ၶႃႈ။ ဢူဝ်ႈ ၼိုင်ႈဢႅပ်ႇၵူၺ်းၶႃႈၼႃႈ။ ပေႃးဝႃႈ ၶၢႆဢွၵ်ႇလႆႈ 10 ဢႅပ်ႇ ပေႃးၼႆၸိုင် ပီႈၼွင်ႉၶဝ် တေလႆႈ 4,100 ဝၢတ်ႇ ၼမ်ႉမျၢတ်ႈမၼ်း လွၼ်ႉလွၼ်ႉၶႃႈ။ ဢူဝ်ႈ ယဝ်ႉၵေႃႈ ပေႃးတူၵ်းငိုၼ်းမၢၼ်ႈၵေႃႈ 400,000 ၵေႃႈ ဢူဝ်ႈ ၵမ်းၼႆႉ ႁဝ်းၵေႃႈ တူၺ်းထႅင်ႈ တီႈဝႃႈ တီႈၶူဝ်းၶွင်ၼႆႉသမ်ႉ မၼ်းတေပႃးဝႆႉ ၽၢႆႇလင်မၼ်း ဢမၢတ်ႈၶၼႅၼ်းၼႆၶႃႈ။ ဢမၢတ်ႈၶၼႅၼ်းၼႆႉသမ်ႉၼႆ ၶိုၼ်းဢဝ်ၸႂ်ႉတိုဝ်းၵႂႃႇပဵၼ် ၽလူင်းတိုၼ်းၼႆၶႃႈ။ ဢိူဝ်ႈ ၵႂႃႇထႅင်ႈ ၶူဝ်းၶွင်မီး 80 မဵဝ်းပၢႆၶႃႈ ပီႈၼွင်ႉၶဝ် ၶၢႆဢွၵ်ႇလႆႈၵႂႃႇၵၼ်ၼႃႈ။ လၢႆးတၢင်းသၢင်ႈငိုၼ်းၶဝ်ႈမၢႆသွင်ဢႃႈ။ လၢႆးတၢင်းသၢင်ႈငိုၼ်းၶဝ်ႈမၢႆသွင်ၼႆႉသမ်ႉၼႆ သုၼ်ႇလၢႆးမိုဝ်းၵပ်းသိုပ်ႇၶႃႈ။ သုၼ်ႇလၢႆးမိုဝ်းၵပ်းသိုပ်ႇၼႆႉ မႃးတူၺ်းၸွမ်းၵၼ်ၶႃႈၼႃႈ။ ပိူင်တႅၵ်ႈတူဝ်ယၢင်ႇမၼ်းၼႃႈ မိူၼ်ၸိူင်ႉၼင်ႇ ၵေႃႉမၢႆတၢင်းၼိူဝ်ပိူၼ်ႈၼႆႉ ပဵၼ်တူဝ်ပီႈၼွင်ႉၶဝ်ၶႃႈၼေႃႈ။ ၸၢင်ႈဝႃႈ ပီႈၼွင်ႉၶဝ် ပၼ်တိုဝ်ႉတၢင်းဝႃႈ ၵေႃႉၸၢႆးဢေႇ ပဵၼ်တူဝ်ၶႃႈႁဝ်း ဝႆႉဝႃႈပဵၼ်တူဝ်ၶႃႈႁဝ်းၶႃႈၼေႃႈ။ ၶႃႈၵေႃႈ မႃးလဵပ်ႈႁဵၼ်းပွင်ႇၸႂ် ထူပ်းႁၼ်တိုဝ်ႉတၢင်းလႄႈ လူင်းမိုဝ်းသမ်ႉ ပဵၼ်ၽလူင်းတိုၼ်းၵႄႈယႂ်ႇၵႂႃႇ ပေႃးၼႆၸိုင်ၼႆႉ တၢင်တူဝ်ပီႈၼွင်ႉၶဝ် ႁူင်းၵၢၼ်သၢၵ်ႈသမေႃး တေၸၢႆႇပၼ် ပိူဝ်ႇသဵၼ်ႇမၼ်း 30% လႄႈ 900 ဝၢတ်ႇၶႃႈ။ ဢူဝ်ႈ ၵမ်းၼႆႉ တၢင်တူဝ်ၶႃႈၵေႃႈ မီးဢူၺ်းၵေႃႉမိူၼ်ၵၼ်လႄႈ ပၼ်တိုၼ်းမႃး မႃးၵေႃႉၸၢႆးပီႇၶႃႈ ပီႈၼွင်ႉၶဝ်ၶႃႈ။ ၵေႃႉၸၢႆးပီႇၵေႃႈ မႃးလဵပ်ႈႁဵၼ်းသေလႄႈ ပွင်ႇၸႂ် လွင်ႈၼႃႈၵၢၼ် ပွင်ႇၸႂ်လႄႈ တၢင်းသၢင်ႈၶဝ် လူင်းမိုဝ်းသၢင်ႈသိုဝ်ႉၸႂ်ႉတိုဝ်း ပဵၼ်ၽလူင်းတိုၼ်းၵႄႈယႂ်ႇၵႂႃႇ ပေႃးၼႆၸိုင် ပီႈၼွင်ႉၶဝ်ၵေႃႈ ယင်းတိုၵ်ႉမီးသုၼ်ႇလႆႈၸွမ်းထႅင်ႈ 10% ၶႃႈ။ 10% ၵေႃႈ 300 ဝၢတ်ႇၶႃႈ။ ဢိူဝ်ႈ ပေႃးဝႃႈ ပီႈၼွင်ႉၶဝ် ၸွႆႈထႅမ်လႆႈ ဢူၺ်းၵေႃႉ ႁၼ်တိုဝ်ႉတၢင်းၼိုင်ႈၵေႃႉ ပေႃးၼႆၸိုင်ၼႆ ပီႈၼွင်ႉၶဝ် တေလႆႈ 900 ၶႃႈ။ ပေႃးဝႃႈ 10 ၵေႃႉၵေႃႈ 9,000 ၵေႃႈ ပေႃး 100 ၵေႃႉၵေႃႈ 90,000 ဝၢတ်ႇၶႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၼိုင်ႈၼႆႉ သမ်ႉဝႃႈ ပီႈၼွင်ႉၶဝ် ပဵၼ်ၽလူင်းတိုၼ်းၵႄႈလဵၵ်ႉ ပေႃးၼႆၸိုင် ပီႈၼွင်ႉၶဝ် တေမီးသုၼ်ႇလႆႈတီႈ ၵေႃႉၸၢႆးဢေႇ ၼႆၶႃႈၼႃႈ။ ၵေႃႉၸၢႆးပီႇ မီးသုၼ်ႇလႆႈႁူမ်ႈၸွမ်းယဝ်ႉၶႃႈ။ ပေႃးဝႃႈ ပဵၼ်ၽလူင်းတိုၼ်းၵႄႈလဵၵ်ႉ ပီႈၼွင်ႉၶဝ် တေမီးသုၼ်ႇႁူမ်ႈလႆႈၸွမ်း တင်းသွင်ၵေႃႉၶႃႈၼႃႈ။ ယဝ်ႉၵေႃႈ မီးၶေႃႈမၵ်းမၼ်ႈလႄႈ ၸွႆႈထႅမ်လႆႈၸွမ်း ၼင်ႇတီႈပီႈၼွင်ႉၶဝ် ၶႂ်ႈၸွႆႈထႅမ်ၶႃႈ။ ၵေႃႈလႆႈထႅင်ႈ လၢႆးတၢင်းသၢင်ႈၶဝ်ႈမၢႆသၢမ်ၶႃႈ။ လၢႆးသၢင်ႈငိုၼ်းၶဝ်ႈမၢႆသၢမ်ၼႆႉ ဢဝ်ၶိုၵ်ႉတွၼ်းပဵၼ်ၸႂ်ၶႃႈ။ သုၼ်ႇလႆႈတီႈပၼ်လဝ်ၼႆၶႃႈၼေႃႈ။ သုၼ်ႇလႆႈတီႈပၼ်လဝ်ၼႆႉ မႃးတူၺ်းၸွမ်းၵၼ် ၵေႃႉတၢင်းၼိူဝ်သုတ်းသုတ်းၼႆႉ ပဵၼ်တူဝ်ပီႈၼွင်ႉၶဝ်ၶႃႈ။ ပေႃးဝႃႈပီႈၼွင်ႉၶဝ် ယိုၼ်ႈမႅင်ႇမႃး ၵေႃႉၸၢႆးဢေႇ ဝႆႉဝႃႈပဵၼ်တူဝ်ၶႃႈၶႃႈၼေႃႈ။ ပေႃးပီႈၼွင်ႉၶဝ် ယိုၼ်ႈမႅင်ႇမႃး ၽၢႆႇတၢင်းၵေႃႉၸၢႆးပီႇၼႆႉ ထႅင်ႈၵေႃႉၼိုင်ႈ မီးၽၢႆႇသၢႆႉလႄႈၽၢႆႇၶႂႃ။ လၢႆးတၢင်းသၢင်ႈၶဝ်ႈ သၢၵ်ႈသမေႃးၼႆႉ ပၼ်ဝႆႉသွင်သၢႆၼႅင်ၶႃႈ။ သွင်သၢႆၼႅင်ၼႆႉသမ်ႉလႄႈ ပီႈၼွင်ႉၶဝ် မိူၼ်ၸိူင်ႉၼင်ႇ တႃႇတူဝ်ႁဝ်းလူဝ်ႇႁူႉဝႃႈ ႁဝ်းပဵၼ်လဝ်။ ပေႃးဝႃႈပီႈၼွင်ႉၶဝ် မီးသၢမ်ၸဵင်ႇၵေႃႈၼႆ ပီႈၼွင်ႉၶဝ်ပဵၼ်လဝ်ယဝ်ႉၶႃႈ။ ပေႃးပဵၼ်ၸိူင်ႉၼႆၸိုင် ပီႈၼွင်ႉၶဝ် ပႆႇလႆႈငိုၼ်းတီႈလၢႆးသၢင်ႈၶဝ်ႈမၢႆသၢမ်ၼႆႉၶႃႈၼႃႈ။ တွင်ႈၸွႆႈထႅမ်ၵေႃႉၸၢႆးဢေႇၶဝ်။ ၵေႃႉၸၢႆးဢေႇၵေႃႈ ပႆႇပွင်ႇၸႂ်လွင်ႈၼႃႈၵၢၼ် ပီႈၼွင်ႉၶဝ် လူင်းမိုဝ်းသပ်းလႅင်းပၼ် ပေႃးၼႆၸိုင်ၼႆ တႃႇတူဝ်မၼ်းၵေႃႈ ပၼ်ဝႃႈ ၽၢႆႇတၢင်းသၢႆႉမိုဝ်းၼိုင်ႈၵေႃႉ ၽၢႆႇတၢင်းၶႂႃမိုဝ်းၼိုင်ႈၵေႃႉ မီးၽူမ်ႇသၼင်ႇမႃး ပေႃးၼႆၸိုင်ၼႆ တႃႇတူဝ်မၼ်းၵေႃႈ တေမီးသုၼ်ႇလႆႈတီႈ လၢႆးတၢင်းသၢင်ႈငိုၼ်းၶဝ်ႈမၢႆသွင်ၼၼ်ႉ ၸွင်ႇမႅၼ်ႈၶႃႈ။ ၼိုင်ႈၵေႃႉ 900 ပေႃးသွင်ၵေႃႉၵေႃႈ 1,800 ၶႃႈ။ ဢူဝ်ႈ ပေႃးတႃႇတူဝ်ၵေႃႉၸၢႆးဢေႇလႆႈ 1,800 ယွၼ်ႉပိူဝ်ႈပီႈၼွင်ႉၶဝ် ၸွႆႈထႅမ် ၸွင်ႇၸႂ်ႈၶႃႈ။ ပီႈၼွင်ႉၶဝ်ၵေႃႈ မီးသုၼ်ႇလႆႈၸၢၵ်ႇတီႈႁူင်းၵၢၼ်သိုၵ်းသမေႃး ၶိုၼ်းၸၢႆႇပၼ် 1800 မိူၼ်ၵၼ်ၶႃႈ။ ပေႃးဝႃႈပဵၼ်ၽူႈလူင်တူၼ်ႈၼၢင်း တီႈဝႃႈၵေးလဵၵ်ႉလႄႈ ပၼ်ႇသႃႇဢေႃႇ လဝ်ႈၵေးလဵၵ်ႉဝႆႉ ပေႃးၼႆၸိုင် ပီႈၼွင်ႉၶဝ်လႆႈ 400 ၵူၺ်းၶႃႈၼႃႇ။ ပေႃးဝႃႈပဵၼ်ၽူႈလူင်တူၼ်ႈၼၢင်းၵေးယႂ်ႇလႄႈ ပၼ်ႇသႃႇဢေႃႇ လဝ်ႈၵေးယႂ်ႇၵေႃႈ တေလႆႈ 1800 ၶႃႈ။ ပေႃးဝႃႈ ၼိုင်ႈလုၵ်ႈၵေႃႈ 1800၊ 10 လုၵ်ႈၵေႃႈ 18,000 ငိုၼ်းထႆးၶႃႈ၊ 100 လုၵ်ႈၵေႃႈ 180,000 ငိုၼ်းထႆးၶႃႈ။ ဢူဝ်ႈ ဢမ်ႇမီးၶေႃႈမၵ်းမၼ်ႈ ပီႈၼွင်ႉၶဝ်ၵိူတ်ႇလွၵ်ႇလႆႈ လဝ်ႈၸွမ်းၼင်ႇတီႈပီႈၼွင်ႉၶဝ်ၶတ်းၸႂ်ၵိူတ်ႇလႆႈလႄႈ လႆႈတဵမ်တဵမ်ထူၼ်ႈထူၼ်ႈၶႃႈ။ ၵေႃႈလႆႈထႅင်ႈ လၢႆးတၢင်းသၢင်ႈငိုၼ်းၶဝ်ႈ မၢႆ 4 ၶႃႈ။ ဢၼ်ၼႆႉတႄႉၵေႃႈ ယႃႇပေလဝ်ႈငဝ်လပ်းငဝ်ၼွၼ်းၶႃႈ ပီႈၼွင်ႉၶဝ်ၶႃႈၼႃႈ။ ယွၼ်ႉသင်လႃႇ မၼ်းပဵၼ်လၢႆးတၢင်းသၢင်ႈငိုၼ်းၶဝ်ႈ တီႈဢၼ်ဝႃႈ ၼွၼ်းလပ်းယူႇၵေႃႈ မီးငိုၼ်းၶဝ်ႈၶႃႈ။ ၵူၺ်းၵႃႈဝႃႈ ယႃႇပေၽွမ်ႉၼွၼ်းၶႃႈၼႃႈ။ ဢူဝ်ႇၶေႇ ဢဝ်မႃးတူၺ်းၸွမ်းၵၼ်ၼႃႈ ပီႈၼွင်ႉၼႂ်းလၢႆႉသူတ်းၶဝ် တူၺ်းၸွမ်းၶႅပ်းႁၢင်ႈၼႆႉၶႃႈၼႃႈ။ ၵေႃႉတၢင်းၼိူဝ်ပိူၼ်ႈသုတ်းသုတ်းၶႃႈၼေႃႈ တီႈဝႃႈ လၢႆးတၢင်းသၢင်ႈၶဝ်ႈ မၢႆ 4 ၼႆႉၼႃႈ ငိုၼ်းသူးၼိုင်ႈလွပ်ႈၼႆၶႃႈၼႃႈ။ ၵေႃႉတၢင်းၼိူဝ်ပိူၼ်ႈသုတ်းသုတ်း ပဵၼ်တူဝ်ပီႈၼွင်ႉၶဝ်သေလႄႈ ပၼ်တီႈတၢင်းမႃး ၵေႃႉၸၢႆးဢေႇၶႃႈ။ ၵေႃႉၸၢႆးဢေႇၼႆႉ ပဵၼ်တၢင်တူဝ်ၶႃႈႁဝ်းၼႆၵွၼ်ႇဝႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ပၼ်တီႈတၢင်းမႃးထႅင်ႈၵေႃႉၼိုင်ႈၵေႃႈ ၵေႃႉၸၢႆးပီႇၶႃႈၼႃႈ။ ၵေႃႉၸၢႆးပီႇၼႆႉ မီးမႃးသွင်သၢႆၽၢႆႇၸိူင်ႉၼႆ တၢင်တူဝ်ၶႃႈသွင်ၵေႃႉၵေႃႈ ပဵၼ်မႃးၽူႈလူင်တိုၼ်းၵေးယႂ်ႇတင်းသွင်ၵေႃႉၶႃႈၼႃႈ။ ပေႃးပဵၼ်ၸိူင်ႉၼႆ ၵေႃႉၸၢႆးဢေႇၼႆႉၵေႃႈၼႆ တေမီးမႃးဢူၺ်းၵေႃႉတင်းၼမ်တင်းလၢႆ ၵေႃႉၼိုင်ႈလႄႈၵေႃႉၼိုင်ႈ သိုပ်ႇၸုင်ၸၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ သိုပ်ႇပၼ်တီႈတၢင်းၵၼ်သေလႄႈ တၢင်တူဝ်ပီႈၼွင်ႉၶဝ် သၢင်ႈလူင်းၵႂႃႇ တေမီးမႃး မုၵ်ႉၸုမ်းတင်းသွင်ၽၢႆႇ ႁႅင်းလဵၵ်ႉလႄႈ ႁႅင်းယႂ်ႇ ၸိူင်ႉၼႆၵေႃႈ ၶိုၼ်းမႃးတူၺ်းၸွမ်းၵၼ်။ မိူၼ်ၼင်ႇၽၢႆႇတၢင်းၸၢႆးဢေႇၼႆႉၵေႃႈ တေမီးမႃးၶုၼ်ႁွပ်ႈၵူၼ်းတင်းလၢႆလႄႈ ပေႃးဝႃႈၵူၼ်းတၢင်းတႂ်ႈၸိူဝ်းၼႆႉ ပေႃးၼႆၸိုင်ၼႆ တၢင်တူဝ်ၸိူဝ်းၼႆႉၵေႃႈ မႃးသိုဝ်ႉၸႂ်ႉတိုဝ်း ယႃႈၶမ်းၼႅမ်ပၢႆးယူႇလီ ယႃႈထူဝ်းၶဵဝ်ႈပၢႆးယူႇလီ ၸိူဝ်းၼႆႉသေလႄႈၼႆ ဢမၢတ်ႈၶၼ်ႈၼႅၼ်းၵေႃႈ တေၶိုၼ်ႈမႃးၸူးပီႈၼွင်ႉၶဝ်မိူၼ်ၵၼ်ၶႃႈၼႃႈ။ ၽၢႆႇတၢင်းၼႆႉၵေႃႈ ၼင်ႇၼၼ်ၶႃႈ။ ပေႃးဝႃႈဢမၢတ်ႈၶၼ်ႈၼႅၼ်းမၼ်း ၶိုၼ်ႈမႃးၸူးပီႈၼွင်ႉၶဝ် 2250 PV ၽၢႆႇတၢင်းၸၢႆးဢေႇၵေႃႈ ၶိုၼ်ႈမႃး 1500 ဝႃႈၼႆၸိုင် တေမႃးၵူပ်ႉၵၼ်ပဵၼ်ၼိုင်ႈလွပ်ႈယဝ်ႉၶႃႈ။ ၵူၺ်းၵႃႈဝႃႈၼႆ တီႈဢၼ်ဝႃႈ ၶၼ်ႈၼႅၼ်းၶိုၼ်ႈမႃးဝႃႈၼႆ ဢမ်ႇၸႂ်ႈဝႃႈၵႂႃႇဢဝ်တီႈၸိူဝ်းၼႆႉၶႃႈၼႃႈ။ ဢဝ်ႁူင်းၵၢၼ်သိုၵ်းသမေႃး ၸၢႆႇပၼ်ပီႈၼွင်ႉၶဝ် ၼႂ်းဝႅပ်ႉသၢႆႉၶဝ်။ ဢူဝ်ႈ ယဝ်ႉၵေႃႈၼႆ ၼိုင်ႈလွပ်ႈၼႆႉ ပီႈၼွင်ႉၶဝ်တေလႆႈ ပေႃးပဵၼ်ၽူႈလူင်တိုၼ်းၵေးလဵၵ်ႉ တေလႆႈ 600 ၶႃႈ။ ၽူႈလူင်တိုၼ်းၵေးယႂ်ႇၵေႃႈ တေလႆႈၼိုင်ႈလွပ်ႈ 720 ၶႃႈ။ ၵူၺ်းၵႃႈဝႃႈၼႆ ႁူင်းၵၢၼ်သိုၵ်းသမေႃးၼႆႉ ဢမ်ႇလႆႈၸၢႆႇပၼ်ပီႈၼွင်ႉၶဝ် ၼိုင်ႈလွပ်ႈၵူၺ်းၶႃႈၼႃႈ။ လိူၼ်တေႃႇလိူၼ်ၵေႃႈ ၸၢႆႇသုင်သုတ်းလႆႈ 1600 လွပ်ႈၵမ်းသိုဝ်ႈၶႃႈ။ ဢူဝ်ႈ 1600 လွပ်ႈၼႆႉ မႃးယွၵ်ႇတူၺ်းၶႃႈ၊ 600 လႄႈတင်း 1600 ယွၵ်ႇၵၼ် တေလႆႈမွၵ်ႈၵႃႈ 960,000 ဝၢတ်ႇ ငိုၼ်းထႆးၶႃႈ။ ဢူဝ်ႈ ၵမ်းၼႆႉ တီႈဝႃႈ ၽူႈလူင်တိုၼ်းၵေးယႂ်ႇသမ်ႉ 720 မႃးယွၵ်ႇၵၼ်လႆႈတင်း 1600 လွပ်ႈၵေႃႈ တေလႆႈၵႃႈၽွင်ႈၶႃႈ။ 1,152,000 ဝၢတ်ႇ ငိုၼ်းထႆးၶႃႈ။ ဢူဝ်ႈ မၢင်ၸိူဝ်းၵေႃႈ တေဝူၼ်ႉဝႃႈ ၸွင်ႇဢၢပ်ႈပဵၼ်လႆႈႁႃႉဢေႈ၊ ၸင်ႇတေၵႂႃႇဝူၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶိုၼ်းမႃးတူၺ်းၶႅပ်းႁၢင်ႈမၼ်း ၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ တၢင်တူဝ်ပီႈၼွင်ႉၶဝ် ယူႇတၢင်းၼိူဝ်လႄႈ မိူၼ်ၸိူင်ႉၼင်ႇ ၵေႃႉၸၢႆးဢေႇ ပဵၼ်ၵူၼ်းၶတ်းၸႂ်ၼိုင်ႈၵေႃႉ။ ဢူဝ်ႈ သိုပ်ႇယိုၼ်ႈမႅင်ႇမႃး တူၼ်ႈတင်းၼမ်တင်းလၢႆ ဢူၺ်းၵေႃႉပီႈၼွင်ႉ ၸိူဝ်ႉၶိူဝ်းဝႃႈ ၸိူဝ်းၼႆႉသေလႄႈၼႃႈ မီးမႃးမုၵ်ႉၸုမ်းၽၢႆႇတၢင်းၼႆႉ မုၵ်ႉၸုမ်းၽၢႆႇတၢင်းၼႆႉ ထူပ်းၺႃးၵူၼ်းၶတ်းၸႂ်ၼိုင်ႈၵေႃႉ မိူၼ်ၸိူင်ႉၵေႃႉၸၢႆးဢေႇ။ ၵေႃႉၸၢႆးဢေႇၼႆႉ ၶတ်းၸႂ်မိူၼ်မမသူႇလႆႇဝုၼ်းၼႆၶႃႈၼႃႈ။ မမသူႇလႆႇဝုၼ်းၼႆႉ ပဵၼ်ၸၢဝ်းၵိူဝ်းပဢူဝ်းသေလႄႈၼႃႈ ပဵၼ်ၼၢင်းယိင်းၼိုင်ႈၵေႃႉသေတႃႉၵေႃႈ ၵူၺ်းၵႃႈဝႃႈ သၢင်ႈငိုၼ်းၶဝ်ႈလႆႈၼႂ်းႁူင်းၵၢၼ်သိုၵ်းသမေႃးၼႆႉ 1 လိူၼ်တေႃႇ 1 လိူၼ်ၵေႃႈ မီးငိုၼ်းၶဝ်ႈ 800,000 ဝၢတ်ႇၶႃႈ။ ဢူဝ်ႈ လႆႈၸၼ်ႉမႅင်ႇ ပလူးတၢႆးမွၼ်း ၸိင်ႇသီႇသွမ်ႇၶႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆ ၸိုင်ၼႆ ထူပ်းၺႃးၵူၼ်းၶတ်းၸႂ်ၸိူင်ႉၼႆၼိုင်ႈၵေႃႉ ဢမၢတ်ႈၶၼႅၼ်း မမသူႇလႆႇဝုၼ်း ၶိုၼ်ႈမႃးၸွမ်းၵၼ် 1 လိူၼ်ၼႆႉ 2,400,000 ဢမၢတ်ႈၶၼႅၼ်းၶႃႈ။ ပေႃးပဵၼ်ၸိူင်ႉၼႆ ၶိုၼ်ႈမႃးယဝ်ႉ ၶိုၼ်ႈမႃးတၢင်းၼိူဝ် ၶိုၼ်ႈမႃးၸူးၵေႃႉၸၢႆးဢေႇၼႆၶႃႈၼႃႈ။ မိူၼ်ၸိူင်ႉၼင်ႇ ထူပ်းၺႃးၵူၼ်းၶတ်းၸႂ်ၼိုင်ႈၵေႃႉၼႆၶႃႈၼႃႈ။ ၶိုၼ်ႈမႃးၵေႃႉၸၢႆးဢေႇလႄႈ တေၶိုၼ်း ႁူင်းၵၢၼ်သိုၵ်းသမေႃး ၶိုၼ်းၸၢႆႇပၼ်ပီႈၼွင်ႉၶဝ် ၶိုၼ်ႈမႃးတီႈၼႂ်းဝႅပ်ႉသၢႆႉၶွင်ပီႈၼွင်ႉၶဝ် မိူၼ်ၵၼ်ၶႃႈ။ ဢူဝ်ႈ ၵမ်းၼႆႉ ၽၢႆႇတၢင်းၸၢႆးပီႇ ၽၢႆႇတၢင်းၶႂႃမိုဝ်းၼႆႉၶႃႈ ပီႈၼွင်ႉၶဝ် မႃးတူၺ်းၶႃႈၼေႃႈ။ ၽၢႆႇတၢင်းၶႂႃမိုဝ်းၼႆႉၵေႃႈ ထူပ်းၺႃးၵူၼ်းၶတ်းၸႂ် မိူၼ်ၼင်ႇ ၵေႃႇမိၼ်းၸေႃႇဢူးၼႆႉၼႃႈ။ ၵေႃႇမိၼ်းၸေႃႇဢူးၼႆႉၵေႃႈ ပဵၼ်ၸၢဝ်းၶိူဝ်းယၢင်းၶဝ် ပဵၼ်ၵူၼ်းၸၢႆး ပီႉပီႉပွၵ်ႉပွၵ်ႉ ဢိတ်းၶႃႈၼႃႈ။ ၵူၺ်းၵႃႈ ငိုၼ်းၶဝ်တႄႉ ဢမ်ႇပွၵ်ႉၶႃႈ ပီႈၼွင်ႉၶဝ်ၶႃႈ။ 1 လိူၼ်တေႃႇ 1 လိူၼ်ၵေႃႈ လႆႈ 1,500,000 ဝၢတ်ႇ ၶိုၼ်ႈၼိူဝ်ၶႃႈ။ ဢူဝ်ႈ ဢမၢတ်ႈၶၼႅၼ်း တင်းသွင်ၽၢႆႇ ၶိုၼ်ႈမႃးႁူမ်ႈၵၼ်ၵေႃႈ 3,600,000 ၵေႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆၸိုင် ၶိုၼ်ႈမႃးတင်းသွင်ၽၢႆႇႁူမ်ႈၵၼ် ၽၢႆႇတၢင်းၼႆႉ 3,600,000 ထူပ်းၺႃးၵူၼ်းၶတ်းၸႂ်ၼိုင်ႈၵေႃႉၶႃႈ။ ၽၢႆႇတၢင်းသၢႆႉမိုဝ်းၼႆႉၵေႃႈ ထူပ်းၺႃးၵူၼ်းၶတ်းၸႂ်ၼိုင်ႈၵေႃႉ။ ပေႃးပဵၼ်ၸိူင်ႉၼႆၸိုင် ဢမၢတ်ႈၶၼႅၼ်းၵေႃႈ တေၶိုၼ်ႈမႃးၸူးပီႈၼွင်ႉၶဝ်တင်းသွင်ၽၢႆႇၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈၵႂႃႇဢဝ်တီႈၶဝ်ၶႃႈ ပီႈၼွင်ႉၶဝ်ၶႃႈ။ ႁူင်းၵၢၼ်သိုၵ်းသမေႃး ၸၢႆႇပၼ်ပီႈၼွင်ႉၶဝ်။ ဢူဝ်ႈ ပေႃးမႃးႁူမ်ႈၵၼ် ၽၢႆႇတၢင်းၼႆႉၵေႃႈ မႃးယွၵ်ႇတူၺ်း 3,600,000 ၼႆႉ တင်း 2250 PV ၵေႃႈ တေမီးၵႂႃႇ 1600 လွပ်ႈၶႃႈ။ ပေႃးမႃးသႃးၵၼ်တူၺ်းၵၼ်ၼႃႇ ၽၢႆႇတၢင်းၼႆႉၵေႃႈ ပေႃးဝႃႈၶိုၼ်ႈမႃး PV မၼ်း 2,400,000 လႄႈ မႃးမျွၵ်ႈၵၼ်တူၺ်းတင်း 1500 မႃးသႃးၵၼ်တူၺ်းၶႃႈၼေႃႈ ယွမ်းၼွင်ႉၶႃႈ။ မႃးသႃးၵၼ်တူၺ်းတေႃႈၼႆ ဢွၵ်ႇမႃး 1600 ၽၢႆႇၼႆႉၵေႃႈ 1600 ၽၢႆႇၼႆႉၵေႃႈ 1600 ဝႃႈၼႆၸိုင်ၼႆ တေမႃးၵူပ်းၵၼ်ၵေႃႈ 1,152,000 ဢိူဝ်ႈ ပီႈၼွင်ႉၶဝ်တေလႆႈတေႃႇလိူၼ်ယဝ်ႉၶႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆၸိုင်ၼႆ 3 ပီထိုင် 5 ပီ ၸွင်ႇဝူၼ်ႉဝႃႈ တေထူပ်းၵူၼ်းၶတ်းၸႂ်ၶႃႈ။ ထူပ်းၼႄႉၼွၼ်းၶႃႈ။ ပီႈၼွင်ႉၶဝ်ထူပ်းၵေႃႈ မုၵ်ႉၸုမ်းပီႈၼွင်ႉၶဝ်တိုၼ်းထူပ်းၶႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆၸိုင်ၼႆ ပီႈၼွင်ႉၶဝ် လိူၵ်ႈတွၼ်ႈမုၼ်ၼႃႈၵၢၼ်ၼႆႉၶႃႈ။ ၽူႈလူင်တူၼ်ႈလၢင်း ၵႄႈလဵၵ်ႉၼႆႉ 960,000 ဝၢတ်ႇၵူၺ်းၶႃႈၼႃႇ။ သုင်သုတ်း ၽူႈလူင်တူၼ်ႈလၢင်း ၵႄႈယႂ်ႇၼႆႉ 1,152,000 ဝၢတ်ႇသေလႄႈ သိုဝ်ႉ 1 လိူၼ် 1 လိူၼ်ၼႆႉၵေႃႈၼႆ သၢမ်လင်လႆႈၶႃႈ။ ႁဝ်းၵႂႃႇတူၺ်းၸွမ်းၵၼ် လၢႆးတၢင်းသၢင်ႈငိုၼ်းၶဝ်ႈမၢႆ 5 ၶႃႈၼေႃႈ။ တီႈလၢႆးတၢင်းသၢင်ႈငိုၼ်းၶဝ်ႈမၢႆ 4 ၼႆႉၼႆ ယႃႇပေလိုမ်းပိၵ်ႉ 250 ၶႃႈၼႃႇ ပီႈၼွင်ႉၶဝ်ၶႃႈ။ ပၼ်ဢမူၺ်ႇလုၵ်ႈလၢင်းပႃးလႆႈၶႃႈ။ ၸိူဝ်းတီႈဝႃႈ ပႆႇမီးလုၵ်ႈလၢင်းၼႆၵေႃႈ ပၼ်ပေႃႈမႄႈ ပၼ်ၼွင်ႉယိင်းၼွင်ႉၸၢႆးလႆႈၶႃႈၼႃႇ။ ယႃႇပေထၢင်ႇဝႃႈ ဢူဝ်ႈ မီးလုၵ်ႈလၢင်းတေပၼ်ၽႂ် ပေႃးဢမ်ႇၸၢင်ႈပၼ်ၽႂ် ပၼ်ၶႃႈၵေႃႈလႆႈၶႃႈ။ ပီႈၼွင်ႉၼႂ်းလၢႆးသူတ်းၶဝ်ၵေႃႈ ပၼ်ၶႃႈလႆႈၶႃႈၼႃႇ။ ၼႆႉတႄႉၵေႃႈ ယွၵ်ႇၵၼ်ၶႃႈ ပီႈၼွင်ႉၶဝ်ၼႃႇၼေႃႈ။ ႁဝ်းၵေႃႈ တူၺ်းထႅင်ႈ လၢႆးတၢင်းသၢင်ႈၶဝ်ႈမၢႆ 5 ၶႃႈ။ လၢႆးတၢင်းသၢင်ႈၶဝ်ႈမၢႆ 5 ၼႆႉသမ်ႉ ၵႃႈပၼ်ႇသၢၵ်ႈဢွၵ်ႇၽူၼ်ႁူဝ်ၼႆႉၶႃႈ။ ပၼ်ႇသၢၵ်ႈဢွၵ်ႇၽူၼ်ႁူဝ်ၼႆႉ ပေႃးတူဝ်ႁဝ်းပႆႇပဵၼ်ၽူၼ်ႁူဝ် ၸွင်ႇဢၢတ်ႈတေပၼ်ပိူၼ်ႈလႆႈၶႃႈ။ လႆႈၼႄႉၼွၼ်းၶႃႈၼႃႇ။ ပီႈၼွင်ႉၼႂ်းလၢႆးသူတ်းၶဝ် တႅမ်ႈတွပ်ႇမႃးလႆႈၶႃႈ။ မိူၼ်ၸိူင်ႉၼင်ႇ ၵေႃႉတၢင်းၼိူဝ်ပဵၼ်တူဝ်ပီႈၼွင်ႉၶဝ်သေလႄႈၼႆ ပၼ်မႃးတိုဝ်ႉတၢင်း ၵူၼ်းၼိုင်ႈၵေႃႉ မႃးလူင်းမိုဝ်းသၢင်ႈၵႂႃႇပဵၼ် 4 ဝၼ်းၼႆၶႃႈ။ ႁွင်ႉဝႃႈၵၢၼ်ၽၢႆႇၼႂ်းၵၢၼ်ပၢႆးမီးၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၵေႃႉၼႆႉ ပၼ်တိုဝ်ႉတၢင်းမႃးထႅင်ႈၵေႃႉၵေႃႈ ႁွင်ႉဝႃႈ 4 တူးၼႆၶႃႈ။ တၢင်းတူဝ်ၵေႃႉ 4 တူးၼႆႉၵေႃႈ ပၼ်မႃးထႅင်ႈၵေႃႉ ပဵၼ်ႁွင်ႉဝႃႈ 4 တူးလီၼႆၶႃႈ။ တေမီး 4 ဝၼ်း 4 တူး လႄႈ 4 တူးလီ ၸိူင်ႉၼႆၶႃႈ။ ပေႃးပဵၼ်ၸိူင်ႉၼႆၸိုင် တွၼ်ႈတႃႇႁဝ်းတေသၢင်ႈငိုၼ်းၶဝ်ႈ ၶေႃႈတီႈမၢႆ 5 ၼႆႉ ပီႈၼွင်ႉၶဝ်ၸွႆႈထႅမ်ပၼ် 4 ဝၼ်း ပီႈၼွင်ႉၶဝ် မီးလၢႆးလႆႈၵႂႃႇ 100,000 ဝၢတ်ႇ။ ပေႃးၼႆၸိုင်ၼႃႇ တၢင်းတူဝ်ပီႈၼွင်ႉၶဝ် တေလႆႈၸွမ်း 20% ၶႃႈ။ 20% ၵေႃႈၼႆ ပေႃးၸွႆႈထႅမ်ပၼ် ၵေႃႉၸၢႆးၼမ်ႇပၢတ်ႈ 1 ၵေႃႉ 4 ဝၼ်းၼႆႉ ပေႃးၼႆၸိုင်ၼႃႇ လႆႈၵႂႃႇ 100,000 ၵေႃႈ ပီႈၼွင်ႉၶဝ်ၵေႃႈ မီးသုၼ်ႇႁူမ်ႈလႆႈၸွမ်း 1 လိူၼ်တေႃႇ 1 လိူၼ်ၼႆႉ 20,000 ဝၢတ်ႇ ငိုၼ်းထႆးၶႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆၸိုင် 4 တူးၼႆႉၵေႃႈ ပၼ်ဝႆႉ 20% ၵေႃႈ 20,000 ဝၢတ်ႇ မိူၼ်ၵၼ်ၶႃႈ။ 4 တူးလီၵေႃႈ ပၼ်ဝႆႉ 10% ၵေႃႈ ပီႈၼွင်ႉၶဝ် ၸွႆႈထႅမ်ပၼ်ဝႆႉ လႆႈ 100,000 ဝၢတ်ႇၼႆၸိုင် ပီႈၼွင်ႉၶဝ် လႆႈၸွမ်း 10,000 ဝၢတ်ႇၶႃႈ။ ဢူဝ်ႈ ပေႃးပဵၼ်ၸိူင်ႉၼႆ တင်းသၢမ်ဢၼ်ၶႃႈ ၼိုင်ႈၵေႃႉၼႆႉ ၸွႆႈထႅမ်လႆႈ 20,000 ဝၢတ်ႇ၊ ပေႃး 10 ၵေႃႉၵေႃႈ 200,000 ဝၢတ်ႇ ငိုၼ်းထႆးၶႃႈ။ ပေႃး 100 ၵေႃႉတႄႉၵေႃႈ 2 လၢၼ်ႉဝၢတ်ႇ ငိုၼ်းထႆးၶႃႈ။ ဢူဝ်ႈ ဢူဝ်ႇၶေႇ ၵမ်းၼႆႉ တီႈၼႆႈ ယႃႇပေလိုမ်းဝႃႈ ပီႈၼွင်ႉၶဝ် တီႈဝႃႈ ပေႃးပဵၼ်ၽူႈလူင်တူၼ်ႈလၢင်း ၵႄႈလဵၵ်ႉဝႆႉ ပေႃးၼႆၸိုင်ၼႆ ပီႈၼွင်ႉၶဝ် မီးသုၼ်ႇႁူမ်ႈလႆႈၸွမ်း တီႈ 4 2 ၼႆၵူၺ်းၶႃႈၼႃႇ။ 4 3 မီးသုၼ်ႇလႆႈၸွမ်း ၸွမ်းမႃးၶႃႈၼႃႇ။ ပေႃးပဵၼ်ၽူႈလူင်တူၼ်ႈလၢင်း ၵႄႈလဵၵ်ႉၵေႃႈၼႆ မီးသုၼ်ႇႁူမ်ႈလႆႈၸွမ်း တင်းသၢမ်ၸၼ်ႉၶႃႈ ပီႈၼွင်ႉၶဝ်ၶႃႈၼႃႇ။ ဢူဝ်ႇၶေႇ တွၼ်ႈၼႆႉၼႆႉ ႁဝ်းၵေႃႈတူၺ်းတီႈဝႃႈ ပိူဝ်ႇသဵၼ်ႇမၼ်းၼႆႉသမ်ႉၼႆ 50% ၶႃႈ ပၼ်ဝႆႉ။ ၶႃႈယၢမ်ႈလဵပ်ႈႁဵၼ်းမႃး ၼႃႈၵၢၼ်လၢႆလၢႆဢၼ်ၶႃႈ။ ၵူၺ်းၵႃႈဝႃႈ ဢမ်ႇမိူၼ်ၼႃႈၵၢၼ်တီႈႁူင်းၵၢၼ်သၵ်းသမေႃးၼႆႉၶႃႈ။ ႁူင်းၵၢၼ်သၵ်းသမေႃး ပၼ်သုၼ်ႇလႆႈတီႈၸွႆႈထႅမ်ၵူၼ်းၼႆႉ 50% ၵမ်းသိုဝ်ႈၶႃႈ။ ဢူဝ်ႈ 50% ၼႂ်း 100% ၼႆႉ ႁဝ်းလႆႈၼိုင်ႈၶိုင်ႈ ၵမ်းသိုဝ်ႈၶႃႈ ပီႈၼွင်ႉၶဝ်ၶႃႈ။ ဢူဝ်ႈ ၵမ်းၼႆႉ ဢၵေႃႇတူၺ်းထႅင်ႈ လၢႆးတၢင်းသၢင်ႈၶဝ်ႈမၢႆ 6 ၶႃႈ။ လၢႆးတၢင်းသၢင်ႈငိုၼ်းၶဝ်ႈမၢႆ 6 ၼႆႉသမ်ႉၼႆႉ ငိုၼ်းသူးၽူႈမီးၸၼ်ႉၼႆၶႃႈ။ ငိုၼ်းသူးၽူႈမီးၸၼ်ႉၼႆႉသမ်ႉ ၶိုၼ်းမႃးတူၺ်းၸွမ်းၵၼ်ၶႃႈ။ သမ်ႉမႃး ပီႈၼွင်ႉၶဝ် ၸွႆႈထႅမ်ၵူၼ်းတင်းၼမ်တင်းလၢႆ ၵူၺ်းသေဢမ်ႇၵႃးၼႆ ဢွင်ႇမၢၼ်မႃးထိုင်လႆႈ ၸၼ်ႉတမ်ႇၼႅင်ႇ တၢႆးမုၼ်းဢႄးလိတ်ႉၼႆႉ တေလႆႈၶိုၼ်ႈႁပ်ႉသူးဢဝ်ၼိူဝ်ၶဵင်ႇ ပၢင်ပွႆးတၢတ်ႇသႅတ်ႉသႅတ်ႉ တၢင်းတူဝ်ၸဝ်ႈၶွင်ႁူင်းၵၢၼ်ၼႆႉ တေၸတ်းႁဵတ်းပၼ်ပီႈၼွင်ႉၶဝ် ၸိူင်ႉၼႆၶႃႈ။ ပေႃးပဵၼ်ၸိူင်ႉၼႆၸိုင် ပီႈၼွင်ႉၶဝ် ၶိုၼ်ႈမႃးလႆႈ ၸၼ်ႉတမ်ႇၼႅင်ႇ တၢႆးမုၼ်းဢႄးလိတ်ႉၵေႃႈ ပီႈၼွင်ႉၶဝ် လႆႈၶိုၼ်ႈႁပ်ႉသူးဢဝ် ၶႅၵ်ႉငိုၼ်းၼႆႉ 200,000 ဝၢတ်ႇၶႃႈ။ ဢူဝ်ႈ ပေႃးထိုင်မႃးလႆႈ ပလူးတၢႆးမုၼ်း G42 ၼႆႉ ပီႈၼွင်ႉၶဝ် တေလႆႈ 300,000 ဝၢတ်ႇၶႃႈ။ ပေႃးဝႃႈ ပလႅၵ်ႉတၢႆးမုၼ်း G4 လမ်ၼႆႉ ပီႈၼွင်ႉၶဝ် တေလႆႈ 600,000 ဝၢတ်ႇ ငိုၼ်းထႆးၶႃႈ။ ၸၼ်ႉၵမ်းလိုၼ်းသုတ်းမၼ်း တင်းၵမ်းလိုၼ်းသုတ်းမၼ်းၼႆႉ လွႆယႃႇတၢႆးမုၼ်းၵေႃႈ တေလႆႈယူႇ ငိုၼ်းသူးၶႅၵ်ႉငိုၼ်းၼႆႉ 10 လၢၼ်ႉ ငိုၼ်းထႆးၶႃႈ။ ဢူဝ်ႈ ပေႃးတင်းႁူမ်ႈၵၼ်တင်းမူတ်းၶႃႈၼႃႇ ငိုၼ်းသူးတီႈဝႃႈ ငိုၼ်းသူးတီႈၶိုၼ်ႈႁပ်ႉသူးဢဝ်ၼိူဝ်ၶဵင်ႇၼၼ်ႉ တေႁူမ်ႈပွင်ၵၼ်တင်းပၼ်ပီႈၼွင်ႉၶဝ်ၵေႃႈ 19,700,000 ဝၢတ်ႇ ငိုၼ်းထႆးၶႃႈ။ ဢူဝ်ႈ 19,700,000 ဝၢတ်ႇၼႆႉ ၸွင်ႇဢၢပ်ႈလႅၵ်ႈလၢႆႈၸၢတ်ႈပၢၼ်လႆႈၶႃႈ။ လႅၵ်ႈလၢႆႈၼႄႉၼွၼ်းၶႃႈ ၼၼ်ႉၼႃႇၼေႃႈ။ ဢမ်ႇၸၢင်ႈလႆႈ ထူဝ်းၶီႇသၢမ်တူဝ် ထူဝ်းၶႄႇသွင်တူဝ်ၶႃႈ ပီႈၼွင်ႉၶဝ်ၼၼ်ႉၼႃႇ။ ထူဝ်းၼႂ်းႁူင်းၵၢၼ်သၵ်းသမေႃးလႄႈ လူင်းမိုဝ်းသၢင်ႈဝႆႉဝႆႉ ပေႃးၼႆၸိုင်ၼႆ ပီႈၼွင်ႉၶဝ်ၵေႃႈ မီးသုၼ်ႇလႆႈၵၼ်ၵူႈၵေႃႉၶႃႈ။ ပီႈၼွင်ႉၼႂ်းလၢႆးသူတ်းၵေႃႈ မီးသုၼ်ႇလႆႈၵူႈၵေႃႉၶႃႈၼႃႇ။ ယွၼ်ႉၼႆ တွၼ်ႈတႃႇတေသၢင်ႈငိုၼ်းၶဝ်ႈႁူၵ်းတၢၼ်းၼႆႉၵေႃႈၼႆ ယဝ်ႉတူဝ်ႈၵႂႃႇတီႈၼႆႈလႄႈၼႆ ၸင်ႇဝႃႈ တွၼ်ႈတႃႇပီႈၼွင်ႉၶဝ် တေမီးလႆႈ ႁူဝ်ၽၼ်း ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်း ဝႃႈလႆႈၸိူင်ႉၼႆ တေႁဵတ်းသၢမ်ၶေႃႈ တီႈဢၼ်ၶႃႈမွၵ်ႇၵႂႃႇမိူဝ်ႈၼႆႉၼၼ်ႉၵူၺ်းၶႃႈ ပီႈၼွင်ႉၶဝ်ၼႃႇၼေႃႈ။ ၵူၺ်းၵႃႈဝႃႈ ၵမ်းလိုၼ်းသုတ်းမႃးၶႃႈ ၸႂ်တဵင်ႈတဵင်ႈ ပဵၼ်ၸႂ်ၼႃႇ ပဵၼ်ဢီႈသင်တႄႉၵေႃႈ ဢမ်ႇပႆႇႁူႉၼေႃႈ။ ၵူၺ်းၵႃႈဝႃႈ တီႈဢၼ်ၶႃႈမွၵ်ႇၵႂႃႇဝႃႈ တိုဝ်ႉတၢင်းလႄႇၼွၵ်ႈမိူင်းၼႆၶႃႈ ၼႂ်းပီ 2023 ၼႆႉ မီးပၼ်ဝႆႉ တိုဝ်ႉတၢင်းလႄႇၼွၵ်ႈမိူင်း မိူင်းၸပၢၼ်ႇလႄႈ မိူင်းဢိင်းၵလၢၼ်ႇၼႆၶႃႈ။ လူဝ်ႇပႃးတိုၵ်းပႃးၶူဝ်းဢၢႆႈၵေႃႈ လႅၼ်ႈၸွမ်းပိူၼ်ႈၼႆၶႃႈ ပီႈၼွင်ႉၶဝ်ၶႃႈၼႃႇ။ မႃးတူၺ်း တွၼ်ႈၼႆႉၼႃႇၶႃႈ ၼႆၶႃႈၼေႃႈ ပီ 2023 မႃးၶႃႈၼႃႇ မိူင်းၸပၢၼ်ႇလႄႈ မိူင်းဢိင်းၵလၢၼ်ႇ ႁဝ်းမႃးတူၺ်း ၶလိပ်ႉဝီႇတီႇဢူဝ်ႇမၼ်းၸွမ်းၵၼ်ၶႃႈ ပီႈၼွင်ႉၶဝ်ၶႃႈ။ မိူင်းၸပၢၼ်ႇမႃးၶႃႈ။ ဢူဝ်းႁူဝ်း တူပ်းမိုဝ်းလင်လင်ထႅင်ႈၵမ်းၼိုင်ႈၶႃႈ။ ဢူဝ်ႇၶေႇ လႄႈ တီႈဝႃႈ တိုဝ်ႉတၢင်းလႄႇၼွၵ်ႈမိူင်း ၸွင်ႇၶိုၵ်ႉၶႃႈ ပီႈၼွင်ႉၶဝ်ၶႃႈ။ တူၺ်းယဝ်ႉ ၸွင်ႇႁၼ်ၼႂ်းတႃၶႃႈ ၸွင်ႇႁိူၼ်းမီးၼႂ်းတႃၶႃႈ။ ၼႆႉၼႄႈၼွၼ်းၶႃႈၼႃႇ။ ၶႃႈတႄႉၵေႃႈ ပၼ်ႇၶႃႈ မီးၼိူဝ်ၶူဝ်မိူဝ်ႈၵႆႈၼႃႇ မိူဝ်ႈၵႆႈၼႃႇ။ ဢူဝ်ႇၶေႇ ပီႈၼွင်ႉၼႂ်းလၢႆႉသူတ်းၶဝ်ၵေႃႈ တႅမ်ႈမႃးလႆႈ သူင်ႇမၢၵ်ႇႁူဝ်ၸႂ်မႃးလႆႈ ၼမ်ၼမ်ၶႃႈ ပီႈၼွင်ႉၶဝ်ၶႃႈ။ ၼၼ်ႉၼႃႇၼေႃႈ ၼႂ်းလိူၼ်ထီႉ 9 ၼႆႉ တေမႃးၶႃႈၼႃႇ၊ ၼႂ်းလိူၼ်ထီႉ 9 ၼႂ်းလိူၼ်ထီႉ 10 ၶႃႈၼေႃႈ။ ဢၼ်ၼၼ်ႉ တေပဵၼ်တီႈဝႃႈ တိုဝ်ႉတၢင်းလႄႇၼႂ်းမိူင်းထႆးၼႆၶႃႈၼႃႇ။ ဢူဝ်း ၶိုၵ်ႉပႄႉၸႂ်ၶႃႈ၊ ၼႆႉတေပဵၼ်တီႈၶူင်းၵၢၼ်ၸတ်းႁဵတ်းပၼ်ၸိူင်ႉၼႆၶႃႈ။ ဢေႃႈ တႃႇတေႃႇၶႃႈၵေႃႈ တေဢမ်ႇၶႂ်ႈၸၼ်ၶႃႈယဝ်ႉၼေႃႈ၊ လၢႆးတၢင်းသၢင်ႈငိုၼ်းၶဝ်ႈႁူၵ်းတၢင်းၼႆႉၵေႃႈ ယဝ်ႉတူဝ်ႈၵႂႃႇလီငၢမ်း တွၼ်ႈၼႆႉၼႆယဝ်ႉလႄႈ ၼႆၸင်ႇဝႃႈ တွၼ်ႈတႃႇတေၶိုၼ်းမႃးၶပ်ႉတွၼ်ႈ ၵမ်းလိုၼ်းသုတ်း ပၢင်ပၼ်ႁႅင်းၸႂ် မၢဝ်ႇၼမ်ႉလၼ်ႈၼႆၶႃႈ ပီႈၼွင်ႉၶဝ်ၶႃႈၼႃႇ။ ဢၼ်ၼႆႉတႄႉၵေႃႈၼႆ တႃႇတေႃႇၶႃႈၵေႃႈ တေဢမ်ႇသပ်းလႅင်းၵႂႃႇယဝ်ႉၶႃႈၼႃႇ၊ ယွၼ်ႉပိူဝ်ႈဝႃႈ ဢႅင်ႇႁူဝ်ၽူႈၼမ်းပၢင်ႁဝ်းၶႃႈ MC ၵေႃႈ ယင်းတိုၵ်ႉမီးထႅင်ႈဢႃႇၼႃႇ။ တွၼ်ႈၼႆႉ တေမႃးမူၼ်ႈၸႂ်ပၼ်ပီႈၼွင်ႉၶဝ်လႄႈ တွၼ်ႈတႃႇတေၶိုၼ်းမႃးသပ်းလႅင်းပၼ်ပီႈၼွင်ႉၶဝ် ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ တႃႇတေႃႇၶႃႈၵေႃႈ ဢမ်ႇၶႂ်ႈၸၼ်ၶၢဝ်းယၢမ်းယဝ်ႉ၊ ယူႇတီႈတႃႇတေႃႇၶႃႈသေၵေႃႈ ယွၼ်းၼပ်ႉၼပ်ႉယမ်ယမ် ယွၼ်းၽိတ်ႈမွၵ်ႇဢဝ် ႁူဝ်ၼႃႈႁဝ်းၶႃႈ ၽူႈၼမ်းပၢင် ပီႈၼၢင်းဢွမ်သႅင်ယူႇၶႃႈ။ မႂ်ႇသုင်ၵူႈၵေႃႉၶႃႈ ထႅင်ႈၵမ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်း။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ လႆႈထွမ်ႇငိၼ်းသဵင်ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးဢွင်ႇယုၼ်ႉ ပီႈၸၢႆးမွင်ႇ ပီႈၸၢႆးမူၼ်း ဢူဝ်းႁူဝ်း ၵတ်ႉၶႅၼ်ႇပေႇၸႂ်ၶႃႈ။ ယဝ်ႉၵေႃႈ ႁမ်ႉပဵၼ်မၢဝ်ႇသူတ်ႇသူတ်ႇ တႃႇၵွင်ႈတႄႉ ဢမ်ႇသူတ်ႇဢေႃႈၶႃႈ။ ယွၼ်းသဵင်တူပ်းမိုဝ်း ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၶဝ် တင်းသၢမ်ၵေႃႉ မႃးပၼ်တၢင်းတႂ်ႈၼႆႉ ၼမ်ၼမ်ၶႃႈ။ ဢူဝ်ႇၶေႇၶႃႈ မိူဝ်ႈၵႆႈၼႆႉ ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးဢွင်ႇယုၼ်ႉဝႃႈ ၶႃႈတေမႃးမူၼ်ႈၸႂ်ပၼ် မႆႈၸႂ်။ ဢူဝ်ႇၶေႇ ဢၼ်ၼႆႉတႄႉၵေႃႈၼႆႉ ယူႇတီႈၶႃႈ ပဵၼ်ၽူႈၼမ်းပၢင်ၶႃႈၼေႃႈ တေၶိုၼ်းၽိတ်ႈမွၵ်ႇဢဝ် ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးသႅင်ၵျႃႇၶႃႈၼေႃႈ။ ၵွၼ်ႇပႆႇၽိတ်ႈမွၵ်ႇ ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးသႅင်ၵျႃႇၼႆႉၵေႃႈၼႆႉ ႁဝ်းၶႃႈ မႃးတူၺ်းဝႃႈ ၽူႈဢၼ်လႆႈငိုၼ်းတီႈၼႂ်းႁူင်းၵၢၼ်သိုၵ်းသၼ်ႇမူၼ်းၼႆႉ မီးတႄႉယူႇႁႃႉ။ ဢၼ်ၼႆႉၶႃႈၼေႃႈ ၼႆႉၵေႃႈ တေၽိတ်ႈမွၵ်ႇႁူဝ်ၼႃႈ တီႈဢၼ်မီးလၢႆးလႆႈငိုၼ်း 1 လိူၼ် 10,000 20,000 30,000 ငိုၼ်းထႆး ၽိတ်ႈမွၵ်ႇၶိုၼ်ႈမႃးတီႈၼိူဝ်ၶဵင်ႇၼႆႉ မႃးလၢတ်ႈၼႂ်းဢူၵ်းၼႂ်းၸႂ်ဝႃႈ ယွၼ်ႉသင်လႄႈ ႁဵတ်းသၢင်ႈမီးတၢင်းယၢပ်ႇၽိုတ်ႇၸိူင်ႉၼင်ႇႁိုဝ်ႁေၵေႃႈၼႆ လႆႈႁဵတ်း မီးလွင်ႈယၢပ်ႇၸိူင်ႉၼင်ႇႁိုဝ်ႁေၵေႃႈ လႆႈ 1 လိူၼ် 10,000 20,000 30,000 ၸိူင်ႉၼင်ႇၼႆၶႃႈဢေႃႈ။ လဵဝ်ၶႃႈၵေႃႈ တေဢမ်ႇၸၼ်ၶၢဝ်းယၢမ်းယဝ်ႉ ယွၼ်းၽိတ်ႈမွၵ်ႇႁူဝ်ၼႃႈ တီႈဢၼ်မီးလၢႆးလႆႈ 1 လိူၼ် 10,000 ဝၢတ်ႇ ၸၼ်ႉတမ်ႇၼႅင်ႇ ပလွၼ်ႉၶိုၼ်ႈမႃးတီႈၼိူဝ်ၶဵင်ႇၼႆႉၶႃႈ။ ယွၼ်းၽိတ်ႈမွၵ်ႇယူႇၶႃႈ။ ဢူၺ်း MC လူဝ်ႇယူႇတၢင်းတႂ်ႈၵႄႈၶႃႈ ယူႇၼႆႉ။ ဢဝ်ၶႃႈ ၼႆႉၵေႃႈၼႆႉ ပဵၼ်ပီႈၼွင်ႉႁဝ်းၶဝ် ပီႈၼွင်ႉႁဝ်းၶႃႈ ဢၼ်မီးလၢႆးလႆႈ 1 လိူၼ် 10,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈ။ မီးပဵၼ်လၢႆၵေႃႉၶႃႈၼေႃႈ။ ဢူဝ်းႁူဝ်း ၼပ်ႉ သွင် သီႇ ႁူၵ်း မီးပဵၼ်ပႅတ်ႇၵေႃႉၵမ်းလဵဝ်ၶႃႈၼေႃႈ။ ၼႆႉၵေႃႈၼႆႉ တေယွၼ်းၽိတ်ႈမွၵ်ႇ ႁူဝ်ၼႃႈၶဝ် ၵေႃႉလႂ်သေၵေႃႉၼိုင်ႈၶႃႈၼေႃႈ ဝႃႈႁဵတ်းသၢင်ႈၸိူင်ႉၼင်ႇႁိုဝ်မႃးၼႆ တေၶိုၼ်းယွၼ်းဢၢပ်ႈမႅၵ်ႉ ႁူဝ်ၼႃႈလူင်ႁဝ်းၶႃႈ ၼွင်ႉ ႁေၵေႃႈၼႆႉ ႁဵတ်းသၢင်ႈၸိူင်ႉႁိုဝ် ႁေၵေႃႈ ႁဵတ်းသၢင်ႈလႆႈမႃးၼႆႉ တူဝ်ထူပ်းၸိူင်ႉၼင်ႇႁိုဝ်ၼႆ ၽိတ်ႈမွၵ်ႇလၢတ်ႈပၼ် ၼႂ်းဢူၵ်းၼႂ်းၸႂ် တႃႇ 2 ၼႃးထီးၶႃႈ 2 မိၼိတ်ႉၶႃႈၼေႃႈ။ ဢၢပ်ႈမႅၵ်ႉပၼ်ယူႇၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၸိုဝ်ႈၶႃႈတႄႉၵေႃႈ ႁွင်ႉဝႃႈ ၼၢင်းသႅင်ႁွမ်ၶႃႈဢေႃႈ။ တီႈယူႇ ၸႃႇတိယူႇမိူင်းယႆၶႃႈ။ ၵေႃႈမႃးယဵမ်ႈမႅၵ်ႇပၼ် တိုဝ်ႉတၢင်းလီ ၼင်ႇႁူင်းၵၢၼ် သၢၵ်ႈသႄႈမေႃးၼႆႉတႄႉၵေႃႈၼႆႉ ပဵၼ်ဢပ်ႉလၢႆးၶႃႈ ပီႈၸၢႆးလႅင်းၶိူဝ်း ဢၼ်လႆႈဝႆႉၸၼ်ႉပလွၼ်ႉ မီးလၢႆးလႆႈ 10,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးတႄႉတႄႉၶႃႈ။ ဢမ်ႇမီးဢပ်ႉလၢႆးၵေႃႈၼႆႉ ဢမ်ႇမီးၶႃႈ မႃးဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈၼႆႉ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ ဢၼ်ၼႄႉၼမ်းပၼ် ႁႂ်ႈတူဝ်ၸဝ်ႈၵဝ်ႇ သမ်ႉပေႃးၶတ်းၸႂ်သေၵေႃႈၼႆႉ လႆႈဝႆႉၸၼ်ႉပလွၼ်ႉ မီးလၢႆးလႆႈ 10,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တႄႉၶႃႈ။ မိူဝ်ႈတၢင်းၶႃႈၵေႃႈ ႁဵတ်းၵၢၼ်မႄႈဝၢၼ်ႈ ဢဝ်လုၵ်ႈဢွၼ်ႇဝႃႈၸိူင်ႉၼႆၶႃႈၼေႃႈ။ ႁဵတ်းမႃးၵၢၼ်လႆႈယၢင်ႇလၢႆမဵဝ်း ဢမ်ႇမိူၼ်ၼင်ႇၸႂ်သေၵေႃႈၼႆႉ တႅပ်းတတ်းသဵၼ်ႈၸႂ် ႁႃတိုဝ်ႉတၢင်းၼိူဝ်ဢွၼ်ႊလၢႆႊ ႁေၵေႃႈၼႆႉ မႃးထူပ်းတိုဝ်ႉတၢင်း သၢၵ်ႈသႄႈမေႃးသေၵေႃႈၼႆႉ ဢပ်ႉလၢႆးၶႃႈၵေႃႈ မႃးယဵမ်ႈမႃးပၼ်တိုဝ်ႉတၢင်း ႁေၵေႃႈၼႆႉ ယၢမ်းၼႆႉၵေႃႈ ႁဵတ်းသၢင်ႈမႃး မီးလၢႆးလႆႈ 10,000 ဝၢတ်ႇတေႃႇလိူၼ်ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးတႄႉတႄႉၶႃႈ။ ဢေႃႈၶႃႈ ယွၼ်းသဵင်တူပ်းမိုဝ်း ၶွပ်ႈၸႂ်ထိုင် ႁူဝ်ၼႃႈလူင်ၶဝ် မႃးပၼ်ၵူႈၵေႃႉၵေႃႉၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၼႆႉၵေႃႈ သူင်ႇမၢၵ်ႇႁူဝ်ၸႂ်ပၼ် ႁူဝ်ၼႃႈၶဝ်ၽွင်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တေၶိုၼ်းသိုပ်ႇၽိတ်ႈမွၵ်ႇ ပီႈၼွင်ႉသႄႈပႃးၶႃႈၼေႃႈ။ ႁူဝ်ၼႃႈၶဝ် ၸိူဝ်းတီႈဢၼ်ဝႃႈ လႆႈၸၼ်ႉတမ်ႇၼႅင်ႇ သႄႈပႃး တီႈမီးလၢႆးလႆႈ 1 လိူၼ် 20,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ် ငိုၼ်းထႆး ႁဵတ်းၸိူင်ႉႁိုဝ် ႁဵတ်းသၢင်ႈမႃး ႁေၵေႃႈၼႆႉ မႃးပၼ်မွၵ်ႇလၢတ်ႈၼႄ ပီႈၼွင်ႉၶဝ် တီႈၼႂ်းလၢႆႉသူတ်း လႄႈတင်း တီႈၼႂ်းႁွင်ႈပၢင်သွၼ်ၼႆႉ ႁႂ်ႈပေႃးလႆႈႁူႉၵႂႃႇၶႃႈၼေႃႈ။ ယူႇတီႈၼႆႈႁေ ယွၼ်းၽိတ်ႈမွၵ်ႇ ႁူဝ်ၼႃႈလူင်ၶဝ် ၸိူဝ်းတီႈဢၼ်လႆႈၸၼ်ႉတမ်ႇၼႅင်ႇ သႄႈပႃးၶႃႈ။ ယွၼ်းၽိတ်ႈမွၵ်ႇ ၶိုၼ်ႈမႃးတီႈၼိူဝ်ၶဵင်ႇၶႃႈ။ ယဝ်ႉၵေႃႈ တေၽိတ်ႈမွၵ်ႇ ႁူဝ်ၼႃႈလူင်ၶဝ် ႁဵတ်းၸိူင်ႉႁိုဝ် ႁဵတ်းသၢင်ႈမႃး မီးလွင်ႈယၢပ်ႇၽိုတ်ႇၸိူင်ႉၼင်ႇႁိုဝ်ၼႆ သိုပ်ႇမွၵ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉၽွင်ႈၶႃႈၼေႃႈ။ ဢေႃႈၶႃႈ ဢၢပ်ႈမႅၵ်ႉပၼ်ၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ပႃး ပီႈၼွင်ႉၶဝ် တင်းၼႂ်းလၢႆႉသူတ်းၶႃႈၼေႃႈ။ ဢေႃႈၶႃႈ ၸိုဝ်ႈၶႃႈတႄႉဝႃႈ ၼၢင်းၶမ်းလိုၼ်းၶႃႈ၊ ၸႃႇတိယူႇတီႈဝဵင်းတၢင်ႉယၢၼ်း၊ ၸူဝ်ႈၶၢဝ်းၵေႃႈ တေမီးဝႆႉတီႈၵုင်းထဵပ်ႈၼႆႉၶႃႈဢေႃႈ။ ၵူၼ်းၵေႃႉဝႃႈ ၵပ်းသိုပ်ႇပၼ်ၶႃႈ ႁၼ်တိုဝ်ႉတၢင်းလီ သၢၵ်ႈသႄႈမေႃးၼႆႉတႄႉၵေႃႈ ပဵၼ်ဢပ်ႉလၢႆးၶႃႈ ဢမၢတ်ႈၼွႆႉၼွႆႉဢေႇၼႆႉ တေပဵၼ်ၸဝ်ႈၶိူဝ်းမၢၼ်ႈၼိုင်ႈၵေႃႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးတႄႉတႄႉဝႃႈဝႃႈ သဵင်ႈၵႃႈၼႆႉ။ ၶိုၼ်းယိၼ်းၸူမ်းၶွပ်ႈၸႂ်ထိုင် ပႃးႁူဝ်ၼႃႈၶဝ် ၵူႈၸၼ်ႉၸၼ်ႉ တီႈဢၼ်ၸွႆႈလၢတ်ႈလႄႈ ၸွႆႈသွၼ် ၸွႆႈၸုင်ၸၼ်မႃးယူႇ ၵူႈၶၢဝ်းယၢမ်းၼႆႉ။ ယိၼ်းၸူမ်းၶွပ်ႈၸႂ်ထိုင်တႄႉတႄႉဝႃႈဝႃႈၶႃႈ။ ယူႇတီႈသုၼ်ႇတူဝ်ၶႃႈၵေႃႈၼႆႉ တေပဵၼ်ၵူၼ်းၵေႃႉဢၼ်ဝႃႈ ယၢမ်ႈႁဵတ်းၵၢၼ်လၢႆးလိူၼ်လၢႆးဝၼ်း တင်းမိူင်းလႃးမႃးမိူၼ်ၵၼ်ၶႃႈဢေႃႈ။ မိူဝ်ႈဝႃႈႁဵတ်းၵၢၼ်ၼႆႉ ႁဵတ်းမႃးၶၢဝ်းတၢင်း 3 ပီၶႃႈ လႄႈတီႈဝႃႈ ၸၢတ်ႈပၢၼ်ၸဝ်ႈၵဝ်ႇ ဢမ်ႇလႅၵ်ႈလၢႆႈ ဢမ်ႇလႆႈငိုၼ်းၼႃႇၼႆ လႆႈၶႃႈဢေႃႈ။ ၵူၺ်းၼႃႇဝႃႈ ၸၢတ်ႈပၢၼ်ဢမ်ႇလႅၵ်ႈလၢႆႈ ၶိုၼ်းမႃးၸၢတ်ႈထတ်းတူၺ်း ၶၢဝ်းတၢင်း 3 ပီၼႆႉ မီးလွင်ႈဢီႈသင်ဝႃႈ ဢၼ်တေတိူပ်ႇတူဝ်တိူဝ်းၶိုပ်ႈၼႃႈလႆႈၼႆ ၸင်ႇၵွႆႈႁႃတိုဝ်ႉတၢင်း ႁႂ်ႈပေႃးဝႃႈ မီးလၢႆးလႆႈထႅင်ႈ ထိုင်ၽၢႆႇၼိုင်ႈတၢင်းၼႆၶႃႈၼေႃႈ။ လႄႈတီႈဝႃႈ ယူႇတီႈမိူင်းလႃးၵေႃႈ ၶတ်းၸႂ်လႆႈထိုင်တမ်ႇၼႅင်ႇပလွၼ်ႉ လႄႈတီႈဝႃႈ ယူႇၵႆ ၶႂ်ႈယူႇၸမ်ႁူဝ်ၼႃႈၶဝ် ပေႃးဝႃႈယူႇၸမ်ၼႆ တေတိူဝ်းမီးလွင်ႈ ၸႂ်တိုၼ်ႇတဵၼ်ႈၸွမ်းလိူဝ်သေၼႆႉႁႃႉၵေႃႈၼႆ တွင်ႈၵႆႉတႅပ်းတတ်းသဵၼ်ႈၸႂ်ၶိုၼ်ႈမႃးတီႈမိူင်းထႆးၼႆႉမိူၼ်ၵၼ်ၶႃႈဢေႃႈ။ မိူဝ်ႈလဵဝ်ၵေႃႈၼႆ ဢွၵ်ႇပူၼ်ႉလႆႈၵၼ် ၶတ်းၸႂ်မႃးၶၢဝ်းတၢင်းပီပၢႆၼိုင်ႈၶႃႈၼေႃႈ ဢွၵ်ႇပူၼ်ႉလႆႈၵၼ်လၢႆးလိူၼ်လၢႆးဝၼ်းသေၵေႃႈၼႆ မိူဝ်ႈလဵဝ်ၵေႃႈ ယူႇဝႆႉၸမ်ႁူဝ်ၼႃႈၶဝ် ၵူႈၸၼ်ႉၸၼ်ႉၼႆႉၵေႃႈ ၶတ်းၸႂ်တီႈၼႂ်းႁူင်းၵၢၼ် သၢၵ်ႈသႄႈမေႃး 100% ၶႃႈ။ မႂ်ႇသုင်ၶႃႈ။ ဢူဝ်းႁူဝ်း ယိၼ်းၸူမ်းၶွပ်ႈၸႂ်ထိုင်ႁူဝ်ၼႃႈႁဝ်းၶႃႈတႄႉတႄႉၶႃႈ။ ယွၼ်းသဵင်တူပ်းမိုဝ်းပၼ်ႁူဝ်ၼႃႈလူင်ၶဝ် ၵူႈၵေႃႉၵေႃႉၶႃႈ။ မႂ်ႇၵေႃႈၼႆႉ ပီႈၼွင်ႉၶဝ်တီႈတၢင်းလၢႆႉသူတ်းၵေႃႈၼႆႉ ၶိုၼ်းသူင်ႇမၢၵ်ႇႁူဝ်ၸႂ်ပၼ် ပီႈၼွင်ႉႁဝ်းၶဝ် ၸိူဝ်းတီႈဢၼ်မီးလၢႆးလႆႈငိုၼ်း 1 လိူၼ် 20,000 ဝၢတ်ႇ ငိုၼ်းထႆး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ႁၼ်တႂ်ႈၼႃႈတႂ်ႈတႃ ၸွင်ႇၸႂ်ႈၶႃႈႁိုဝ်။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၵမ်းၼႆႉ ႁဝ်းၶႃႈ ယွၼ်းၽိတ်ႈမွၵ်ႇ ႁူဝ်ၼႃႈလူင်ႁဝ်းၶႃႈ သိူဝ်းတီႈဢၼ်လႆႈသၼ်ႇတမ်ႇၼႅင်ႇ ၵူဝ်း တီႈမီးလၢႆးလႆႈ 130,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ငိုၼ်းထႆးၶႃႈဢေႃႈ။ မႃးထႅင်ႈၶႃႈ တေၽိတ်ႈမွၵ်ႇ ႁူဝ်ၼႃႈလူင်ၶဝ် သၼ်ႇတမ်ႇၼႅင်ႇ ၵူဝ်းၶႃႈ။ ဢေႃႈၶႃႈ လၢတ်ႈပၼ်ဝႃႈ ႁူဝ်ၼႃႈႁဝ်းၶဝ် ႁဵတ်းသင်ႁိုဝ် ႁဵတ်းသၢင်ႈမႃး တၢင်တူဝ်ၼိုင်ႈၵေႃႉႁေၵေႃႈၼႆ ၶိုၼ်းသိုပ်ႇမွၵ်ႇလၢတ်ႈပၼ်ၽွင်ႈၶႃႈၼေႃႈ။ လႄႈ မီးလၢႆးလႆႈငိုၼ်း 130,000 ငိုၼ်းထႆး ၸိူင်ႉၼင်ႇၼႆၼႆ ပၼ်ႁႂ်ႈၵူႈၵေႃႉၵေႃႈ လႆႈႁူႉၽွင်ႈၶႃႈၼေႃႈ။ ဢၢပ်ႈမႅၵ်ႉပၼ်ၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢွၼ်တၢင်းသုတ်း ဢၼ်ၵူႈၵေႃႉ ဢၼ်တေယူႇဝႆႉၼႂ်းလၢႆႉသူတ်းၵေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ လႆႈဝႃႈ ပီႈၼွင်ႉၶဝ် မႃးၺႃးတိုဝ်ႉတၢင်း ဢၼ်ၵၢမ်ႇလီတႄႉတႄႉၵေႃႈ လႆႈဝႃႈၵမ်းသိုဝ်ႈၶႃႈ။ ဢွၼ်တၢင်းသုတ်း ၸိုဝ်ႈၶႃႈႁွင်ႉ ၸၢႆးသႃႇဢူးၶႃႈဢေႃႈ၊ ပဵၼ်ၵူၼ်းၸႃႇတိ တၢင်းတၢင်ႉယၢၼ်း မိူင်းတႆးပွတ်းႁွင်ႇၶႃႈ။ ၵွၼ်ႇမႃးယိုၼ်ႈမႅင်ႇပၼ်တိုဝ်ႉတၢင်းၶႃႈၵေႃႈ ပဵၼ်ႁူဝ်ၼႃႈလူင်ၶႃႈ ပီႈၼၢင်းသႅင်လၢဝ် မိူဝ်ႈလဵဝ်ၵေႃႈ လႆႈပိူင်ႇဝႆႉ ၸၼ်ႉတမ်ႇၼႅင်ႇၵူဝ်း မီးလၢႆးလႆႈ 130,000 ဝၢတ်ႇ မိူၼ်ၵၼ်ၶႃႈဢေႃႈ။ ပဵၼ်ႁူဝ်ၼႃႈၶႃႈ ပီႈၼၢင်းသႅင်လၢဝ်ၵေႃႈ ၼႆယဝ်ႉၶႃႈ။ ဢူဝ်ႇၶေႇ တၢင်တူဝ်ၶႃႈႁဝ်းၵေႃႈ မိူၼ်တင်းၵေႃႈ ပဵၼ်ၽူႈလဵပ်ႈႁဵၼ်း မိူၼ်ၸိူင်ႉၼင်ႇ ပီႈၼွင်ႉၶဝ် ၼႂ်းႁွင်ႈၼႆႉ ၵူႈၵေႃႉ မိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ဢၼ်ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ၵၢမ်ႇလီလိူဝ်သေၶႃႈၼႆႉ ယွၼ်ႉသင်ၶႃႈလႃႇၼႆ ပီႈၼွင်ႉၶဝ် ဢၼ်လႆႈမႃးထိုင်ႁူင်းၵၢၼ်လႄႈ လႆႈမႃးၼင်ႈႁေ ထွမ်ႇတူၺ်းလႄႈ လႆႈႁၼ်တူဝ်တႄႉ ၽူႈဢွင်ႇမၢၼ် ၸိူင်ႉၼင်ႇၼႆ ပီႈၼွင်ႉၶဝ် လိူဝ်ၶႃႈၼႆၶႃႈ။ တၢင်တူဝ်ၶႃႈ မိူၼ်တင်းၼႆႉ ၶႃႈၵေႃႈ ဢမ်ႇလႆႈႁၼ်ႁူင်းၵၢၼ်ၶႃႈ။ ယဝ်ႉၵေႃႈ ယူႇဝႆႉတီႈတၢင်းမိူင်းလႃး ပီႈၼွင်ႉၶဝ် ဢၼ်ယူႇဝႆႉၼႂ်းလၢႆႉသူတ်း ၸွင်ႇမီးၶႃႈ၊ ပီႈၼွင်ႉၼႂ်းမိူင်းလႃးၼႆႉ ၸွင်ႇမီးၶႃႈ။ ပေႃးပီႈၼွင်ႉၶဝ် မီးယူႇဝႆႉတီႈမိူင်းလႃးၼႆ ယႃႇပေၼႅင်ႈၸႂ်ၶႃႈၼႃႈ။ တွၼ်ႈတီႈမိူၼ်တင်းၵေႃႈ ၶႃႈၵေႃႈ လႆႈလဵပ်ႈႁဵၼ်း ၼႂ်းလၢႆႉသူတ်းလႄႈ တင်းၼႂ်းတႄႇလီႇၵရႅမ်ႇ ယဝ်ႉၵေႃႈ ၼႂ်းလၢႆး မိူၼ်ၵၼ်ၶႃႈဢေႃႈ။ ၶႃႈၵေႃႈ မီးတၢင်းယုမ်ႇယမ်တမ်းၸႂ်လႄႈ လူင်းမိုဝ်းသၢင်ႈမႃး တိုၵ်ႉတီႈဝႃႈ ဢမ်ႇလႆႈႁၼ်ႁူင်းၵၢၼ်လႄႈ ဢမ်ႇလႆႈႁူႉၸၵ်းဝႃႈ မိူင်းထႆးမီးၽၢႆႇလႂ်တၢင်းလႂ်ၶႃႈ။ ၶႃႈၵေႃႈ ယုမ်ႇယမ်တမ်းၸႂ်လႄႈ လူင်းမိုဝ်းသၢင်ႈမႃးၵေႃႈ မီးႁူဝ်ၼႃႈၶဝ် ၵူႈၸၼ်ႉၸၼ်ႉ တႄႉ ၸုင်ၸၼ်သွၼ်ပၼ်ၶႃႈယူႇတႃႇသေႇလႄႈ မီးလၢႆးလႆႈ 130,000 ဝၢတ်ႇၶႃႈဢေႃႈ။ မီးလၢႆးလႆႈၵေႃႉလဵဝ်ၵူၺ်းၶႃႈႁႃႉ၊ ဢမ်ႇၸႂ်ႈၶႃႈ။ ဝၢဝ်း ၸၢႆးၵၢၼ်ၸဝ်ႈၵဝ်ႇၵေႃႈ မီးလၢႆးလႆႈႁႃႈၵေႃႉၶႃႈ။ ဢူဝ်းႁူဝ်း။ ယဝ်ႉၵေႃႈ ယွၼ်ႉသင်လႄႈ လႆႈၸိူင်ႉၼင်ႇၼႆလႃႇ၊ ယွၼ်ႉပိူဝ်ႈမီးလွၵ်းၽႅၼ်ၵၢၼ်ၶဝ်။ ဝၼ်းမိူဝ်ႈၼႆႉ ၸိူဝ်းၸႃႉဢၼ်ယူႇဝႆႉၼႂ်းလၢႆႉသူတ်း ဢမ်ႇပႆႇလႆႈမႃးႁၼ်ႁူင်းၵၢၼ်ၵေႃႈ ယွၼ်ႉပိူဝ်ႈဝႃႈ မီးလွၵ်းၽႅၼ်ၵၢၼ်လႄႈ ပီႈၼွင်ႉၶဝ်ၵေႃႈ ႁဵတ်းၵႂႃႇၸွမ်းလွၵ်းၽႅၼ်ၵၢၼ်၊ ပီႈၼွင်ႉၶဝ်ၵေႃႈ တိုၼ်းမီးလၢႆးလႆႈ 130,000 ဝၢတ်ႇ မိူၼ်ၶႃႈၶႃႈ။ ဝၢဝ်း။ ဢူဝ်ႇၶေႇ ဝၼ်းမိူဝ်ႈၼႆႉ ၶႃႈၵေႃႈႁဵတ်းလႆႈ၊ ပီႈၼွင်ႉၶဝ် ဢၼ်ယူႇၼႂ်းလၢႆႉသူတ်းၵေႃႈ တိုၼ်းႁဵတ်းလႆႈ၊ ဢၼ်ယူႇတီႈၼႂ်းႁွင်ႈၼႆႉၵေႃႈ ၵူႈၵေႃႉၵေႃႈ တိုၼ်းႁဵတ်းလႆႈမိူၼ်ၶႃႈ။ ၶႃႈၵေႃႈ ယုမ်ႇယမ်ၸိူင်ႉၼင်ႇၼႆလႄႈ မႂ်ႇသုင်ၵူႈၵေႃႉၶႃႈ။